မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ တႆးၵေႃႉႁၵ်ႉၵူႈၵေႃႉ လႄႈ ၽူႈထွမ်ႇငိၼ်းၵူႈၵေႃႉၵူႈၵူၼ်း မႂ်ႇသုင်ၵူႈၵေႃႉၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ ဝၼ်းထီႉ 8 7 လိူၼ် 2021 ၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီၶႃႈ။ တႆးၵေႃႉႁၵ်ႉၵူႈၵေႃႉ လႄႈ ၽူႈထွမ်ႇငိၼ်းၵူႈၵေႃႉၵူႈၵူၼ်း မႂ်ႇသုင်။ မႂ်ႇသုင်ၶႃႈ။ မိူဝ်ႈၼႆႉ တေလၢတ်ႈလွင်ႈတၢင်းပဵၼ်ဝတ်း ၵူၼ်းပဵၼ်ဝတ်း မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈ ၵူႈပွၵ်ႈၵေႃႈ မိူဝ်ႈပူၼ်ႉမႃးလၢႆပီၼေႃႈ လုင်းသြႃႇၵေႃႈလၢတ်ႈလၢႆဝၼ်းၼႃႇ။ မိူဝ်ႈၼၼ်ႉၼႆႉ ၸႃႉယၢမ်ႈလႆႈယိၼ်းၵေႃႈ တေလႆႈယိၼ်းဢႃႈ၊ ၸႃႉဢမ်ႇပႆႇယၢမ်ႈလႆႈယိၼ်းၵေႃႈ တေမီး။ ၵွပ်ႈပိူဝ်ႈဝႃႈ တႆးၵေႃႉမႂ်ႇ မီးၼမ်မႃး၊ တႆးၵေႃႉမႂ်ႇ လုၵ်ႈၵႃႉမႂ်ႇ မီးၼမ်မႃးၼႃႇ။ ဢၼ်ထုင်းၸၢမ်ႇတႆးၼၼ်ႉ ၸႂ်ႉလႆႈယူႇၶႃႈ။ ထုင်းၸၢမ်ႇတႆးၼၼ်ႉ ၸႂ်ႉလႆႈယူႇ။ မီးသြႃႇဝုၼ်ႇဢွၵ်ႇမႃးလၢတ်ႈၼႃႇ၊ တူဝ်မၼ်းပဵၼ်သြႃႇဝုၼ်ႇၶႃႈၼႃႇ၊ တူဝ်မၼ်းပဵၼ်သြႃႇဝုၼ်ႇ။ မၼ်းၵေႃႈမႃးလၢတ်ႈ မိူၼ်ၼင်ႇ လၢႆးဢီႈယႃႇတႆးႁဝ်းၶႃႈၼၼ်ႉ ၶႃႈၵေႃႈထွမ်ႇတူၺ်း ၵေႃႈပွင်ႇဝႃႈ လီလီတႄႉယူႇၶႃႈၼႃႇ။ ၵူၼ်းတႆးႁဝ်းၶႃႈၼႆႉ ပေႃးပဵၼ်ဝတ်းၼေႃႈ ပေႃးပဵၼ်ဝတ်း ပေႃးဝႃႈပဵၼ်ဝတ်းမႃး ပဵၼ်ၶေႃးၸဵပ်း ပဵၼ်ဝတ်းၼႆႉ ၵႂၢမ်းတႆးဝႃႈပဵၼ်ဝတ်းၼၼ်ႉၼႃႇ။ ပေႃးပဵၼ်ဝတ်းႁေ ပဵၼ်ၶေႃးၸဵပ်းႁေၼႆၼႆႉ မိူဝ်ႈၵွၼ်ႇၼႆႉၼႃႇ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မၼ်းမီးယႃၶႃႈ မီးယႃ ဝတ်းၼႆႉမၼ်းမီးယႃ။ ႁဵတ်းသင်ၼႆ ပေႃႈထဝ်ႈႁဝ်း မႄႈထဝ်ႈႁဝ်းၼႆႉ ၵႂႃႇဢဝ်ဝႂ်ပူႉၼႃႇ ၵႂႃႇဢဝ်ဝႂ်ပူႉ ႁေၵမ်ၼိုင်ႈ ၵႂႃႇၶုတ်းဢဝ်ၶိင်ၼႂ်းသူၼ်မႃးႁေ ၶိင်ဢၼ်ၵႄႇၵႄႇၼၼ်ႉ ယိင်ႈၵႄႇယိင်ႈလီဢႃႈ ၵႄႇၼၼ်ႉ ယိင်ႈၵႄႇယိင်ႈလီၼႃႇ ၶိင်ၼႆႉၼႃႇ ဢဝ်မႃးၶိင်ႁေ ဝႂ်ပူႉႁေ ၼႃႇ မႃးတူမ်ႈလိူတ်ႇလိူတ်ႇၼေႃႈ မႃးတူမ်ႈလိူတ်ႇလိူတ်ႇ ၶိင်ၼႆႉၵေႃႈ ၶိင်ၼႆႉတမ်လႅဝ်လႅဝ်ႁေၼႃႇ ၶိင်ၼႆႉတမ်လႅဝ်လႅဝ်လႄႈ ၼၼ်ႉၵေႃႈ သုၵ်ႉၶႅမ်ႉၶႅမ်ႉ သွႆးႁႂ်ႈၵႅပ်ႉႁႂ်ႈၵႅပ်ႉၵေႃႈလႆႈ တူမ်ႈလိူတ်ႇလိူတ်ႇ ပေႃးလိူတ်ႇယဝ်ႉ ၶဝ်ဢဝ်ဝႂ်ပူႉသႂ်ႇၶႃႈၼႃႇ ဢဝ်ဝႂ်ပူႉသႂ်ႇ ပေႃးဢဝ်ဝႂ်ပူႉသႂ်ႇ ဢဝ်ၼမ်ႉတၢၼ်ၼႆႉၶဝ်ႁွင်ႉ မၼ်းပဵၼ်ၵွၼ်ႈပဵၼ်ၵွၼ်ႈၶႃႈ ပိူၼ်ႈႁဵတ်းမႃးမိူင်းမၢၼ်ႈၼၼ်ႉ ၼမ်ႉတၢၼ် ၼမ်ႉတၢၼ်ၼႆႉ မီးဢၼ်တီႈလမ်ႁေလႄႈ ဢမ်ႇပႆႇလမ်ၼႃႇ ဢၼ်လမ်ၼၼ်ႉၶႃႈဝႃႈ ပဵၼ်ယႃၼႆႉၼႃႇ ပဵၼ်လႆႈပဵၼ်တင်းသွင်ဢၼ်ယူႇၼႃႇ ၵူၺ်းၵႃႈ ဢၼ်လမ်ၼၼ်ႉႁႅင်းလိူဝ်ၼႃႇ ပေႃးပဵၼ်ၶေႃးၸဵပ်းၼႃႇ ပေႃးပဵၼ်ၶေႃးၸဵပ်း ပဵၼ်ဝတ်းၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ လႆႈၵိၼ်ၸိူင်ႉၼၼ်ၵူၺ်းၼႃႇ ပေႃးၽႂ်ပဵၼ်ဝတ်းၵေႃႈ ပေႃႈထဝ်ႈမႄႈထဝ်ႈႁဝ်း ဢဝ်ၶိင်ႁေ ဝႂ်ပူႉႁေ ၼမ်ႉတၢၼ်ၵွၼ်ႈႁေၼေႃႈ တူမ်ႈလေႃးၵၼ်ယဝ်ႉၵေႃႈ ပၼ်ႁဝ်းၶႃႈၵိၼ် သူတ်ႉၼႃႇ ပၼ်ႁဝ်းၶႃႈသူတ်ႉၼမ်ႉၼႃႇ သူတ်ႉ ၵမ်းၵမ်းသူတ်ႉ ၵမ်းၵမ်းသူတ်ႉၼႃႇ သူတ်ႉမွၵ်ႈ 3 ဝၼ်း 4 ဝၼ်းၼႆႉၶႃႈၼႆႉ ဝတ်းၵေႃႈႁၢႆၶႃႈ ၶေႃးၸဵပ်းၵေႃႈႁၢႆၼႃႇ ဝတ်းၵေႃႈႁၢႆ ၶေႃးၸဵပ်းၵေႃႈႁၢႆ။ ၼႆႉပဵၼ်ဢီႈယႃလီယူႇၶႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ဝတ်းတူဝ်လဵဝ်ၼႆႉၵေႃႈ ပေႃးၵူၼ်းပဵၼ်ၼႆႉ ၼမ်ၼႃႇၼႆႉ ယႃႈယႃဢမ်ႇတၼ်းဢႃႈ။ ႁဵတ်းလႄႈ ၵူၼ်းဢၼ်ယူႇဝၢၼ်ႈတွၵ်ႇၼႃးပၢင်ႇၼႆႉ ၶဝ်ၵေႃႈၶိုၼ်းၸႂ်ႉၶိုၼ်း လၢႆးၵဝ်ႇလၢႆးမွၼ်ၶႃႈ။ ၶိုၼ်းၵႂႃႇဢဝ်ၶိင်ႁေ လၢင်ႉၶႅမ်ႉၶႅမ်ႉ ဢဝ်ႁူဝ်ၵႄႇၵႄႇၼၼ်ႉ မႃးၶိုၼ်ႈလိူတ်ႇလိူတ်ႇ တင်ႈလိူတ်ႇလိူတ်ႇ ပေႃးလႆႈၼမ်ႉၶိင်ယဝ်ႉၼႆ ဢဝ်ဝႂ်ပူႉမႃးသႂ်ႇၵမ်ၼိုင်ႈ ယဝ်ႉၵေႃႈဢဝ်ၼမ်ႉထၢၼ်သႂ်ႇ ၼမ်ႉထၢၼ်ၵွၼ်ႈၼႆႉၼႃႇ ၼၼ်ႉ ပိူၼ်ႈသိုဝ်ႉမႃးမိူင်းမၢၼ်ႈၼႆႉ ပိူၼ်ႈဢဝ်ႁၢင်ႈႁဵတ်းတႄႉ ဢမ်ႇႁူႉၶႃႈၼႃႇ ၼမ်ႉထၢၼ်ၵွၼ်ႈ။ ႁဵတ်းၼႆ ႁႂ်ႈလႆႈၵိၼ်ၼႆႉ ၵိၼ် 3-4 ဝၼ်းၼႆၶႃႈၼႆ ဝတ်းၵေႃႈႁၢႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈပဵၼ်ဝတ်း တေႃႈလဵဝ်ၼႆႉ မီးသြႃႇဝုၼ်ႇ ၵေႃႉၼိုင်ႈသမ်ႉလၢတ်ႈဝႃႈ ၵိၼ်ၽၵ်းမီႇႁေႃ ၽၵ်းမီႇႁေႃႁႂ်ႈၵမ်ၼိုင်ႈ ၽၵ်းမီႇလႅင်ႁႂ်ႈၵမ်ၼိုင်ႈ ၶိင်ႁႂ်ႈပွတ်းၼိုင်ႈ ၵိၼ်ၸွမ်းတႃႇၶဝ်ႈၶဝ်ဢႃႉၼႃႇ။ ပေႃးႁဝ်းၵိၼ်ၶဝ်ႈသၢမ်တႃႇ ၵေႃႈၵိၼ်သၢမ်တႃႇ၊ ပေႃးႁဝ်းၵိၼ်ၶဝ်ႈသွင်တႃႇ ၵေႃႈၵိၼ်သွင်တႃႇၶဝ်ဢႃႉ ၼႆႁႃႉ ၼႆထႅင်ႈၵေႃႉၶႃႈၼႃႇ။ ဢၼ်ၼႆႉသမ်ႉၵိၼ်ၼေႃႈ ၵိၼ်မီႇလႅင် ၵိၼ်မီႇႁေႃ ၵိၼ်ၶိင်ၶႃႈ ၼႆသမ်ႉၵိၼ်ၼေႃႈၶႃႈၼႆႉ ၶႃႈၼႆႉၶႃႈ။ ဢၼ်ၼႆႉၵေႃႈပဵၼ်သြႃႇဝုၼ်ႇလၢတ်ႈၶႃႈ။ ပေႃးပဵၼ်ၵူၼ်းထမ်ႇမတႃႇဢုပ်ႇတႄႉ ၶႃႈၵေႃႈဢမ်ႇဢဝ်မႃးသမ်ႉၼေႃႈ။ ဢၼ်ၼႆႉပေႃးပဵၼ်သြႃႇဝုၼ်ႇၼႆႉ ၵေႃႈဝႃႈၶဝ်ပဵၼ်မေႃယႃၼႃႇၼေႃႈ။ ပေႃးပဵၼ်မေႃယႃၼႆႉ ပေႃးဢမ်ႇၸႂ်ႈဢၼ်မီးၽွၼ်းလီမၼ်း ပေႃးဢမ်ႇၸႂ်ႈဢၼ်မီးဢၵျူဝ်းမၼ်း ပေႃးၶဝ်ဢမ်ႇလႆႈတူဝ်ထူပ်းၼႆ ၶဝ်ဢမ်ႇပိုၼ်ၽႄႈၶႃႈ သြႃႇဝုၼ်ႇၼႆႉၼႃႇ။ ပေႃးၶဝ်ယိၼ်းလၢႆလၢႆလႄႈ ၶဝ်ဢမ်ႇလၢတ်ႈ ၶဝ်ဢမ်ႇလၢတ်ႈ ပေႃးၶဝ်ယိၼ်းလၢႆလၢႆၵေႃႈ မၼ်းပဵၼ်ဢၼ်ၶဝ်လႆႈတူဝ်ထူပ်းၼႃႇ လႆႈတူဝ်ထူပ်းႁေလႄႈ ၶဝ်ၸင်ႇၵွႆႈမႃးပိုၼ်ၽႄႈၶႃႈၼႃႇ။ ၼႆႉၵေႃႈ ၵိၼ်ၵူႈဝၼ်းၵူႈဝၼ်းၶႃႈလႄႈ သင်ဝႃႈ ပေႃးႁဝ်းၶႃႈဢမ်ႇပႆႇပဵၼ်ၼႃႇ ပေႃးဢမ်ႇပႆႇပဵၼ် ၵေႃႈႁဵတ်းလဵင်ႉၵၼ်တင်းႁိူၼ်းတင်းယေး ႁဵတ်းၸူးၵၼ်ၵိၼ်ၶႃႈၼႃႇ ႁဵတ်းၸူးၵၼ်ၵိၼ် ႁဵတ်းလဵင်ႉၵၼ်တင်းႁိူၼ်းတင်းယေး ႁဵတ်းၸိူင်ႉႁိုဝ်ၼႆ ၼမ်ႉၶိင်ၼႆႉၼႃႇ ၼမ်ႉၶိင်ၼႆႉ ၵိၼ်ၵူႈဝၼ်းဢႃႉၼႃႇ ၼမ်ႉၶိင်ၼႆႉ ၵိၼ်ၵူႈဝၼ်း။ ပေႃးတွင်ႉမႆႈၼမ်ႉၵေႃႈ ၵိၼ်ၼမ်ႉၶိင် ႁဵတ်းၼႆၵႃႈ ၵိၼ်ၼမ်ႉၶိင်တႄႉတႄႉ။ ပေႃးဝႃႈ ၼမ်ႉၶိင်ၼႆႉ လၢႆလၢႆၼႆႉ ပဵၼ်ဢီႈယႃၼမ်ဢေႃႈၼႃႇ။ ယဝ်ႉၵေႃႈ တေဢမ်ႇပဵၼ်ဝတ်း။ ယဝ်ႉ ပေႃးဝႃႈမီးၶေႃးၸဵပ်းမႃး ပေႃးၼႆတႄႉ ပေႃးပဵၼ်ၶေႃးၸဵပ်းပႃး ၵေႃႈလူဝ်ႇသႂ်ႇပႃး မႂ်ပူႇ လူဝ်ႇသႂ်ႇ ၼမ်ႉထၢၼ်ၵွၼ်ႈၼၼ်ႉၼႃႇ ႁႂ်ႈၶျူတ်ႉမႆႈမႆႈၼႃႇ ၶျူတ်ႉမႆႈမႆႈ ၶဝ်ဝႃႈၸိူင်ႉၼၼ်။ ယဝ်ႉၵေႃႈ ပေႃးႁဝ်းၶႃႈၵိၼ်ၶဝ်ႈၼႃႇ ပေႃးႁဝ်းၶႃႈၵိၼ်ၶဝ်ႈၼႆႉ ၵိၼ်ၶဝ်ႈႁႂ်ႈႁၢင်ႈႁႅၼ်းမႃး ယႃႇပေလိုမ်းလႃးလႃး။ ပေႃးၵိၼ်ၶဝ်ႈၵေႃႈ ၽၵ်းမီႇႁေႃၵမ်ၼိုင်ႈ ၵမ်ၽႂ်ၵမ်မၼ်းၼႃႇ ပေႃးၵေႃႉလဵၵ်ႉၵေႃႈၵမ်လဵၵ်ႉ ပေႃးၵေႃႉယႂ်ႇၵေႃႈၵမ်ယႂ်ႇ။ ၽၵ်းမီႇႁေႃၵမ်ၼိုင်ႈ ၽၵ်းမီႇလႅင်ၵမ်ၼိုင်ႈ ၶိင်ပွတ်းၼိုင်ႈ။ မီႇလႅင်တီႈမိူင်းႁဝ်းၼႆႉ ႁူဝ်လဵၵ်ႉလဵၵ်ႉလွၵ်းလွၵ်းၼႆႉၼႃႇ၊ မီႇလႅင်တီႈမိူင်းတႆးၼႆႉ ႁူဝ်လဵၵ်ႉၼႃႇလူး၊ ႁူဝ်တၼ်းၼႆႉတၼ်းၼႆႉၼႃႇ။ မီႇႁေႃၵေႃႈ မီႇၶၢဝ်ၵေႃႈ ႁူဝ်လဵၵ်ႉ၊ မီႇလႅင်ၵေႃႈ ႁူဝ်လဵၵ်ႉၼႃႇ မိူင်းတႆးၼႆႉၼႃႇ။ ပေႃးတီႈမိူင်းထႆးၼႆႉတႄႉ မီႇႁေႃၵေႃႈ ႁူဝ်ယႂ်ႇ၊ မီႇလႅင်ၵေႃႈ ႁူဝ်ယႂ်ႇ။ တီႈမိူင်းထႆးၼႆႉ မီႇလႅင်ၼႆႉသမ်ႉ မီးသၢမ်မဵဝ်းၵွၼ်ႇၶႃႈၼႆႉ။ မီႇလႅင်ဢၼ်ႁူဝ်လဵၵ်ႉလဵၵ်ႉ ဢၼ်မႃးမိူင်းတႆးၵေႃႈမီးဢေႃႈ။ ယဝ်ႉၵေႃႈ ဢၼ်တၼ်းၼႆႉၼႃႇ ဢၼ်တၼ်းၼႆႉၵေႃႈမီး တႄႇဝႃႈ ဢၼ်တၼ်းၼႆႉၼႆႉ မီးသွင်သီ။ တႃႇသီၼႆႉတႄႉ မၼ်းၵမ်ႇ၊ တႃႇသီၵမ်ႇၼႃႇ။ သြႃႇဝုၼ်ႇၶဝ်ဝႃႈ ၵိၼ်ဢၼ်ၵမ်ႇၼၼ်ႉ ၶဝ်ဝႃႈ ႁႅင်းမၼ်းၼမ်လိူဝ်ၼႃႇ ၵိၼ်ဢၼ်ၵမ်ႇ ၵမ်ႇၼႆႉ ၼႂ်းၽၵ်းမီႇလႅင်။ ဢၼ်ၼႆႉၵေႃႈ လၢႆးႁႄႉၵင်ႈမၼ်း ယႃႇပေၵႂႃႇတီႈၵူၼ်းၼမ်၊ ယႃႇပေၵႂႃႇတိူဝ်ႉပိူၼ်ႈ၊ ပိူၼ်ႈၵေႃႈ ယႃႇပေတိူဝ်ႉႁဝ်း၊ ႁဝ်းၵေႃႈ ယႃႇပေတိူဝ်ႉပိူၼ်ႈ။ ယဝ်ႉၵေႃႈ ပေႃးၵႂႃႇလႂ်ၵေႃႈ ဢဝ်ၽႅၼ်ႇပိၵ်ႉသူပ်း ပိၵ်ႉႁူၶူႈလင် ပိၵ်ႉၼႅၼ်ႈၼႅၼ်ႈ ယဝ်ႉၸင်ႇၵွႆႈၵႂႃႇၼႃႇ။ ၵႂႃႇတၢင်းလႂ်ၵေႃႈ ပေႃးလႆႈၵႂႃႇတၢင်ႇတီႈတၢင်ႇတၢင်းမႃးၵေႃႈ ပေႃးတေၶဝ်ႈႁိူၼ်းၵေႃႈ လၢင်ႉမိုဝ်းႁေၼႃႇ လၢင်ႉတင်းသပျႃး လၢင်ႉၶႅမ်ႉၶႅမ်ႉ လၢင်ႉသပျႃး မူတ်းမူတ်းသႂ်သႂ် လၢင်ႉမိုဝ်းတႃႇသေႇ။ ပေႃးဢမ်ႇပႆႇလၢင်ႉမိုဝ်းၼႆ ယႃႇပေၵႂႃႇၵိၼ်တၢင်းၵိၼ် ယႃႇပေၵႂႃႇယိပ်းသင်ၼႃႇ။ ဢၼ်ၼႆႉၵေႃႈ ပဵၼ်ပၵ်းပိူင်ဢၼ်ပိူၼ်ႈႁဵတ်းတီႈမိူင်းလူင်။ ၵူၼ်းတီႈမိူင်းလူင်ၼႆႉ ပိူၼ်ႈၸႅၵ်ႇပၼ် ၽႅၼ်ႇပိၵ်ႉၵွင်းၶူႈလင် ၽႅၼ်ႇပိၵ်ႉသူပ်း ပိူၼ်ႈၸႅၵ်ႇပၼ်ၵၼ်ၼႃႇ။ ပိူၼ်ႈၸႅၵ်ႇပၼ်ၵၼ် လႄႈၵေႃႈ ပိူၼ်ႈၸႅၵ်ႇပၼ်လၢႆၵၼ်ၼႃႇ ၸႅၵ်ႇၵၼ်။ ဢၼ်ၶၢႆၵေႃႈမီးယူႇ တႄႇဝႃႈ ဢၼ်ၶၢႆၼႆႉ ဢမ်ႇပေႃးလႆႈသိုဝ်ႉဢဝ် တေႃႈလဵဝ် ပိူၼ်ႈၸႅၵ်ႇၵၼ်ၼႃႇ ပၼ်လၢႆလၢႆၵၼ်။ ၽႅၼ်ႇပူၵ်ႉၵွင်းၶူႈလင် ၽႅၼ်ႇပူၵ်ႉသူပ်းၵေႃႈသႂ်ႇၼႃႇ။ ယဝ်ႉၵေႃႈ ငိူင်ႉဝႄႈတီႈၵူၼ်းၼမ်ၼႃႇ ငိူင်ႉဝႄႈတီႈၵူၼ်းၼမ် ယႃႇပေၵႂႃႇ။ ပိူၼ်ႈၵေႃႈ ယႃႇပေတိူဝ်ႉႁဝ်း၊ ႁဝ်းၵေႃႈ ယႃႇပေတိူဝ်ႉပိူၼ်ႈၼႃႇ။ ယႃႇပေၼင်ႈၸမ်ၵၼ် ယႃႇပေၸုၵ်းၸမ်ၵၼ် ယႃႇပေလၢတ်ႈတေႃႇၸမ်ၵၼ်။ ယဝ်ႉၵေႃႈ ပေႃးၵႂႃႇတၢင်းၼွၵ်ႈမႃးၵေႃႈ ႁႂ်ႈလၢင်ႉမိုဝ်း လၢင်ႉၶႅမ်ႉၶႅမ်ႉ လၢင်ႉမူတ်းမူတ်းသႂ်သႂ် လၢင်ႉမိုဝ်းၼႃႇ လၢင်ႉသပ်ႉပျႃႇႁႂ်ႈ သင်ဝႃႈပဵၼ်ၶေႃးၸဵပ်းၼႃႇ သင်ဝႃႈပဵၼ်ၶေႃးၸဵပ်း ဢမ်ႇၼၼ်ၵေႃႈ ၵွင်းၶူႈလင်ၼႆႉ ဢမ်ႇယိၼ်းဢၢႆသင်ပၼ်ၼႆ ၼႅတ်ႈၵိၼ်ၵမ်းလဵဝ်ဢႃႈ ဢၼ်လုင်းသြႃႇဝႃႈၼၼ်ႉၼႃႇ ၵိၼ်ၵမ်းလဵဝ်။ သင်ဝႃႈဢမ်ႇပႆႇပဵၼ် တွင်ႈၵိၼ်လႆႈ ၵိၼ်လႆႈဢိူဝ်ႈ ၵိၼ်ၵူႈဝၼ်းဢႃႈၼႃႇ ၵိၼ်ၵူႈဝၼ်းဢႃႈ။ ၼႂ်းဢၼ်သြႃႇဝုၼ်ႇလၢတ်ႈၼႆႉ ၵူၼ်းထဝ်ႈမႃးယိုၼ်းယၼ်ဝႃႈ ၵူၼ်းထဝ်ႈမႃးယိုၼ်းယၼ် ၵႂၢမ်းတႆးဝႃႈႁိုဝ် ယိုၼ်းယၼ် ၵူၼ်းထဝ်ႈၼႆႉမႃးယိုၼ်းယၼ်ဝႃႈ မိူဝ်ႈလဵဝ်ၼႆႉ ပႆႇႁူႉၵႂၢမ်းတႆး ဢၼ်ၶေႃႈၼႆႉၼႃႇ ပႆႇႁူႉ။ ၵူၼ်းထဝ်ႈမႃးယိုၼ်းယၼ်တီႈသြႃႇဝုၼ်ႇၼႆဝႃႈ ၵူၼ်းထဝ်ႈဝႃႈ ၵူၼ်းထဝ်ႈဢသၢၵ်ႈ 70 ပၢႆၸိူဝ်းၼႆႉ ၶဝ်လၢတ်ႈဝႃႈ ႁဝ်းၵူၼ်းထဝ်ႈၼႆႉ ၵိၼ်ၶိင်မႃးတင်ႈတႄႇ တႄႇမိူဝ်ႈပႆႇဢဝ်မေးဝႃႈၼႃႇ တႄႇမိူဝ်ႈပႆႇဢဝ်မေး ၶိင်ၼႆႉၵိၼ်မႃးတႃႇသေႇၼႃႇ 1 ဝၼ်းၼႆႉ ၼိုင်ႈႁၢၵ်ႈမိုဝ်း မၼ်းၵိၼ်တႃႇသေႇဝႃႈ ၵူၼ်းထဝ်ႈဢၼ်မႃးယိုၼ်းယၼ်ၼႆႉဝႃႈ ပေႃႈထဝ်ႈၵိၼ်မႃးတႃႇသေႇယဝ်ႉ ၶိင်ၼႆႉပဵၼ်ယႃလီဢိူဝ်ႈ ပေႃႈထဝ်ႈဢမ်ႇပဵၼ်ဝတ်းၼႃႇ ပေႃႈထဝ်ႈဢမ်ႇပဵၼ်ဝတ်း ပေႃႈထဝ်ႈဢမ်ႇလႆႈၼုင်ႈသိူဝ်ႈၼႃၼႆဝႃႈ ဢၼ်ပေႃႈထဝ်ႈမႃးယိုၼ်းယၼ်ဝႃႈ မၼ်းဢုၼ်ႇဝႆႉတႃႇသေႇ သိူဝ်ႈၼႃၵေႃႈဢမ်ႇလူဝ်ႇၼႃႇ ဝတ်းၵေႃႈဢမ်ႇပဵၼ်။ ဢၼ်ၼႆႉၵေႃႈ ပေႃးဝႃႈၸိူင်ႉၼၼ် ႁဝ်းၵေႃႈလႆႈၶေႃႈယိုၼ်းယၼ် ဢၼ်သြႃႇဝုၼ်ႇလၢတ်ႈၼႄဝႃႈ ၵူၼ်းထဝ်ႈမႃးယိုၼ်းယၼ်တီႈသြႃႇဝုၼ်ႇဝႃႈ ၵိၼ်ၶိင်ၼႆႉ မၼ်းဢမ်ႇမီးၽေးသင် ၵိၼ်လႆႈၵူႈဝၼ်းၶႃႈ ၵိၼ်ၶိင်ၼႆႉ ပေႃးၵႂႃႇထိူၼ်ႇၵႂႃႇၶိူဝ်းၵေႃႈ ပႃးၶိင်ၸပ်းတူဝ်ၵႂႃႇၼႃႇ ပႃးၶိင်ၸပ်းတူဝ်ၵႂႃႇ။ ပေႃးႁဝ်းတေၵိၼ်ၶဝ်ႈၼႆၵေႃႈ ၶူပ်းၶိင်ၵိၼ်ဢိတ်းၼႃႇ ၼၼ်ႉၵေႃႈ ၵိၼ်ၸွမ်းၶဝ်ႈၵေႃႈလႆႈ ၵိၼ်ၶိင်ၵပ်းၶဝ်ႈ ၵူႈတႃႇၵူႈတႃႇ။ ဢၼ်ႁဝ်းလူဝ်ႇမီးဝႆႉ ၸပ်းတူဝ်ႁဝ်းၼႆႉ ၽၵ်းမီႇႁေႃ ၽၵ်းမီႇလႅင် ၶိင်ၼႆႉ လူဝ်ႇမီးဝႆႉတႃႇသေႇၼႃႇ ႁဝ်းလူဝ်ႇၵိၼ်တႃႇသေႇ။ ၵူၺ်းၵႃႈ ပေႃးဝႃႈပဵၼ်ၵူၼ်းပဵၼ်ဝတ်းမႃးၼႆၵေႃႈ ပေႃးပိူၼ်ႈပဵၼ်ဝတ်းယဝ်ႉၼႆၵေႃႈ ႁဝ်းၵေႃႈလူဝ်ႇ တူမ်ႈၼမ်ႉၶိင်ၼႃႇ တူမ်ႈၼမ်ႉၶိင်။ ၼမ်ႉၶိင်ၵေႃႈ တေမီးတူမ်ႈၼမ်ႉၶိင်ႁေ ပွင်လႆႈၼမ်ႉလႆႈယဝ်ႉၼႆၵေႃႈ သႂ်ႇဝႂ်ပူႉႁေ ၵမ်ၼိုင်ႈၼႃႇ ပူႉ မီးဝႂ်ပူႉ မီးၶိင် မီးၼမ်ႉတၢၼ်ႇၵွၼ်ႈၼႃႇ ၵႃႈၼႆႉၶႃႈၼႃႇ။ ၵမ်းၼႆႉ ပေႃးပဵၼ်လူမ်းမႆႈၶိုၼ်ႈ ပေႃးၽႂ်ပဵၼ်လူမ်းမႆႈၼႃႇ လူမ်းမႆႈဢွၵ်ႇၼႂ်းသူပ်း လူမ်းမႆႈဢွၵ်ႇၼႂ်းသူပ်း ၶႃႈပဵၼ်လူမ်းမႆႈၶိုၼ်ႈၼႆ ဢၼ်ၼၼ်ႉပိူၼ်ႈၼၼ်ႉ ၶႃးႁွမ်ၼႆႉၼႃႇ ၶႃးႁွမ်ၼႆႉ ၵႂႃႇဢဝ်မႃးသၢမ်ဢၼ် မႃးလၢင်ႉၶႅမ်ႉၶႅမ်ႉ ဢဝ်ႁူဝ်ၶႃးႁွမ်ၼႆႉမႃးသၢမ်ဢၼ် ဢမ်ႇဢဝ်သုင်ၵူၺ်း ဢဝ်ဢိတ်းတိင်းၸပ်းလိၼ်ၼၼ်ႉၵူၺ်း တိင်းၼုမ်ႇၼုမ်ႇၵူၺ်း ဢဝ်ႁူဝ်ၶႃးႁွမ်ႁေ သၢမ်ဢၼ်မႃးလၢင်ႉၶႅမ်ႉၶႅမ်ႉ ယဝ်ႉၵေႃႈတူမ်ႈလိူတ်ႇလိူတ်ႇၼႃႇ တူမ်ႈလိူတ်ႇလိူတ်ႇ ပေႃးတူမ်ႈလိူတ်ႇယဝ်ႉၼႆ ဢၼ်ၼႆႉၵေႃႈ ပေႉလူမ်းမႆႈၶႃႈၼႃႇ။ ပေႃးဝႃႈလူမ်းမႆႈဢွၵ်ႇၼႂ်းၶေႃး လူမ်းမႆႈဢွၵ်ႇၼႂ်းသူပ်း ၼႂ်းႁိူၵ်ႇ ၼႂ်းၶဵဝ်ႈၼႃႇ ပေႃးၽႂ်ပဵၼ်လူမ်းမႆႈၵေႃႈ တူမ်ႈၶႃးႁွမ်ၵိၼ်ၼႃႇ။ ၼႆႉၵေႃႈပဵၼ်ဢီႈယႃၼႃႇ ပဵၼ်ဢီႈယႃပႃးၼိုင်ႈ။ ၵပ်းၵၢႆႇလူၺ်ႈ ပဵၼ်ၼႂ်းၶေႃး ပဵၼ်ဝတ်း ၸိူင်ႉၼႆၼႃႇ။ မိူဝ်ႈလဵဝ်တႄႉ ၵူၼ်းႁူႉၵေႃႈၼမ်ဢႃႈ၊ ၶႃႈၵေႃႈ ဢၼ်လႆႈယိၼ်းမႃးၵေႃႈ ဢမ်ႇပေႃးၼမ်။ ၶႃႈတေလၢတ်ႈၵႃႈၼႆႉၵူၺ်း လွင်ႈၸွႆႈသူၸဝ်ႈ လၢတ်ႈပဵၼ်ဝတ်းၼႃႇ လၢတ်ႈႁႂ်ႈသူၸဝ်ႈလႆႈသတိၼႃႇ သတိ ၵေႃႈ မိူင်းတႆးၵေႃႈ ၼဵင်ႈလိူင်ႇဢႃႈ ၽိုၵ်းၵိၼ်ၼမ်ႉၼဵင်ႈ ၽိုၵ်းၵိၼ်ၼမ်ႉၶိင်တူမ်ႈ ၵႃႈၼႆႉၵႄႈၼေႃႈ ၼႃႇ ႁူႉဝႃႈပဵၼ်ယႃၵေႃႈၼႃႇ ၼမ်ႉၶိင်တူမ်ႈ။ သိုပ်ႇသေၼႆႉ တွၼ်ႈထီႉသွင်ၼႃႇ တွၼ်ႈထီႉသွင် တီႈၵျွင်း ဢၼ်ၵျွင်းႁဝ်းၶႃႈၼႆႉ ႁဵတ်းၸုပ်ႈ ထႅင်ႈၸုပ်ႈယဝ်ႉၶႃႈ။ ႁဵတ်းဢွၵ်ႇမႃး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႆႉ ႁဵတ်းဢွၵ်ႇမႃးထႅင်ႈၸုပ်ႈၼိုင်ႈ။ ဢၼ်ၼႆႉ ပၼ်ပႃးဢိူပ်ႇ မၼ်းၸိူင်ႉၼႆၶႃႈ။ မီးပႃးၸိုဝ်ႈၵျွင်း မီးပႃးၸိုဝ်ႈၸဝ်ႈသြႃႇၼႃႇ မီးပႃးပိူဝ်းထူဝ်းၸဝ်ႈသြႃႇ မီးပႃးၵူၼ်းႁဵတ်းမၼ်း မီးပႃးၸိုဝ်ႈဝၼ်းၸဝ်ႈ ၸိုဝ်ႈၵျွင်းၵမ်းလဵဝ်။ ဢၼ်ၼႆႉ ပၼ်ပႃးၶႃႈ။ ယဝ်ႉၵေႃႈ ႁဵတ်းလုၼ်ႈထီႉၵႃႈႁိုဝ်ၼႆၵေႃႈ လၢတ်ႈပႃးၶႃႈၼေႃႈ။ ပဵၼ်ႁဵတ်းဢွၵ်ႇမႃးတီႈဝတ်ႉႁဝ်းၶႃႈ။ ဢၼ်ၼႆႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း လႆႈမႃးထႅင်ႈယဝ်ႉ။ ဢၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မၼ်းလီၼႃႇ ၼႃႇ မၼ်းလီၼႃႇ။ ပပ်ႉၵမ်းဝႆႉၶႃႈ ဝႆႉၵႃႈလႂ် ၵေႃႈဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မီးထႅင်ႈသႅၼ်းၶႃႈ မီးထႅင်ႈသႅၼ်း။ ဢၼ်ၼႆႉၵေႃႈ မႃးၶႃႈ ၵမ်းၼႆႉ မၼ်းသဵင်ႈၵႂႃႇၶႃႈ သဵင်ႈၵႂႃႇၶိုၼ်းမႃးၶိုၼ်းၶႃႈၼႆႉ ၵမ်းၼႆႉ လႆႈမႃးၶႃႈ။ ဢၼ်ၼႆႉ မွၵ်ႈၵႃႈ 3 ၼိဝ်ႉၼႃႇ။ ဢၼ်ၼႆႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၵျူဝ်းၽွၼ်းလီမၼ်းၵေႃႈ ၼႂ်းယူႇထုပ်ႉ ဢၼ်ၶဝ်ၸဝ်ႈဢွၵ်ႇမႃးလၢတ်ႈတႄႉဝႃႈ ၼႃႇ တေႃႈလဵဝ်ၼႆႉ ၵွပ်ႈပိူဝ်ႈၵူၼ်းၼႂ်းၵူႈၵႆႇၼမ်ၼႃႇ ပေႃးၽႂ်မီးတၢင်းယၢပ်ႇၽိုတ်ႇ လွင်ႈၸႂ်ႉၸၢႆႇ လွင်ႈငိုၼ်းတွင်း လွင်ႈၵၢၼ်ငၢၼ်း ၼႃႇ ပေႃးၽႂ်မီးတၢင်းယၢပ်ႇၽိုတ်ႇ လွင်ႈလႂ်ၵေႃႈယဝ်ႉ ႁႂ်ႈလွတ်ႈၵႃႇထႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၶၢဝ်းတၢင်း 3 လိူၼ် ၼႃႇ ၶၢဝ်းတၢင်း 3 လိူၼ် လွတ်ႈၵူႈဝၼ်းၵူႈဝၼ်း လွတ်ႈၵူႈဝၼ်းၵူႈဝၼ်း ၼႃႇ လွတ်ႈၵႃႇထႃႇၸဝ်ႈ ပေႃးတၼ်း လွတ်ႈၵဝ်ႈပႅၼ်ႇ လွတ်ႈ 15 ပႅၼ်ႇ ပေႃးတၼ်း ပေႃးဢမ်ႇတၼ်းၵေႃႈ လွတ်ႈသၢမ်ပႅၼ်ႇ သၢမ်ပႅၼ်ႇ ၸဵတ်းပႅၼ်ႇ ၵဝ်ႈပႅၼ်ႇ 15 ပႅၼ်ႇ လွတ်ႈၵႃႇထႃႇၸိူင်ႉၼႆ။ ပေႃးၶၢဝ်းတၢင်း 3 လိူၼ်ၼႆႉ ႁၼ်ဢၵျူဝ်းၵမ်းလဵဝ်။ ဢၼ်ၼႆႉ မိူဝ်ႈလဵဝ်ၼႆႉ ၵူၼ်း ပိူၼ်ႈႁွင်ႉဝႃႈ ၶွမ်းမႅၼ်ႉၼၼ်ႉၼေႃႈ ၵူၼ်းဢၼ်သူင်ႇၶေႃႈၵႂၢမ်းမႃးဝႃႈ ၸႂ်ႈတႄႉ မႅၼ်ႈယဝ်ႉၼႆၼႆႉ မီးႁဵင်ပၢႆၶႃႈ ၶေႃႈၵႂၢမ်းဢၼ်ၼႆႉ ၶေႃႈၵႂၢမ်းဢၼ်လုင်းသြႃႇလၢတ်ႈဝႃႈ 3 လိူၼ်ႁၼ်ဢၵျူဝ်းၼႆၶႃႈၼႃႇ။ ၵူၼ်းဢၼ်တႅမ်ႈသူင်ႇမႃး ၶွမ်းမႅၼ်ႉ ဢၼ်ၶဝ်တႅမ်ႈဝႃႈ ၸႂ်ႈတႄႉၶႃႈလုင်းသြႃႇ 3 လိူၼ်လႆႈၶႃႈ လႆႈတႄႉ 3 လိူၼ်ၼႃႇ 3 လိူၼ်ႁၼ်ဢၵျူဝ်း။ ၵမ်းၼႆႉ ဢၼ်ၼႆႉ ဢၼ်ပဵၼ်ၵူၼ်းဢၼ်တူဝ်ထူပ်းႁႂ်ႈလႆႈၶိုၼ်းလၢတ်ႈမႃးၼႆႉ မီးႁဵင်ပၢႆယဝ်ႉၶႃႈ။ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ လိူဝ်သေၸွႆႈၵၢၼ်ငိုၼ်း ယဝ်ႉၵေႃႈ ၽွၼ်းလီမၼ်းမီးထႅင်ႈ ပေႃးႁဝ်းၵႂႃႇၼွၼ်းၼႂ်းထိူၼ်ႇၼႂ်းၶိူဝ်း ၵႂႃႇၼွၼ်းၸွမ်းတူၼ်ႈမႆႉတူၼ်ႈတွၵ်ႇ ၽဵတ်ႇဢမ်ႇလွၵ်ႇ ၽီဢမ်ႇလွၵ်ႇ ၽိူဝ်ႉဢမ်ႇလွၵ်ႇ။ ယဝ်ႉၵေႃႈ ပေႃးႁဝ်းဢဝ်သွင်ႇၸပ်းတူဝ် ပိူၼ်ႈႁဵတ်းပယေႃးၵ ပိူၼ်ႈၼိၵ်ႈၼၢမ်ႇ ပိူၼ်ႈပွႆႇဢတၢတ်ႈဢမွင်းၼႆႉ တိုၼ်ႇတိူဝ်ႉၼႃႇ။ ဢၼ်ၼႆႉ ဢမႃႇၶၢမ်ႇယဝ်ႉ တိုၼ်ႇတိူဝ်ႉ။ ပေႃးၽႂ်ႁဵတ်းႁဝ်း ဢၼ်တီႈဢမ်ႇလီၼႆႉ မၼ်းတေၵႂႃႇၶဝ်ႈတူဝ်မၼ်းၶိုၼ်းၶႃႈ။ မၼ်းတေၵႂႃႇၶဝ်ႈတူဝ်မၼ်းၶိုၼ်း။ လုင်းသြႃႇၵေႃႈ ႁၼ်လၢႆၵေႃႉၶႃႈ ဢၼ်ၸိူင်ႉၼႆၼႆႉၼႃႇ လုင်းသြႃႇႁၼ်လၢႆၵေႃႉ လုင်းသြႃႇႁၼ်လၢႆၵေႃႉ ဢၼ်တီႈၶဝ်ႁဵတ်းဢမ်ႇလီၼႃႇ ႁဵတ်းလႄႈ ၶဝ်ႈတူဝ်ၶဝ်ၶိုၼ်း ႁဵတ်းလႄႈ တၢႆၵႂႃႇၶႃႈ ၶဝ်တၢႆၵႂႃႇ။ ဢၼ်ၼႆႉၵေႃႈ လုင်းသြႃႇၵေႃႈ ႁၼ်လၢႆၵေႃႉၼႃႇ။ ဢၼ်လွင်ႈဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မၼ်းၽုင်းတၶူဝ်းယႂ်ႇၼႃႇ ၼႃႇ ၽုင်းတၶူဝ်းယႂ်ႇၼႃႇ။ ယဝ်ႉၵေႃႈ ပေႃးႁဝ်း ထၢင်ႇဝႃႈပိူၼ်ႈႁဵတ်းၼႃႇ ပေႃးႁဝ်းထၢင်ႇဝႃႈပိူၼ်ႈႁဵတ်း ပေႃးႁဝ်းထၢင်ႇဝႃႈ ယူႇမီးပိူၼ်ႈမႃးဢဝ်ဢၼ်ဢမ်ႇလီဝႆႉၼႂ်းႁိူၼ်းႁဝ်းယူႇ ယူႇမီးပိူၼ်ႈမႃးဢဝ်လိၼ် ဢၼ်တီႈဢမ်ႇလီဢမ်ႇငၢမ်းဝႆႉၼႂ်းႁိူၼ်းႁဝ်းယူႇ ယူႇပိူၼ်ႈမႃးၼိၵ်ႈၼၢမ်ႇႁဝ်း ပိူၼ်ႈမႃးပိၵ်ႉလၢပ်ႈႁဝ်းယူႇၼႆ ပေႃးထၢင်ႇၼႃႇ ပေႃးထၢင်ႇ ပေႃးၽႂ်ထၢင်ႇၸိူင်ႉၼၼ်ၵေႃႈ ပူႇၸႃႇဢဝ်ၸဝ်ႈပႃႈငိုၼ်းၸဝ်ႈပႃႈၶမ်းၼႆႉၼႃႇ မိူဝ်းဝႆႉၼႂ်းႁိူၼ်းလင်ၼၼ်ႉ ယဝ်ႉၵေႃႈ တၢင်ႇသွမ်းတေႃႇၵူႈၼႂ် တၢင်ႇသွမ်းတေႃႇၵူႈၼႂ် တႆႈတဵၼ်းႁွမ်ၼႃႇ တႆႈၼွၵ်ႈႁိူၼ်း 16 တူၼ်ႈၼႃႇ တႆႈၼွၵ်ႈႁိူၼ်း 16 တူၼ်ႈ တႆႈၼွၵ်ႈႁိူၼ်း ဝၢင်းၼႂ်းၵၢင်ဝၢၼ်ႈၵေႃႈလႆႈ ၼႂ်းသူၼ်ၵေႃႈလႆႈ 16 တူၼ်ႈ ယဝ်ႉၵေႃႈ တႆႈတီႈၼႃႈၽၵ်းတူၼႆႉ ႁႃႈတူၼ်ႈၼႃႇ။ ပေႃးၽႂ်ထၢင်ႇဝႃႈ ႁိူၼ်းႁဝ်းၼႆႉ မီးပိူၼ်ႈမႃးႁဵတ်းဢမ်ႇလီသႂ်ႇ ႁိူၼ်းႁဝ်းၼႆႉ မီးပိူၼ်ႈမႃးၼိၵ်ႈၼၢမ်ႇ ပေႃးထၢင်ႇဝႃႈပိူၼ်ႈႁဵတ်းၼႆၼႃႇ ပူႇၸႃႇဢဝ်ၸဝ်ႈပႃႈငိုၼ်းၸဝ်ႈပႃႈၶမ်း မိူဝ်းဝႆႉၼိူဝ်ႁိူၼ်းယဝ်ႉ ဝႆႉတီႈၼႂ်းႁိူၼ်းယဝ်ႉ တႆႈတဵၼ်းႁွမ် ၼွၵ်ႈႁိူၼ်း 16 တူၼ်ႈ ယဝ်ႉၵေႃႈ တႆႈတီႈၼႃႈၽၵ်းတူထႅင်ႈႁႃႈတူၼ်ႈ တိူင်ႇႁေ ဝႆႈႁေ ယွၼ်းသူးႁေ ယဝ်ႉၵေႃႈ ပေႃးမိူဝ်းၼိူဝ်ႁိူၼ်းၵေႃႈ သူၵေႃႈမိူဝ်းဝႆႈၸဝ်ႈပႃႈငိုၼ်းၸဝ်ႈပႃႈၶမ်း လွတ်ႈၵႃႇထႃႇၸဝ်ႈပႃႈငိုၼ်းၸဝ်ႈပႃႈၶမ်း တေၼွၼ်းၵေႃႈလွတ်ႈႁေၼွၼ်း တိုၼ်ႇမႃးၵေႃႈလွတ်ႈႁေၵႂႃႇႁဵတ်းၵၢၼ်ၼႃႇ ႁၼ်ဢၵျူဝ်းၵူႈၵေႃႉၶႃႈ ၽၢႆႇၼႂ်း 3 လိူၼ်။ ယဝ်ႉၵေႃႈ မီးၼႂ်းၶွမ်းမႅၼ်ႉ ဢၼ်ၶႃႈလီသူၼ်ၸႂ်ၼႃႇ ဢၼ်ၶႃႈတေသူၼ်ၸႂ်ၶဝ်ၼႆႉ ၶဝ်လူဝ်ႇလႆႈငိုၼ်းၶႃႈၼႃႇ ၶဝ်လူဝ်ႇလႆႈငိုၼ်း လူဝ်ႇလႆႈငိုၼ်း ဢၼ်ငိုၼ်းၶွင်ႈငိုၼ်းၶမ်ၵၼ်ၼႆႉ ၶဝ်လူဝ်ႇလႆႈ။ ၵမ်းၼႆႉ မၼ်းလၢတ်ႈတီႈၸဝ်ႈပႃႈငိုၼ်းၸဝ်ႈပႃႈၶမ်းဝႃႈ ၸဝ်ႈပူႇ ပေႃးၸွႆႈၶႃႈလႆႈၼႃႇ ပေႃးၸွႆႈၶႃႈလႆႈ ပေႃးၶႃႈလႆႈငိုၼ်းဢၼ်ပိူၼ်ႈလူဝ်ႇပၼ်ၼႆႉ ပေႃးပိူၼ်ႈပၼ်ၶႃႈယဝ်ႉ သင်ဝႃႈၶႃႈလႆႈငိုၼ်းယဝ်ႉ ၶႃႈတေၵႂႃႇသိုဝ်ႉ သင်ႇၵၢၼ်းၼိုင်ႈၸုမ်ႇ သပိတ်ႈၼိုင်ႈလုၵ်ႈ မၢၵ်ႇၼပ်ႉၼိုင်ႈၶိူဝ်း ၶႃႈတေသိုဝ်ႉႁေ ၵႂႃႇလူႇတီႈၵျွင်း ၶႃႈတေယၢတ်ႇၼမ်ႉ ယဝ်ႉၵေႃႈ သူလႆႈပဵင်းၵၼ်ၼႃႇ ၸဝ်ႈပူႇ ဝႃႈ ဝၢင်းဝႃႈ ၸဝ်ႈပူႇၼႆ ဝၢင်းဝႃႈ မၼ်းဝႃႈၸိူင်ႉၼႆၶႃႈ။ ႁဵတ်းလႄႈ ဢမ်ႇတၼ်းထိုင် 3 လိူၼ်ၶႃႈ လႆႈဢႃႈၶႃႈ ငိုၼ်းၵေႃႈ။ ဢၼ်ၼႆႉ မီးၼႂ်းၶွမ်းမႅၼ်ႉ ပေႃးၽႂ်ဢမ်ႇယုမ်ႇၵေႃႈ ၶဝ်ႈတူၺ်းၼႃႇ မီးၼႂ်းၶွမ်းမႅၼ်ႉ တီႈၼႂ်းလုင်းသြႃႇလၢတ်ႈလွင်ႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼၼ်ႉၼႃႇ မၼ်းမီးႁဵင်ပၢႆၶႃႈ။ ၶေႃႈၵႂၢမ်းဢၼ်ၶဝ်တႅမ်ႈမႃးသူင်ႇၶိုၼ်းၼႆႉ မီးႁဵင်ပၢႆၼႃႇ မၼ်းလီဢၢမ်းဝႃႈ ပဵၼ်လႆႈယူႇၼႃႇ လွင်ႈႁဝ်းယုမ်ႇ ပေႃးယုမ်ႇၵေႃႈမၼ်းယမ်ၼႃႇ ပေႃးယုမ်ႇၵေႃႈယမ် ၵႃႇထႃႇၼႆႉ လူဝ်ႇလွတ်ႈၵူႈဝၼ်းၵူႈဝၼ်း။ ယဝ်ႉၵေႃႈ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉၼႃႇ မိူဝ်ႈပူၼ်ႉမႃးၼႆႉ လုင်းသြႃႇၵေႃႈဢွၵ်ႇၶၢဝ်ႇဝႃႈၼၼ်ၼႃႇ ဝႃႈမီးၵူၼ်းၵေႃႉၼႆႉ ပဵၼ်ပီႈၼွင်ႉတႆးႁဝ်းၼႆႉလႄႈ ဢဝ်ၵႂႃႇ ယင်းပႆႇထိုင်ပီဢႃႈ ပႆႇထိုင်ပီၶႃႈ။ မၼ်းပွၵ်ႈထီႇၼႆႉ သီႇပွၵ်ႈဢေႃႈၶႃႈ။ မၼ်းလွတ်ႈၵႃႇထႃႇၼႆႉ 15 ပႅၼ်ႇ 15 ပႅၼ်ႇ ၵူႈဝၼ်း ၵူႈဝၼ်းၼႆႉၼႃႇ မၼ်းထုၵ်ႇၼမ်ၼႃႇ။ တႃႇၵမ်ႉၼႆႉ ဢၼ်တီႈၼႆႉၵေႃႈထုၵ်ႇ 500 လႆႈ 600,000 ၼႆဝႃႇ။ ပေႃးဝႃႈ ပၢၵ်ႇၼိုင်ႈၼႆႉ လႆႈ 60,000 ႁဝ်းဝႃႈၼၼ် 100 ၼႆႉ လႆႈ 60,000 ၼေႃႈ ၼႃႇ။ 100 လႆႈ 60,000 ၼႃႇ သႅင်ဢၢင်ႇလၢတ်ႈၼႆႉ။ ပေႃးႁဝ်းၵႂႃႇသႂ်ႇမၼ်းပၢၵ်ႇ မၼ်းတေပၼ်ႁဝ်းၶိုၼ်း 60,000 ၼေႃႈ ပွင်ႇတိူဝ်ႉ ၼႆဝႃႇ။ ဝႃႈၸိူင်ႉၼၼ် လုင်းသြႃႇ လုင်းသြႃႇၵေႃႈဝႃႈ သူတိူဝ်ႉလၢႆပွၵ်ႈဢေႃႈလႃႇ လၢတ်ႈသိုဝ်ႈသိုဝ်ႈ ပေႃးၸႃႉ ၶႃႈလႆႈသီႇပွၵ်ႈဢေႃႈဝႃႈ တင်ႈတႄႇၶႃႈမီးမႃးၼႆႉ ၼႆဝႃႇ လႆႈသီႇပွၵ်ႈဢေႃႈဝႃႈ လႆႈဝႃႈၵၢမ်ႇလီဢၼ်ၼၼ်ႉၼႃႇ ၵၢမ်ႇလီ။ ၼႆႉၵေႃႈ လွင်ႈၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႃႇ ၵႂၢမ်းဝႆႉၵေႃႈ မီးသီႇပုၵ်ႈ ၵျိူၵ်ႈပုၵ်ႈလႂ်ၵေႃႈ ဝႃႈပုၵ်ႈၼၼ်ႉၼႃႇ။ ၼၼ်ႉ လုင်းသြႃႇတႄႉဝႃႈ ဢၼ်ယၢဝ်းယၢဝ်းယၢဝ်းႁႂ်ႈပိူၼ်ႈၼၼ်ႉၼႃႇ ပေႃးဝႃႈ လုင်းသြႃႇၼႆႉ ပဵၼ်သြႃႇၼေႃႈ။ မိူဝ်ႈၼႆႉ လုင်းသြႃႇဢဝ်ႁၢင်ႈဢၼ်ၼႆႉ လူင်းၵႂႃႇၼႄ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈ ၽႂ်ပဵၼ်တႆးၵေႃႉ ပေႃႈသြႃႇမိူင်းလီ ပေႃးၼႆၼႃႇ တူၺ်းဢဝ်ႁင်းၵူၺ်းၼႃႇ။ ၼႆႉ ဢဝ်လူင်းၵႂႃႇမိူဝ်ႈၼႆႉၶႃႈ။ လုင်းသြႃႇ ဢဝ်လူင်းၵႂႃႇႁေၵေႃႈ တႅမ်ႈဝႆႉၶေႃႈၵႂၢမ်းတၢင်းၼိူဝ် မီးတဵၼ်းတူၼ်ႈၼိုင်ႈၼႃႇ။ မိူဝ်ႈၼႆႉ မီးပီႈၼွင်ႉမႃးၸူးတႂ်ႈတဵၼ်းတူၼ်ႈၼိုင်ႈ။ လုင်းသြႃႇၵေႃႈတႅမ်ႈဝႃႈ ဝၼ်းထီႉ 8 7 လိူၼ် 2021 မႂ်ႇသုင်ၶႃႈ။ ယွၼ်းသူးဝႆႈထိုင် ပိုင်ႈဢိင်ၵိူဝ်းလီ ယွၼ်းပိုင်ႈဢိင်ၵိူဝ်းလီ ယွၼ်းႁႂ်ႈၵုင်ႇမုၼ် ယွၼ်းႁႂ်ႈမုၼ်ငဝ်း ၸဝ်ႈၽြႃးမျၢတ်ႈ ပိုင်ႈၵုင်ႇၽြႃးမျၢတ်ႈ ပိုင်ႈၵုင်ႇတြႃးမျၢတ်ႈ ပိုင်ႈၵုင်ႇသင်ႇၶႃႇမျၢတ်ႈ ပိုင်ႈၵုင်ႇၸဝ်ႈရႁၢၼ်းတႃႇမျၢတ်ႈ ၵူႈၸဝ်ႈၵူႈၸဝ်ႈ ပိုင်ႈၵုင်ႇပၸ်ႉၸေႇၵပုတ်ႉထ ၸဝ်ႈရႁၢၼ်းတႃႇ ၵူႈၸဝ်ႈၵူႈတူၼ် ၵူႈမုၼ်ၵူႈပႃး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃး ပိုင်ႈၵုင်ႇၸဝ်ႈလီၽီမျၢတ်ႈ ပိုင်ႈၵုင်ႇၸဝ်ႈၶုၼ်ၽီၶုၼ်သၢင် ၵူႈၸဝ်ႈၸဝ်ႈ ပိုင်ႈၵုင်ႇၸဝ်ႈၶုၼ်သၢင် ၸဝ်ႈမႁႃႇတေႇဝ ၸဝ်ႈၸီႇဝ ၸဝ်ႈဝိသၼု ၸဝ်ႈၽြႃးၽူမ်း ၸဝ်ႈၶုၼ်သိၵျႃး ၸဝ်ႈသယၢမ်းတေႇဝႃႇထိရၢတ်ႈ ၸဝ်ႈၼမ်ႉ ၸဝ်ႈလိၼ် ၸဝ်ႈဝၢၼ်ႈ ၸဝ်ႈမိူင်း ၸဝ်ႈသယၢမ်းတေႇဝႃႇထိရၢတ်ႈ ၸဝ်ႈသိူဝ်ၶၢၼ်ႇၽႃႉမႁႃႇရႃႇၸႃႇ လႄႈ ၸဝ်ႈၼမ်ႉ ၸဝ်ႈလိၼ် ၸဝ်ႈဝၢၼ်ႈ ၸဝ်ႈမိူင်း လႄႈ ၸဝ်ႈၶုၼ်ၽီလူင်သီႇၸဝ်ႈ ၸဝ်ႈပႂ်ႉသီႇၼႃႈမိူင်း ၸဝ်ႈဢၼ်ၽုင်းယႂ်ႇၵၢမ်ႇယႂ်ႇၵူႈၸဝ်ႈ ၸဝ်ႈလီ ၸဝ်ႈထွတ်ႈ ၸဝ်ႈမျၢတ်ႈ ၸဝ်ႈလီၽီမျၢတ်ႈ ၶႅၼ်းတေႃႈ မဵတ်ႉတႃႇ ၵရုၼႃႇ ၸွႆႈပၼ် တူၺ်းပၼ်မိူင်းတႆး ယွၼ်းႁႂ်ႈမိူင်းတႆးႁဝ်းၶႃႈ လႆႈၵတ်းယဵၼ် ၶျၢမ်းသႃႇ လႆႈၵတ်းယဵၼ် မိူၼ်ၼင်ႇမိူင်းထႆး ဝၼ်းမိူဝ်ႈၼႆႉသေၵမ်းၶႃႈဢေႃႈ။ သႃႇထု သႃႇထု သႃႇထု။ ဢၼ်ၼႆႉ လုင်းသြႃႇလႆႈတူၺ်း ၼႂ်းသိုၵ်းပိုၼ်း တီႈပိူၼ်ႈတင်ႈမိူင်းၼႆႉၼႃႇ တီႈပိူၼ်ႈတင်ႈမိူင်းၼႆႉ ပိူၼ်ႈဝႃႈ လၢႆးပူၵ်းသဝ်လၵ်းမိူင်းၼၼ်ႉၼႃႇ ၼႂ်းပပ်ႉၼၼ်ႉၼႃႇ วิธีตั้งเสาหลักเมือง ၼႃႇ လၢႆးပူၵ်းတင်ႈသဝ်ၼၢမ်ႇမိူင်း သဝ်လၵ်းမိူင်း။ ဢၼ်လုင်းသြႃႇဝႃႈၼႆႉ ပိူၼ်ႈၵၢဝ်ႇ ပိူၼ်ႈဝႆႈ ၸဝ်ႈထွတ်ႈ ၸဝ်ႈမျၢတ်ႈ ၸဝ်ႈလီၽီမျၢတ်ႈ ဢၼ်မီးၼႂ်းလေႃးၵတင်းသဵင်ႈၼႃႇ။ ယဝ်ႉၵေႃႈ ၸဝ်ႈၶုၼ်သၢင်ၸီႇဝၼႆႉ မၼ်းပဵၼ်ၸဝ်ႈၶုၼ်သၢင်လူင်ၼႃႇ။ မၼ်းၸဝ်ႈၼႆႉ မၼ်းၸဝ်ႈယၢမ်ႈဝႆႈၽြႃးပဵၼ်ၸဝ်ႈႁေလႄႈ မၼ်းလႆႈလူႇၶၢမ်ႇတီႈၽြႃးပဵၼ်ၸဝ်ႈဝႃႈ တင်ႈတႄႇၼႆႉၵႂႃႇၼႃႈၼႆႉ ပေႃးႁဵတ်းႁၢင်ႈၶႃႈၼႆႉ ပေႃးႁဵတ်းႁၢင်ႈၸဝ်ႈၶုၼ်သၢင်လူင်ၼႆႉ ၼိူဝ်ၵွၵ်းႁူဝ်ၶႃႈၼႆႉ ႁႂ်ႈႁဵတ်းႁၢင်ႈၽြႃးတမ်းဝႆႉတႃႇသေႇ ၸင်ႇၵွႆႈသူမ်ပုၼ်း ၸင်ႇၵွႆႈတဵမ်ထူၼ်ႈၼႃႇၶႃႈဝႃႈ။ မၼ်းၸဝ်ႈဝႃႈဝႆႉၸိူင်ႉၼၼ်။ ၼႂ်းၵႃႈၼႃႈၼႆႉ ပေႃးၽႂ်ႁဵတ်းႁၢင်ႈၼႆႉ ႁႂ်ႈႁဵတ်းႁၢင်ႈၽြႃးပဵၼ်ၸဝ်ႈၼႆႉ ယူႇဝႆႉတီႈမူၺ်းၵဝ်ႈမၼ်းတႃႇသေႇၼႆဝႃႈ။ မၼ်းတေဢဝ်တၢင်ႇၶီႈမွမ်ၸွမ်ႁူဝ်ဝႆႉတႃႇသေႇၼႆ တူဝ်ၸဝ်ႈလၢတ်ႈဝႆႉ။ ၵမ်းၼႆႉ ႁဝ်းမႃးတူၺ်းသမ်ႉ မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇ ၸဝ်ႈမႄႈၵူၼ်းဢိၼ်းၼႆႉၼႃႇ။ ၸဝ်ႈမႄႈၵူၼ်းဢိၼ်းၼႆႉ ႁဝ်းႁၼ် ၸဝ်ႈမႄႈၵူၼ်းဢိၼ်းၼႆႉ ၵႃႈတီႈၼႆႈၼႆႉ မီးႁၢင်ႈၸဝ်ႈၽြႃးပဵၼ်ၸဝ်ႈဝႆႉၶႃႈၼႃႇ။ မီးႁၢင်ႈၸဝ်ႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်သူႇလဵဝ်ၵၼ်ၶႃႈ။ ၽြႃးပဵၼ်ၸဝ်ႈဢၼ်ၶႄႇၵေႃးၵႆႇၵေႃႈ ပဵၼ်ၽြႃးပဵၼ်ၸဝ်ႈပုတ်ႉထၵေႃးတမႁဝ်းၼႆႉၶႃႈၼႃႇ သူႇလဵဝ်ၵၼ်ၼႃႇ။ ပေႃးသူၸဝ်ႈၶႂ်ႈႁူႉဝႃႈ သၢၵ်ႈသေႇမီးၵႃႈလႂ်ၼႃႇ သၢၵ်ႈသေၵႂႃႇတူၺ်းၼႂ်းၶုၼ်ႁွင်ၼႃႇ။ ပေႃးသူၵႂႃႇတူၺ်းၶုၼ်ႁွင်ၼႃႇ ပေႃးသူၸဝ်ႈၵႂႃႇတူၺ်းလွင်ႈၶုၼ်ႁွင်ၼႃႇ လွင်ႈဢၢႆႈလိင်းၶဝ်ၼႃႇ တီႈၶဝ်ၵႂႃႇပၢင်းလိၵ်ႈပိတၵၢတ်ႈသၢမ်ၵွင်ၼၼ်ႉၼႃႇ မိူဝ်ႈၶဝ်ၵႂႃႇထိုင်ၽြႃးပဵၼ်ၸဝ်ႈၼၼ်ႉၼႃႇ ဢၼ်ၶဝ်ႁဵတ်းပဵၼ်ၼင်ၼၼ်ႉၵႃႈၼႃႇ ၽြႃးပဵၼ်ၸဝ်ႈလၢတ်ႈဝႃႈ ၸဝ်ႈဢႃႇၼၼ်ႇတႃႇၼႆႉ ၸဝ်ႈဢႃႇၼၼ်ႇတႃႇ ဢဝ်လိၵ်ႈထမ်းၼႃႇ ၵႂၢမ်းသွၼ် မႃးပၼ်ၶုၼ်ႁွင်လႄႈ ၶုၼ်ႁွင်ၶဝ် ပႆတၢင်းမႃးၵႆ ႁၢင်ႈႁႅၼ်းမႃးပၼ် ၸေးၸေး လိၵ်ႈထမ်းၵႂၢမ်း လိၵ်ႈထမ်းၵႂၢမ်းသွၼ်ၼၼ်ႉ ၶုၼ်ႁွင်ၶဝ်တေပၢင်းဢဝ်မိူဝ်းမိူင်းၶႄႇ မိူဝ်းပိၼ်ႇၽႃႇသႃႇ တီႈမိူင်းပုၼ်ႉ ဢိူဝ်ႈ ၼၼ်ႉၼႃႇ။ သၢၵ်ႈသေႇလၵ်းထၢၼ်ပွင်ႇဝႃႈ ၽြႃးပဵၼ်ၸဝ်ႈ ၵူၺ်းၵႃႈႁွင်ႉၸိုဝ်ႈဢမ်ႇမိူၼ်ၵၼ်ၵူၺ်းၼႃႇ။ တႆးၼႆႉ တႆးႁေ မၢၼ်ႈႁေၼႆႉ ႁွင်ႉဝႃႈ ၸဝ်ႈပုတ်ႉထၵေႃးတမ ၼႆႉၸႃႉ ၼႃႇ ၸဝ်ႈပုတ်ႉထၵေႃးတမ။ တႄႉၶႄႇၼႆႉသမ်ႉႁွင်ႉထႅင်ႈမဵဝ်း ၼႃႇ ၵႂၢမ်းၶႄႇသမ်ႉဝႃႈ ၽြႃးယူႇလၢႆး။ ၵူၺ်းၵႃႈ ၽိူဝ်ႇၽြႃးယူႇလၢႆးၼၼ်ႉ ၽိူဝ်ႇၸဝ်ႈၽြႃးပဵၼ်ၸဝ်ႈလၢတ်ႈၵႂၢမ်းဢွၵ်ႇမႃးၼၼ်ႉ သမ်ႉဝႃႈႁိုဝ်ၼႆ သမ်ႉဝႃႈ ၸဝ်ႈဢႃႇၼၼ်ႇတႃႇ ဢဝ်ပပ်ႉထမ်းၵႂၢမ်းသွၼ်ၼၼ်ႉ ပၼ်ၸဝ်ႈၶုၼ်ႁွင်လႄႈ ၼၼ်ႉၼႃႇ။ ၵွပ်ႈဝႃႈ ၽြႃးပဵၼ်ၸဝ်ႈၼႆႉ ပဵၼ်သုတ်ႇလဵဝ်ၵၼ်လီလီၼႃႇ။ ပွင်ႇဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ႁွင်ႉၸိုဝ်ႈဢမ်ႇမိူၼ်ၵၼ်၊ ၵူၼ်းမိူင်းလႄႈမိူင်း ႁွင်ႉဢမ်ႇမိူၼ်ၵၼ်ၵူၺ်း။ တႄႉၽြႃးပဵၼ်ၸဝ်ႈၼႆႉ ပဵၼ်သုတ်ႇလဵဝ်။ ပေႃးဝႃႈ ၸဝ်ႈဢႃႇၼၼ်ႇတႃႇ ဢဝ်တြႃးၼႆႉ ပိတၵၢတ်ႈသၢမ်ၵွင်ၼႆႉ ပၼ်ၸဝ်ႈၶုၼ်ႁွင်ၼႃႇ။ ဢၼ်ယူႇၸွမ်းၽြႃးပဵၼ်ၸဝ်ႈတႃႇသေႇၼႃႇ ၸဝ်ႈဢႃႇၼၼ်ႇတႃႇၼၼ်ႉၼႃႇ။ ၼႆၶႃႈ သၢၵ်ႈသေႇ ၼႄလႆႈၵမ်းလဵဝ်ၵၼ်ၼေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ၶႂ်ႈတၢင်ႇလၢတ်ႈပၼ် ၽူႈထွမ်ႇငိၼ်းႁဝ်းၶဝ်ဝႃႈ ပေႃးႁဝ်းၶႃႈ ၵူဝ်းၵႂၢႆႇဢၼ်သုင်သုတ်းၼႃႇ၊ ၵူဝ်းၵႂၢႆႇဢၼ်သုင်သုတ်းၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ၵူဝ်းၵႂၢႆႇ၊ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပၸ်ႉၸေႇၵပုတ်ႉထ ၸဝ်ႈရႁၼ်းတႃႇ ၵူႈၸဝ်ႈၵူႈပႃး၊ ၸဝ်ႈဢုပၵုတ်ႈ ၸဝ်ႈသီႇဝလီႇ ၸဝ်ႈသင်ႇၵေႇၸေး ႁူမ်ႈလူၺ်ႈပၸ်ႉၸေႇၵပုတ်ႉထ ၵူႈၸဝ်ႈၵူႈပႃး။ ဢၼ်ၼႆႉၵေႃႈ ပဵၼ်တီႈၵိူဝ်းလီႁဝ်းထႅင်ႈ။ ယဝ်ႉတႄႉ ပေႃးတေဢဝ်မႃး ႁဝ်းတေႁဵတ်းႁၢင်ႈၶုၼ်သၢင် ပေႃးၼႆ လူဝ်ႇႁဵတ်းသၢမ်ၸဝ်ႈၼႃႇ၊ ႁဵတ်းသၢမ်ၸဝ်ႈ။ ၸဝ်ႈၼိုင်ႈၼႆႉ ႁွင်ႉဝႃႈ ၸဝ်ႈၶုၼ်သၢင်လူင် မႁႃႇတေႇဝ ၸဝ်ႈၸီႇဝ ၼႃႇ ပဵၼ်ၸဝ်ႈယသေႉ မၼ်းႁဵတ်း ယူႇၼႂ်းထမ်ႈၼႂ်းႁူးႁေ ၵျၢင်ႉတြႃး။ ၵမ်းၼႆႉသမ်ႉ ထႅင်ႈၸဝ်ႈသမ်ႉပဵၼ် ၸဝ်ႈၽြႃးၽူမ်းၼႃႇ၊ ၽြႃးၽူမ်း ၽြႃးၽူမ်းၼႆႉ မီးသီႇၼႃႈ။ ဢၼ်ၼႆႉ မဵတ်ႉတႃႇလီၼႃႇ။ 1 ပီၼႆႉလႆႈ 1 ပီၼႆႉ ပေႃးလႆႈၵႂႃႇဝႆႈၼိုင်ႈပွၵ်ႈၼႆႉလီ ယွၼ်းသင်ၵေႃႈလႆႈၼၼ်ႉ မၼ်းၸဝ်ႈၼႆႉ မဵတ်ႉတႃႇလီ။ ပေႃးၵႂႃႇယွၼ်းၼႆႉ ပေႃးၵႆႉၵႆႉယွၼ်း ၶိူဝ်းၶိူဝ်းယႂ်ႇယႂ်ႇၼႆႉ ပၼ် မၼ်းပၼ်တႄႉတႄႉ ယွၼ်းသင်ၵေႃႈ မၼ်းပၼ်တႄႉ ပၼ်ၽွၼ်း ပၼ်ၼင်ႇ မိူၼ်ႁဝ်းယွၼ်းလႆႈ ယွၼ်းသင်ၵေႃႈလႆႈ။ ၵမ်းၼႆႉ ထႅင်ႈၸဝ်ႈသမ်ႉပဵၼ်ၸဝ်ႈဝိသၼုၼႃႇ။ ၸဝ်ႈဝိသၼုၼႆႉတႄႉ ၼႂ်းမိူင်းတႆးႁဝ်း ၵူဝ်းၵႂၢႆႇၵူႈတီႈ ပေႃးဝႃႈ သြႃႇၵူႈၵေႃႉၼႆႉ သြႃႇၵူႈၵေႃႉ ဢၼ်ပဵၼ်သြႃႇၽြႃးငႃးသူႇၼႆႉၼႃႇ ႁူႉၸၵ်းၵူႈၵေႃႉၼႃႇ။ ပေႃးဝႃႈမီးဝႆႉၼႂ်းၵႂၢမ်းဝႆႈၶူး ၵႂၢမ်းတၢင်ႇသိၵ်ႉထိတဵၼ်း ၵႂၢမ်းသွင်ႇၸႂ်ၶူဝ်းသွင်ႇ သွင်ႇၸႂ်တဵၼ်းဢၢင်း ၸႂ်ပႃးၸိုဝ်ႈ ၸဝ်ႈဝိသၼုဝႆႉလႄႈ ၼႆႉ ပႃးဝိသၼုၼႆႉ ၸဝ်ႈဝိသၼုၼႆႉ မိူင်းတႆးႁူႉၸၵ်းၵူႈၵေႃႉ ပေႃးၸၢင်ႈပဵၼ်သြႃႇ ဢၼ်ၼႆႉၼႆႉ ၵူၺ်းၵႃႈ ၼႃႈတီႈၶဝ်ၸဝ်ႈၼႆႉ သၢမ်ၸဝ်ႈၼႆႉ ဢမ်ႇမိူၼ်ၵၼ်။ ၸဝ်ႈၶုၼ်သၢင်လူင်ၼႆႉ ၸဝ်ႈၸီႇဝၼႆႉ မၼ်းပဵၼ်ၸဝ်ႈၶုၼ်သၢင်လူင်ၼႃႇ ၵေႃႇသၢင်ႈ သၢင်ႈဢွၵ်ႇမႃးတိၵ်းတိၵ်း။ ၵမ်းၼႆႉသမ်ႉ ၸဝ်ႈၽြႃးၽူမ်းၼႆႉသမ်ႉ ယိပ်းဝႆႉပပ်ႉ ဢၼ်ပဵၼ်ပၵ်းပိူင်ၼႃႇ ပၵ်းပိူင်ဝိၼႄးၼႃႇၶႃႈ။ ၵႂၢမ်းပႃႇလိၵေႃႈ ပၵ်းပိူင်ၵူႈလွင်ႈလွင်ႈၼႃႇ ယိပ်းဝႆႉ။ ယဝ်ႉၵေႃႈ ၸဝ်ႈဝိသၼုၼႆႉသမ်ႉ ပဵၼ်ၸဝ်ႈဢၼ်ႁဵတ်းၵၢၼ်မၼ်းၼႃႇ ႁဵတ်းၵၢၼ်မၼ်း။ ၸိူင်ႉၼႆ ၶဝ်သၢမ်ၸဝ်ႈၼႆႉ ပဵၼ်သၢမ်ၶႃၵဵင်းယၼ်မၼ်ႈ။ ပေႃးႁဵတ်း လူဝ်ႇလႆႈႁဵတ်းတင်းသၢမ်ၸဝ်ႈ၊ ႁဵတ်းတီႈလႂ်ၵေႃႈယဝ်ႉ ႁဵတ်းသၢမ်ၸဝ်ႈၼႆႉ ပႄႉတူဝ်ယဝ်ႉၼႃႇ။ ပေႃးဝႃႈ ယႂ်ႇလိူဝ်ပိူၼ်ႈမူတ်းဢႃႈ၊ ပေႃးဝႃႈ ၶုၼ်သိၵျႃးၼႃႇ တီႈမိူင်းၶုၼ်သိၵျႃးၼႆႉ ပေႃးၶဝ်မီးပျႃႉသၼႃႇ ပၼ်ႁႃသင်ၼႆၼႆႉ ပေႃးၶဝ်ၵႄႈႁင်းၵူၺ်းဢမ်ႇလႆႈ ပေႃးၶဝ်ႁဵတ်းဢမ်ႇလႆႈၼႆ ၶဝ်သမ်ႉလႆႈမႃးယွၼ်းႁႂ်ႈၸဝ်ႈၶုၼ်သၢင် ၸွႆႈပၼ်ၶဝ်တႃႇသေႇၶႃႈ။ လွင်ႈသင်ၵေႃႈယဝ်ႉ လွင်ႈလႂ်ၵေႃႈယဝ်ႉ ၶဝ်တေႁဵတ်းသင်ၵေႃႈယဝ်ႉ ၶဝ်လူဝ်ႇလႆႈမႃးယွၼ်းဢၶႂၢင်ႉတီႈၸဝ်ႈၶုၼ်သၢင်လူင်ႁေ ၸင်ႇၵွႆႈၵႂႃႇႁဵတ်းၶႃႈ။ ၶုၼ်သိၵျႃးၼႆႉၼႃႇ ၶုၼ်သိၵျႃးၼႆႉ ယႃႇထူးမၼ်း ဢမ်ႇပဵင်းၶုၼ်သၢင်လႆႈၼႃႇ၊ ဢမ်ႇပဵင်းၶုၼ်သၢင်လႆႈ။ ဢၼ်ႁဝ်းၼပ်ႉယမ်ဝႃႈ ၸဝ်ႈၶုၼ်သိၵျႃး ႁူႉၵူႈမဵဝ်း ဢၼ်ဝႃႈၼၼ်ႉ ယႃႇထူးမၼ်း မၼ်းယႂ်ႇပဵင်းၸဝ်ႈၶုၼ်သၢင်လူင်လႆႈ။ ၶုၼ်သၢင်လူင်ၼႆႉ ယႃႇထူးယႂ်ႇ ယႂ်ႇလိူဝ်ၽီၵူႈဢၼ်ၼၼ်ႉၼႃႇ ၵူႈၸၼ်ႉၸၼ်ႉ။ ၶုၼ်သိၵျႃးၼႆႉ ဢၼ်တီႈဝႃႈ မီးႁဵင်တႃၼႃႇ ၶုၼ်သိၵျႃးမီးႁဵင်တႃၼေႃႈ။ ပေႃးဝႃႈ ၶုၼ်သိၵျႃးၼႆႉ မၼ်းဢုပ်ႉၽီၵူႈတီႈတီႈလႄႈ ၽီတင်းလၢႆၼႆႉ ပဵၼ်တႃမၼ်းၼႃႇ ၼႃႇ ပဵၼ်တႃမၼ်း ပဵၼ်ႁူပဵၼ်တႃပၼ်မၼ်းၼႃႇ။ တႄႇဝႃႈ ၶုၼ်သိၵျႃး ပေႃးႁဝ်းလၢတ်ႈသင်ၵေႃႈ ၶုၼ်သိၵျႃးယိၼ်း ဝႃႈၼၼ်။ ၵွပ်ႈဝႃႈ ၽီတင်းသဵင်ႈ ဢၼ်မီးၼႂ်းမိူင်းၵူၼ်းၼႆႉ ယူႇတႂ်ႈၶုၼ်သိၵျႃးၼႃႇၼေႃႈ။ ၶုၼ်သိၵျႃးသမ်ႉ ယူႇတႂ်ႈၶုၼ်သၢင်ႁႂ်ႈၼႆႉ ပဵၼ်ၸၼ်ႉၸၼ်ႉႁႂ်ႈၼႆႉ။ ၶုၼ်သိၵျႃးၼႆႉ မီးႁဵင်တႃၼႆဝႃႈ မီးႁဵင်တႃ။ ဢၼ်ၼၼ်ႉပဵၼ်ဢပုမ်ႇၵူၺ်း။ ၶုၼ်သိၵျႃးမီးႁဵင်တႃၼႆႉ ပဵၼ်ဢပုမ်ႇ။ ပဵၼ်ၸိူင်ႉၼင်ႇဝႃႈ ပဵၼ်ႁဵင်တႃၵေႃႈလႆႈ ပေႃးဝႃႈၸဝ်ႈႁၼ်ၵူႈမဵဝ်း ႁူႉၵူႈမဵဝ်း ၼႃႇ မီးႁဵင်တႃ ႁၼ်ၵူႈတီႈၵူႈတၢင်း ႁၼ်ၵူႈလွင်ႈၵူႈမဵဝ်း။ ၵေႃႈလႆႈ ပိူၼ်ႈဝႃႈ ဢၼ်တႃၼမ် မီးႁဵင်တႃၼႆႉ ပဵၼ်ၽႂ်ၼႆ ပဵၼ်မၢၵ်ႇၵဵင်ၼႆဝႃႈ။ မၢၵ်ႇၵဵင်ၼႆႉၵေႃႈ မီးႁဵင်တႃ။ မၢၵ်ႇၵဵင်ၼႆႉ ပဵၼ်မၢၵ်ႇမႆႉၶုၼ်သိၵျႃး ၶဝ်ဝႃႈၼၼ်ၼႃႇ။ မၢၵ်ႇၵဵင်ၼႆႉၼႃႇ ၵေႃႈၶဝ် ဢၼ်ၼႆႉပဵၼ် ၸဝ်ႈယသေႉၶဝ်ဝႃႈႁင်းမၼ်းၵေႃႈ ၸဝ်ႈၶုၼ်သိၵျႃးၼႆႉ တႃမီးႁဵင်တႃဝႃႈ။ ၵေႃႈၼႆသမ်ႉ ဢၼ်ၸဝ်ႈယသေႉၼႆႉ မီးၵူၼ်းမိူင်းဢဝ်မၢၵ်ႇၵဵင်မႃးလူႇဢႃႈ။ မၼ်းတူၺ်းမၢၵ်ႇၵဵင်ၼႆႉ ႁဵတ်းဝႃႈ မၢၵ်ႇၵဵင်ၼႆႉ ပဵၼ်မၢၵ်ႇမႆႉၶုၼ်သိၵျႃးၼႃႇ။ ႁဵတ်းသင်ဝႃႈၼၼ်လႃႇၼႆ မၢၵ်ႇၵဵင်ၼႆႉ တႃႁွပ်ႈမူတ်းဢႃႈၼႆ တႃမီးၵူႈၽၢႆႇဢႃႈ။ ၶုၼ်သိၵျႃးၼႆႉ တႃမီးၵူႈၽၢႆႇမိူၼ်ၼႆ မီးၵူႈတီႈ ဝႃႈၸိူင်ႉၼၼ်ၼႃႇ။ ၵေႃႈလႆႈပဵၼ်လွင်ႈသိုပ်ႇဢုပ်ႇ လွင်ႈလဝ်ႈ လွင်ႈဢုပ်ႇ သိုပ်ႇသိုပ်ႇၵၼ်မႃးၸိူင်ႉၼႆ ပဵၼ်ဝႃႈ မၢၵ်ႇၵဵင်ၼၼ်ႉၼႃႇ ပဵၼ်မၢၵ်ႇမႆႉၶုၼ်သိၵျႃး တႃမီးႁဵင်တႃ ၶုၼ်သိၵျႃးၵေႃႈမီးႁဵင်တႃ ဝႃႈၼႆ။ ႁဝ်းတူၺ်းမႃး ၸၼ်ႉသုင်သုတ်းဢႃႈၼႃႇ လၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၼႃႇၶဝ်။ မိူဝ်ႈၵႆႈၼႆႉဝႃႈ ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ပၸ်ႉၸေႇၵပုတ်ႉထ ရႁၼ်းတႃႇ ၵူႈၸဝ်ႈၵူႈပႃး ၸဝ်ႈဢုပၵုတ်ႈ ၸဝ်ႈသီႇဝလီ သင်ႇၵေႇၸေး ၸိူဝ်းၼႆႉပဵၼ် ပၸ်ႉၸေႇၵပုတ်ႉထ ရႁၼ်းတႃႇ ၵူႈၸဝ်ႈၵူႈပႃး လႄႈတင်းၵူႈၸဝ်ႈၵူႈပႃး ႁႄႉမႃးထိုင် ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၵုင်ႇၸဝ်ႈလီၽီမျၢတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၶုၼ်ၽီပႂ်ႉသီႇၼႃႈမိူင်း ၼႃႇ ၶုၼ်သၢင် မီးသၢမ်ၸဝ်ႈ ယဝ်ႉၵေႃႈ ၶုၼ်သိၵျႃး ၵေႃႈလႆႈမႃးတူၺ်း ဢၼ်ၸမ်တူဝ်ႁဝ်းႁေပိူၼ်ႈ ၼႃႇ တႆးႁဝ်းဝႃႈ ၸဝ်ႈဝၢၼ်ႈၸဝ်ႈမိူင်းၼေႃႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈ တီႈမိူင်းၼႆႉၼႆႉ တီႈမိူင်းဢၼ်ႁဝ်းၶႃႈယူႇၼႆႉသမ်ႉ ၶဝ်ၵေႃႈဝႆႈယူႇၶႃႈ ၶဝ်ၵေႃႈဝႆႈယူႇ ၸဝ်ႈဝၢၼ်ႈၸဝ်ႈမိူင်းၵေႃႈဝႆႈ ၸဝ်ႈၼမ်ႉၸဝ်ႈလိၼ်ၵေႃႈဝႆႈယူႇ ၼႃႇ ၵူၺ်းၵႃႈ ၶဝ်ၸဝ်ႈ ႁဵတ်းၶိုၼ်ႈမႃးထႅင်ႈ ပၢင်းမႃးထႅင်ႈ ၸဝ်ႈၼိုင်ႈ ပုၼ်ႈတႃႇပႂ်ႉၸိူဝ်ႉၶိူဝ်း ၼႃႇ ပုၼ်ႈတႃႇပႂ်ႉၸိူဝ်ႉၶိူဝ်း။ မိူဝ်ႈၶုၼ်ႁေႃၶမ်းပႃးထီႉသီႇ သႃႇသၼႃႇပုတ်ႉထ ႁိူဝ်ႈႁိူင်းပိူင်းသႂ် ၼႃႇ သႃႇသၼႃႇပုတ်ႉထ ႁိူဝ်ႈႁိူင်းပိူင်းသႂ် မိူဝ်ႈၼၼ်ႉ ၸဝ်ႈၶုၼ်ႁေႃၶမ်းၼႆႉၵေႃႈ ယုမ်ႇယမ်သႃႇသၼႃႇ ႁဵတ်းႁႂ်ႈသႃႇသၼႃႇၼႆႉ ႁိူဝ်ႈႁိူင်းပိူင်းသႂ် တႄႉတႄႉဝႃႈဝႃႈ။ ၵမ်းၼႆႉ ၶဝ်ၸဝ်ႈ မိူဝ်ႈၼၼ်ႉၼႆႉ လႆႈတိုၵ်းၵၼ်တင်းမၢၼ်ႈ ၼႃႇ လႆႈတိုၵ်းၵၼ်တင်းမၢၼ်ႈ ၵမ်းၵမ်းလႆႈတိုၵ်းၵၼ်။ မီးပွၵ်ႈၼိုင်ႈ မၢၼ်ႈၼႆႉ မႃးၵူၼ်း 200,000 ၼႆဝႃႈ မႃးၵူၼ်း 200,000 မီးၵူၼ်း 200,000 ၼႃႇ မႃး ၵူၺ်းၼႃႇ ဢမ်ႇပႆႇၶဝ်ႈမိူင်းထႆးၵေႃႈ ၼႃႇ မႃးယူႇဝႆႉတီႈ ၽြႃးတူင်းသူႇ 50,000 ယဝ်ႉၵေႃႈ ယူႇတီႈတၢင်းၼမ်ႉလိုၵ်ႉ ထႅင်ႈ 50,000 ယဝ်ႉၵေႃႈ တေလုၵ်ႉၶဝ်ႈမႃးတၢင်းၽၢၵ်ႈတႂ်ႈထႅင်ႈ 100,000 တင်းမူတ်းမီး 200,000။ ပေႃးဝႃႈ ၵူၼ်းတီႈမိူင်းၼႆႉၼႆႉ ၼႆႉ ၵူၼ်းယႂ်ႇၵူၼ်းလူင်ၼႆႉ ပိူၼ်ႈလႆႈၶၢဝ်ႇယဝ်ႉ ပိူၼ်ႈႁူႉယဝ်ႉဝႃႈ မၢၼ်ႈၼႆႉမီး 200,000 တေမႃးၽဝ်ဝၢၼ်ႈၽဝ်မိူင်းထႅင်ႈယဝ်ႉၼႆ။ ၵူၼ်းလူင် ၽူႈမီးတၢင်းႁူႉၶဝ်ၸဝ်ႈ ၸင်ႇတိူင်ႇပၢင်ဢုပ်ႇၵၼ် ႁဵတ်းပၢင်ၵုမ်ၵၼ်ၼႃႇ။ ႁဵတ်းတေႁိုဝ်လႃႇ ႁဝ်းတေႁိုဝ် ႁႅင်းႁဝ်းမီး 50,000 ၵူၺ်း ပိူၼ်ႈမီး 200,000 ႁဝ်းတေႁိုဝ် ႁဝ်းဢုပ်ႇၵၼ် တိူင်ႇပၢင်ၵၼ် လႅၵ်ႈတၢင်းႁူႉၵၼ်။ ၵမ်းၼႆႉ ၵူၼ်းဢၼ် ၵမ်းၼႆႉ ဢေႃႈၶႃႈ ဢေႃႈ ဢေႃႈၶႃႈ လႆႈၶႃႈ ၵမ်းၼႃႈ ၵမ်းပေႃးၸႃႉထူဝ်းၶိုၼ်းၼႃႈ တူၺ်းလႄႈ တိုၵ်ႉထၢႆႇထွတ်ႈသူတ်းယူႇၼႃႈ။ ဢေႃႈၶႃႈ မိူဝ်ႈၽူႈယႂ်ႇၵူၼ်းလူင်ၶဝ် ၽူႈမီးတၢင်းႁူႉၶဝ်ၸဝ်ႈ တိူင်ႇပၢင်ၵၼ်ယဝ်ႉ ၶဝ်ၵေႃႈ လႆႈၶေႃႈမၵ်းမၼ်ႈ လႆႈၶေႃႈတႅပ်းတတ်းဝႃႈ ႁဝ်းဢဝ်ၶေႃႈတႅပ်းတတ်းႁဝ်းၼႆႉ တၢင်ႇထိုင်ၸဝ်ႈၼိူဝ်ႁူဝ် ၼႃႈ တၢင်ႇထိုင်ၸဝ်ႈၼိူဝ်ႁူဝ်။ ၶေႃႈတႅပ်းတတ်းၶဝ်ၵေႃႈဝႃႈ ႁဝ်းၼႆႉၵႆႉၵႆႉၺႃး ႁဝ်းၵႆႉၵႆႉၺႃးပိူၼ်ႈမႃး ႁဝ်းၵႆႉၵႆႉၺႃးမၢၼ်ႈၼႆႉမႃးတိုၵ်းႁဝ်း ပေႃးယူႇယူႇမႃးတိုၵ်းႁဝ်း ပေႃးယူႇယူႇမႃးတိုၵ်းႁဝ်း ပၢၼ်သိုပ်ႇပၢၼ် ၸဵမ်မိူဝ်ႈပၢၼ် ၽြႃးၸဝ်ႈတၢၵ်ႇ ၸဵမ်မိူဝ်ႈပၢၼ် လၢႆပၢၼ်ၵႃႈ သမ်ႉပေႃးမီးပိုၼ်းမၼ်းၼႃႇ။ မူႇဝၢၼ်ႈတီႈမိူင်းထႆးၼႆႉ မီးဝၢၼ်ႈ ပိူၼ်ႈႁွင်ႉဝႃႈ မူႇဝၢၼ်ႈပၢင်းပၸၼ် ဢၼ်ဝႃႈၼၼ်ႉၼႃႇ ၶဝ်ၵေႃႈလႆႈမီးၸႂ်ႁတ်းႁၢၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယၢမ်ႈတင်းဝၢၼ်ႈၼႆႉ ၽွမ်ႉၵၼ် တိုၵ်းမၢၼ်ႈၼႃႇ ၵေႃႈႁႅင်းပဵင်းၵၼ်ဝႃႈ ပၢႆးမႃးထုၵ်ႇမၢၼ်ႈဢဝ်တၢႆပႅတ်ႈ တင်းၼမ်တင်းလၢႆ။ လွင်ႈမၢၼ်ႈမႃးၼိပ်ႉၸၢၵ်ႈၶဝ် ပေႉၵိၼ်ၶဝ်ၼႆႉ မၼ်းၼမ်ၼႃႇ။ ၶဝ်ၸင်ႇဢဝ်ၸိူဝ်းၼႆႉ တၢင်ႇတၢင်းၼိူဝ် တၢင်ႇၸဝ်ႈၸွမ်ႁႂ်ႈဝႃႈ ၸွင်ႇၸဝ်ႈၸွမ်တေပၼ်ဢၶႂၢင်ႉၶဝ်။ ၵမ်းၼႆႉ ပေႃးဢဝ်လွင်ႈဢၼ်ၸိူင်ႉၼႆ ဢုပ်ႇၵၼ်ၼႆၵေႃႈ တၢင်ႇထိုင်ၸဝ်ႈၸွမ်ၶဝ်ၵေႃႈ ၸဝ်ႈၸွမ်ၵေႃႈပၼ်ဢၶႂၢင်ႉ ႁဵတ်းလႆႈ ပုၼ်ႈတႃႇဝၢၼ်ႈမိူင်းႁဝ်း တေလႆႈၵတ်းယဵၼ် တေလႆႈလီ ၼႃႇ ႁဵတ်းလႄႈ ပိူၼ်ႈၵေႃႈတၢင်ႇလၢတ်ႈ တၢင်ႇလၢတ်ႈၵေႃႈ လႆႈၶၢင်ႉ ဢဝ်ၵေႃႈမႃးၶိုၼ်းၸူးၸဝ်ႈရႁၢၼ်းဝႃႈ။ ရႁၢၼ်းၼႆႉ ၸဝ်ႈရႁၢၼ်းၼႆႉ တႄႇမိူဝ်ႈၵွၼ်ႇၼႃႇ မၼ်းတိုၼ်းမီးဢၼ်မျၢတ်ႈၼေႃႈ။ မိူဝ်ႈလဵဝ်ၵေႃႈမီး မိူဝ်ႈၵွၼ်ႇၵေႃႈမီး မိူဝ်ႈလႂ်ၵေႃႈတိုၼ်းမီးၶႃႈ ၸဝ်ႈရႁၢၼ်းမျၢတ်ႈၼႆႉ မီးၵူႈပၢၼ်ၼႃႇ ပေႃးတူၺ်းၼႂ်းပိုၼ်းၼႆႉၼႃႇ။ မိူဝ်ႈလဵဝ်ၼႆႉၵေႃႈ ပၢၼ်ႁဝ်းၶႃႈၼႆႉၵေႃႈမီးၼႃႇ မီးလၢႆၸဝ်ႈလၢႆပႃး ဢၼ်သူၸဝ်ႈႁဝ်းၶႃႈလႆႈယိၼ်းၵၼ်ၼႆႉၼႃႇ ၸဝ်ႈရႁၢၼ်းပဵၼ်ၸဝ်ႈမျၢတ်ႈ ၸဝ်ႈမျၢတ်ႈဢၼ်ဝႃႈၼၼ်ႉ ပေႃးမီးၵႃႈလႂ်ၼႆၵေႃႈ ၵူၼ်းၼႆႉၽွမ်ႉၵၼ်ၵႂႃႇလူႇၵႂႃႇဝႆႈ ၼႃႇ မီးၵႃႈလႂ်ၵေႃႈ ပိူၼ်ႈၵေႃႈၸွမ်းလူႇၸွမ်းဝႆႈ ၽူႈပဵၼ်ၸဝ်ႈမျၢတ်ႈၼႆႉ။ ၵမ်းၼႆႉ ပိူၼ်ႈလႆႈဢၶႂၢင်ႉဢဝ် ပိူၼ်ႈၸင်ႇဢဝ်လွင်ႈတၢင်းဢၼ်ပိူၼ်ႈလႆႈၶေႃႈတႅပ်းတတ်းႁေလႄႈ ၵႂႃႇၸူးၸဝ်ႈမျၢတ်ႈၶႃႈဝႃႈ။ ၸဝ်ႈမျၢတ်ႈဢၼ်ဝႃႈၼၼ်ႉ ၸဝ်ႈမျၢတ်ႈ ၸဝ်ႈရႁၢၼ်း ဢၼ်ပိူၼ်ႈၵျၢင်ႉတြႃး ဢွင်ႇတြႃး ၼင်ႈသမႃႇထိဢွင်ႇ ပိူၼ်ႈဝႃႈၶဝ်ႈၸၢၼ်ႇ ၶဝ်ႈၸၢၼ်ႇလႆႈဝႃႈ ၼႃႇ ၸၢၼ်ႇလႆႈဝိၼ်လႆႈၼၼ်ႉၵႃႈ ၸၢၼ်ႇလႆႈဝိၼ်လႆႈ လူင်းမိူင်းငရၢႆး လူင်းမိူင်းငရၢႆးၵေႃႈလႆႈ ၵႂႃႇမိူင်းၼၵႃးၵေႃႈလႆႈ ၶိုၼ်ႈမိူင်းၽီၵေႃႈလႆႈ ၼႃႇ။ ပေႃးဝႃႈၶဝ်ၸဝ်ႈၵႂႃႇၼႆၵေႃႈ ၼႃႇ ပေႃးဝႃႈၶႂ်ႈၵႂႃႇလႂ်ၵေႃႈ ႁွတ်ႈၵႂႃႇ ႁွတ်ႈၵႂႃႇၵႃႈၼၼ်ႉၵမ်းလဵဝ်။ ပေႃးၸႂ်ထိုင်ၵႂႃႇၵႃႈၼၼ်ႉၼႆၵေႃႈ ႁွတ်ႈၵႂႃႇၵႃႈၼၼ်ႉၵမ်းလဵဝ်။ ၵႂႃႇဢုပ်ႇၵႂႃႇလၢတ်ႈတေႃႇ ၼႃႇ။ ၼႂ်းၼၼ်ႉ ၶဝ်ယင်းတႅမ်ႈဝႆႉ လၢတ်ႈဝႆႉပႃးဝႃႈ ပေႃးလုၵ်ႉဢွၵ်ႇတီႈမိူင်းထႆးၼႆႉ တေၶၢမ်ႈၵႂႃႇမိူင်းလၢဝ်းၼႃႇ မၼ်းမီးၼမ်ႉယႂ်ႇၼေႃႈဝႃႈ မီးၼမ်ႉယႂ်ႇၼေႃႈ။ လုင်းသြႃႇတႄႉ ဢမ်ႇႁွတ်ႈၼေႃႈ ၸႂ်ႈတႄႉ ၵူၺ်းၵႃႈ ဢဝ်လုင်းသြႃႇတေမႃးသိုပ်ႇၶႆႈၼႆၵူၺ်း။ လုင်းသြႃႇၵေႃႈ လႆႈထွမ်ႇၼႂ်းယူႇထုပ်ႉ လႆႈမႃးၶႆႈၼႆၵူၺ်း။ ၼမ်ႉၼႆႉသမ်ႉယႂ်ႇၼႃႇ ၼႃႇ။ ၵေႃႈလႆႈ ၸဝ်ႈမျၢတ်ႈၼႆႉ ၵမ်းၵႂႃႇမိူင်းလၢဝ်း ၵမ်းမႃးမိူင်းထႆး ႁႄႉၵႂႃႇၼေႃႈ ၸဝ်ႈမျၢတ်ႈၼႆႉ ၶဝ်ႁႂ်ႈၵႂႃႇ ၶဝ်ႁႂ်ႈၶၢမ်ႈၼမ်ႉၼေႃႈ ၶဝ်တေႁႂ်ႈၶၢမ်ႈၼမ်ႉၼေႃႈ။ ၵမ်းၼႆႉသမ်ႉ ၶဝ်တႄႉ ၶဝ်ဢမ်ႇလၢတ်ႈ၊ ၶဝ်ၵႂႃႇၸိူင်ႉႁိုဝ် ၶဝ်မႃးၸိူင်ႉႁိုဝ် ၶဝ်ၵေႃႈဢမ်ႇလၢတ်ႈ ၶဝ်ၵေႃႈဢမ်ႇဢုပ်ႇ ၼႃႇ ၶဝ်ဢမ်ႇလၢတ်ႈ။ ၵူၺ်းၵႃႈ ၶဝ်ၵႂႃႇလႆႈမႃးလႆႈ။ ၵမ်းမိူဝ်းပေႃႇ ၵမ်းမိူဝ်းၵျၢင်ႉတြႃးတီႈမိူင်းၵမ်ႇပူးၶျႃး၊ ၵမ်းမိူဝ်းၵျၢင်ႉတြႃးတီႈမိူင်းလၢဝ်း၊ ၵမ်းမႃးတီႈမိူင်းထႆး ၵႂႃႇလႆႈမႃးလႆႈ။ ၼမ်ႉၼႆႉယႂ်ႇၼႃႇ ႁိူဝ်းၵေႃႈဢမ်ႇမီး ၶဝ်ႁႂ်ႈၵႂႃႇ ပိူၼ်ႈၵေႃႈဝူၼ်ႉယူႇၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁတ်းထၢမ် ပိူၼ်ႈၵေႃႈဝူၼ်ႉယူႇ။ ၸဝ်ႈမျၢတ်ႈၼႆႉ လီဢၢမ်းၸဝ်ႈၼေႃႈ ၵႂႃႇလႆႈမႃးလႆႈ။ ၵမ်းၼႆႉ မီးၸဝ်ႈသၢင်ႇ ၸဝ်ႈသၢင်ႇပၢင်ႇၼႆႉ ယွၼ်းၵႂႃႇၸွမ်းၸဝ်ႈသြႃႇ။ ၸဝ်ႈသြႃႇၶႃႈ ၶႃႈၵေႃႈ ၵဵဝ်ႇၵျၢင်ႉတြႃး လွင်ႈၵျၢင်ႉတြႃး လွင်ႈၼင်ႈတြႃးၼႆႉ ၶႃႈၵေႃႈၵဵဝ်ႇ ၶႃႈဝႃႇသၼႃႇပႃး ၶႃႈတေယွၼ်းၸွမ်း ၸဝ်ႈသြႃႇႁဝ်း ၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်း ၸွမ်းၸဝ်ႈသြႃႇႁဝ်း ၸင်ႇလႆႈ။ ၸဝ်ႈသြႃႇဝႃႈ ယွၼ်းဢၶႂၢင်ႉပေႃႈမႄႈသူႁဝ်းႁႃႉ၊ ယွၼ်းဢၶႂၢင်ႉ လႆႈဢၶႂၢင်ႉႁႃႉ လႆႈဢႃႉ။ ပေႃးလႆႈယဝ်ႉၵေႃႈ ထၢႆႇထွတ်ႈသူတ်းယူႇ ဢၼ် ယွၼ်းတီႈပေႃႈၶႃႈ ပၼ် 20 ဝၢတ်ႇ။ กี่บาท 10 บาท ไม่ต้องเอา 20 บาท ขอบคุณค่ะ นี่แหละ สวัสดีค่ะ นี่แหละ เอ้า ไม่ใช่ 10 บาท นี่ เอา อย่างนี้ดูให้ดีเนี่ย ၵမ်းၼႆႉၵေႃႈ ၸဝ်ႈသၢင်ႇပႃးၼႆႉၵေႃႈ လႆႈဢၶႂၢင်ႉၵႂႃႇၸွမ်းၸဝ်ႈသြႃႇ ယူႇၸွမ်းၸဝ်ႈသြႃႇ။ မီးပွၵ်ႈၼိုင်ႈၼႃႇ ၶဝ်ၵႂႃႇၼွၼ်းၼႂ်းထိူၼ်ႇၼႆႉ မႅင်းၸရၢင်းၵေႃႈလိူင်ႇ ငူးၵေႃႈလိူင်ႇ။ ၸဝ်ႈသၢင်ႇဢွၼ်ႇဝႃႈ ဢလူဝ်း ႁိုဝ်ၼွၼ်းဢႃႈ ၵွၼ်ႇၼင်ႈႁူမ်ႈတူၼ်ႈမႆႉလႄႈၵေႃႈ မႅင်းၸရၢင်းၵေႃႈလိူင်ႇ ငူးၵေႃႈလိူင်ႇ ႁိုဝ်ၼွၼ်း။ ၸဝ်ႈသြႃႇဝႃႈ ၸဝ်ႈႁဝ်းလူဝ်ႇၵျၢၵ်ႈၵႃႇထႃႇ ၶၼ်ႇထသုတ်ႈၼၼ်ႉ မီးၼႂ်းပရိၵီႇၼၼ်ႉ ၵျၢၵ်ႈႁႂ်ႈလႆႈဢေႃႈၼေႃႈ။ ၵမ်းၼႆႉ ၸဝ်ႈသြႃႇၵေႃႈ ဢဝ်ပပ်ႉယိုၼ်ႈပၼ်ဝႃႈ ႁိူဝ်ႉ လွတ်ႈၶၼ်ႇထသုတ်ႈၼႆႉလႆႈၼႃႇ ပရိၵီႇၼႆႉၵႃႈ ပပ်ႉပရိၵီႇၼႆႉ ပေႃးဝႃႈၼႂ်းလိၵ်ႈထႆးၵေႃႈမီးၶႃႈ ၶၼ်ႇထသုတ်ႈၼႆႉၼႃႇ လွတ်ႈၵႃႇထႃႇ ၶၼ်ႇထသုတ်ႈၼႆႉ လွတ်ႈသုတ်ႈလဵဝ်ၵူၺ်း လွတ်ႈႁႂ်ႈသၢမ်ပႅၼ်ႇၵေႃႈလႆႈ ပေႃးလွတ်ႈသၢမ်ပႅၼ်ႇၼႃႇ မီးတူဝ် မီးတူဝ် ၸဝ်ႈၵေႃႈၼွၼ်းလႆႈ။ ၵမ်းၼႆႉ ၸဝ်ႈသၢင်ႇၵေႃႈ လွတ်ႈၶၼ်ႇထသုတ်ႈ ၸဝ်ႈသၢင်ႇၼႆႉၵူဝ်ၼႃႇ လွတ်ႈတႄႉတႄႉ ဢမ်ႇႁူႉလၢႆပႅၼ်ႇ လွတ်ႈတႄႉတႄႉ ၵူဝ်မႅင်းၸရၢင်းဢႃႈ မႅင်းၸရၢင်းၼမ်ၼႃႇ ၵမ်းႁၼ်ငူး ၵမ်းႁၼ်မႅင်းၸရၢင်း။ ၵမ်းၼႆႉ ပေႃးလွတ်ႈ မီးၼႂ်းပရိၵီႇၶႃႈ ပေႃးၽႂ်ၶႂ်ႈလွတ်ႈၵေႃႈ ပေႃးလွတ်ႈၵႃႇထႃႇ ၶၼ်ႇထသုတ်ႈၼႆႉ ၵႃႈပဵၼ်မႅင်းၸရၢင်း ၵႃႈပဵၼ်ငူး ၵႃႈပဵၼ်တူဝ်မီးၵွင်ႉမီးယၢင် ၵႃႈပဵၼ်ယုင်း ပဵၼ်ၽိုင်ႈ ပဵၼ်တေႃႇ ပဵၼ်တႅၼ် ပဵၼ်မူ ပဵၼ်မီ ၼႃႇ ပဵၼ်သတ်းမီးၵွင်ႉ တင်းၵူႈမဵဝ်းၼႆႉ မၼ်းမႃးယႃႉႁင်ၼၼ်ႉလႄႈ မၼ်းမီးႁင်တူဝ်မႃးယႃႉ မၼ်းမီးႁင်မႃးၵဝ်းလႆႈၼႃႇ။ ပေႃးၸဝ်ႈသၢင်ႇလွတ်ႈ ၸဝ်ႈၵေႃႈ ၸဝ်ႈသၢင်ႇၵေႃႈ တူၺ်းဢမ်ႇႁၼ်ၼႃႇ ၼႃႇ ဢဝ်သင်ႇၵၢၼ်းၼႆႉသိူဝ်ႇ ၼႃႇ ဢဝ်သင်ႇၵၢၼ်းသိူဝ်ႇ ႁႄႉၵေႃႈ ၶဝ်ၵေႃႈ မီးဢၼ်မိူၼ်ၸိူင်ႉၸွင်ႈၼႆႉၶႃႈ သုမ်ႇလူင်းႁႄႉၵေႃႈ တၢတ်ႇတီႈၼွၼ်း။ ၸဝ်ႈသၢင်ႇၵေႃႈ သင်ႇၵၢၼ်းသိူဝ်ႇသုမ်ႇ ၸဝ်ႈသြႃႇၶဝ်တႄႉ ပိူၼ်ႈယၢမ်ႈဢဝ်ၼႃႇ ပိူၼ်ႈသုမ်ႇႁင်းၵူၺ်း။ ၸဝ်ႈသၢင်ႇၵေႃႈ သုမ်ႇႁႄႉၼွၼ်း ဢမ်ႇမီးသင် ဢမ်ႇႁၼ်သင် ၼႃႇ။ ၸဝ်ႈသၢင်ႇၼၼ်ႉ ၸင်ႇဝႃႈ ဢေႃႈ ဢၵျွင်းဝႃႈ မီးၵႃႇထႃႇလီ ၸဝ်ႈသြႃႇၶဝ်တႄႉ မီးၵႃႇထႃႇလီ ပေႃးလွတ်ႈၵႃႇထႃႇ ၶၼ်ႇထသုတ်ႈၼႆႉ မႅင်းၸရၢင်းၵေႃႈ ဢမ်ႇမႃးႁႂ်ႈတူဝ် ယုင်းၵေႃႈဢမ်ႇမႃး ငူးၵေႃႈဢမ်ႇမႃး တူဝ်မီးၵွင်ႉမီးယၢင်ၼႆႉ ဢမ်ႇမႃးႁႂ်ႈမဵဝ်း။ ဢလူဝ်ႇလီၼႃႇ ၸဝ်ႈသၢင်ႇၼႆႉ ၵျိူၵ်ႈၼႃႇ လွတ်ႈၵူႈဝၼ်းၵူႈဝၼ်းၼႃႇ ဢူမ်သူပ်းလႆႈ ၶၼ်ႇထသုတ်ႈၼႃႇ။ ဢၼ်ၼႆႉပဵၼ်လွင်ႈ ဢၼ်ပိုၼ်းၵႃႈ တီႈလုင်းသြႃႇမႃးၶႆႈၼႆႉၼႃႇ မီးၼႂ်းယူႇထုပ်ႉ ပေႃးၽႂ်ၶႂ်ႈထွမ်ႇၵေႃႈ ၵႃႈၼႆႉ ၸဝ်ႈသြႃႇဢမ်ႇတေဢွၼ်ၸဝ်ႈသၢင်ႇၼႆႉ တေၵႂႃႇမိူင်းလၢဝ်းတေႃႇ ၵႂႃႇယူႇတီႈၽင်ႇၼမ်ႉၼၼ်ႉ ၵႂႃႇယူႇတီႈၽင်ႇၼမ်ႉႁေၵေႃႈ ၼႂ်းၼမ်ႉၼႆႉၵေႃႈ ပႃဝႃႈ ငိူၵ်ႈဝႃႈ သင်ဝႃႈၼႆ မီးၼမ်ၼႃႇ။ ၼမ်ႉၼႆႉသမ်ႉၵႂၢင်ႈၼႃႇ။ ၸဝ်ႈသၢင်ႇဝႃႈ ၸဝ်ႈသြႃႇ ၶႃႈဢမ်ႇၵႂႃႇၸွမ်းမိူင်းလၢဝ်း ႁႅမ်ဢမ်ႇၵႂႃႇၼႃႇ။ ဢူဝ်း ၼမ်ႉၼႆႉၵႂၢင်ႈပႅတ်ႈၼႆ ၶႃႈဢမ်ႇၶၢမ်ႈလႆႈလူး ၶႃႈၵူဝ် ယဝ်ႉၵေႃႈ ၶႃႈဢမ်ႇမေႃလူၺ်းၼမ်ႉၼႃႇ။ ၸဝ်ႈသၢင်ႇဝႃႈၸိူင်ႉၼၼ် ဢမ်ႇမေႃလူၺ်းၼမ်ႉ။ ၵမ်းၼႆႉ ပေႃးၸဝ်ႈသၢင်ႇ ယူႇၵႃႈၼႆႉတႄႉ ဢမ်ႇပေႉတူဝ်လူး၊ ၸဝ်ႈသြႃႇတေၵႂႃႇၵျၢင်ႉတြႃး ၵႂႃႇၸွမ်းမႃး ႁဝ်းၶႃႈၶီႇႁိူဝ်းၵႂႃႇၼႃႇ။ ၸဝ်ႈသြႃႇဝႃႈ ၵႂႃႇၸွမ်းမႄႈ ႁႃၶီႇႁိူဝ်းၵႂႃႇ။ ၼႂ်းထိူၼ်ႇ ၼႂ်းလွႆ ၼႂ်းထိူၼ်ႇလိုၵ်ႉၸိူင်ႉၼႆ တေဢဝ်ႁိူဝ်းၵႃႈလႂ်မႃး ၸဝ်ႈသြႃႇ၊ ၽႂ်တေမႃးပဵၼ်ၵူၼ်းႁေႃႈႁိူဝ်းပၼ်ႁဝ်း၊ ႁိူဝ်းႁေ မီးၵူၼ်းဢမ်ႇႁၼ်ၼႆၵေႃႈ။ ၸဝ်ႈသြႃႇၶိုၼ်းဝၢင်း ၸဝ်ႈသၢင်ႇဝႃႈ ၼင်ႈသမႃႇထိလႄႈ ၸဝ်ႈသြႃႇၵေႃႈၼင်ႈ ဢဝ်သင်ႇၵၢၼ်း ႁဵတ်းတီႈဝၢင်းတီႈၶျႃးႁေၵေႃႈ ၼင်ႈသမႃႇထိတီႈၽင်ႇၼမ်ႉၼႆႉၼႃႇ၊ ၼင်ႈသမႃႇထိတီႈၽင်ႇၼမ်ႉ။ ၵမ်းၼႆႉပဵၼ်ငိူၵ်ႈလူင်ၼႆႉ၊ ငိူၵ်ႈၼႆႉတူဝ်ယႂ်ႇၼႃႇ၊ ငိူၵ်ႈၼႆႉ လုၺ်းမႃးၼႂ်းၼမ်ႉၼႆႉ။ ၸဝ်ႈသၢင်ႇၼႆႉႁၼ် ဢလူဝ်း ႁိူၺ်း ငိူၵ်ႈၼႆႉတူဝ်ယႂ်ႇတႄႉ တူဝ်ယႂ်ႇဝႃႈ၊ ငိူၵ်ႈလူင်ဢႃႈ လုၺ်းမႃးၼႂ်းၼမ်ႉၼႆႉ ႁၼ်တႄႇမိူဝ်ႈၵႆၵႆဢႃႈ ၸဝ်ႈသၢင်ႇႁၼ်။ မႃးႁွတ်ႈထိုင်တီႈ ၸဝ်ႈသၢင်ႇဢွၼ်တင်းၸဝ်ႈသြႃႇၼင်ႈတြႃးၼၼ်ႉ။ ပေႃးမႃးႁွတ်ႈထိုင်တီႈၽင်ႇၼႆႉၼႃႇ မႃးၶိုၼ်ႈၽင်ႇဢၼ်ၼၼ်ႉၼႃႇ ပဵၼ်ၵူၼ်းလူင်းပႆမႃးဝႃႈ၊ ပဵၼ်ၵူၼ်းပႆမႃး မႃးဝႆႈၸဝ်ႈသြႃႇ ဝႆႈၸဝ်ႈသၢင်ႇ။ ပေႃးဝႆႈယဝ်ႉၵေႃႈ ၸဝ်ႈၶဝ်တေၵျွၵ်ႉၵၢင်လႂ်ၶႃႈ။ ၸဝ်ႈသြႃႇဝႃႈ ႁဝ်းတေၶႂ်ႈၶၢမ်ႈၵႂႃႇမိူင်းလၢဝ်း၊ ႁဝ်းတေၵႂႃႇၼင်ႈၽႃႇဝၼႃႇတြႃးတၢင်းပုၼ်ႉ။ ဢေႃႈ ပေႃးၼၼ်ၵေႃႈလႆႈဢေႃႈ၊ ၶႃႈတေယွၼ်းဢဝ်ၵူႈသူၼႆဝႃႈ။ ၵမ်းၼႆႉလႄႈ ပေႃးၶိုၼ်းၶုပ်းဝႆႈၸဝ်ႈသၢင်ႇႁေ ဝႆႈမုၼ်ၸဝ်ႈႁေ ဝႆႈၸဝ်ႈသၢင်ႇႁေၵေႃႈ တၵႃႇဢၼ်ပဵၼ်ၵူၼ်းၼႆႉၼႃႇ လူင်းၵႂႃႇၼႂ်းၼမ်ႉ။ ပေႃးလူင်းၼႂ်းၼမ်ႉၼႆ ၶိုၼ်းပဵၼ်ႁိူဝ်းလူင်ၼႆႉ ယႂ်ႇဝႃႈယႂ်ႇ ပဵၼ်ႁိူဝ်းမႆႉၼႆႉၼႃႇ၊ ပဵၼ်ႁိူဝ်းမႆႉၼႆႉ။ ယဝ်ႉၵေႃႈ ၵမ်းၼႆႉမၼ်းၶိုၼ်းလၢတ်ႈဝႃႈ ဢၼ်ၸဝ်ႈသြႃႇတင်းၸဝ်ႈသၢင်ႇၶိုၼ်ႈႁိူဝ်း ၼင်ႈၼႂ်းႁိူဝ်း ဢမ်ႇလႆႈၵူဝ်ၶႃႈ ၼင်ႈၶႃႈလႃႈၼႆ ဝၢင်းၸဝ်ႈသၢင်ႇၸိူင်ႉၼၼ်။ ပေႃးၸဝ်ႈသြႃႇတူဝ် ၸဝ်ႈသြႃႇလူင်တႄႉ ယၢမ်ႈၶိုၼ်ႈ ယၢမ်ႈၵႂႃႇယၢမ်ႈမႃးတႃႇသေႇ မၼ်းလၢတ်ႈၽႂ်ၵူၺ်း။ ၸဝ်ႈသြႃႇလူင်တႄႉႁူႉ တႄႇၸဝ်ႈသၢင်ႇၼႆႉ ဢမ်ႇယၢမ်ႈႁၼ်ၵေႃႈ ၶိုၼ်ႈၸွမ်းမုၼ်ၸဝ်ႈၼၼ်ႉၼႃႇ ၶိုၼ်ႈၸွမ်းၸဝ်ႈသြႃႇၼၼ်ႉ။ ၸဝ်ႈသြႃႇၵေႃႈၼင်ႈၵႂႃႇလီလီ ၸဝ်ႈသၢင်ႇၵေႃႈၼင်ႈလီလီ ဢမ်ႇႁတ်းတူင်ႉ ႁွတ်ႈၵႂႃႇတီႈမိူင်းလၢဝ်း။ ဢမ်ႇၸႂ်ႈ ႁွတ်ႈၵႂႃႇတီႈၽင်ႇၽႂ်ပုၼ်ႉၼႃႇ။ ပေႃးႁွတ်ႈၵႂႃႇၽင်ႇၽႂ်ပုၼ်ႉၼႃႇၼႆ ႁိူဝ်းၵေႃႈၵိုတ်းတီႈၽင်ႇ ၸဝ်ႈသြႃႇၵေႃႈလူင်းၵႂႃႇ ၶၢမ်ႈၵႂႃႇလႆႈ ဢမ်ႇၵႆဢမ်ႇၸမ်ၵေႃႈ ၸဝ်ႈသြႃႇၵေႃႈဝူၺ်ႇၵုသူဝ်ႇ သူင်ႇမဵတ်ႉတႃႇပၼ်မၼ်း။ ၵမ်းၼႆႉ ၸဝ်ႈသၢင်ႇၵေႃႈတူၺ်းၼႃႇ ႁဵတ်းႁႂ်ႈႁိူဝ်းၼႆႉၵေႃႈ ယဵၼ်းပဵၼ်ငိူၵ်ႈၶိုၼ်းၼႃႇ ၵေႃႈလုၺ်းမိူဝ်းၵႂႃႇၼႂ်းၼမ်ႉၶိုၼ်း ၶိုၼ်းမိူဝ်းၼႂ်းၼမ်ႉ။ ဢၼ်ၼႆႉ ပေႃးၽႂ်ၶႂ်ႈတူၺ်းၼႃႇ လွင်ႈၼႆႉမၼ်းယၢဝ်းၼႃႇ ယၢဝ်းၼႃႇ မီးလၢႆတွၼ်ႈၼႃႇ။ ပေႃးၽႂ်ၶႂ်ႈတူၺ်းၵေႃႈ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉၼႃႇ တႅမ်ႈဝႃႈ လၢႆးၵၢၼ်ဢႃႇၸၢၼ်ႇယွတ်ႈၼႆၼႃႇ တႅမ်ႈၸိူင်ႉၼၼ်ၼႃႇ။ พระอรหันต์เมืองไทย ၼႆႉ မၼ်းမီးၼမ်ၼႃႇ မီးလၢႆၸဝ်ႈၼႃႇ ၵေႃႈလၢႆ မၼ်းၼမ်ၼႃႇၼႃႇ လုင်းသြႃႇၵေႃႈထွမ်ႇ မၼ်းပႆႇယဝ်ႉငၢႆႈငၢႆႈၵေႃႈ တႄႇဝႃႈ ဢၼ်ၼၼ်ႉ ဢၼ်တေမႃးၶႆႈမိူဝ်ႈၼႆႉ လႆႈထွမ်ႇၼမ်ၼႆဢႃႈၼႃႇ ထွမ်ႇႁေၵေႃႈ ၶႂ်ႈမႃးၶႆႈၼႄ ႁေၵေႃႈ ၵျၢင်ႉမိူင်းလၢဝ်းမႃး ပေႃးယူႇယူႇ မၼ်းလႆႈၶၢမ်ႈမႃးၶိုၼ်းမိူင်းထႆး ၵေႃႈသမ်ႉၶိုၼ်းမႃး မႃးၸိူင်ႉၼၼ်ၼႃႇ ၼႃႇ မႃးမိူၼ်ၸိူင်ႉမိူဝ်ႈၵွၼ်ႇၼႆႉ။ ၵမ်းၼႆႉ ၸဝ်ႈသၢင်ႇၼႆႉ ၸင်ႇမႃးလၢတ်ႈၼႄ တၵႃႇတီႈႁိူၼ်းဝႃႈ ၵႂႃႇၸွမ်းၸဝ်ႈသြႃႇၼႆႉ ၸွင်ႇၼႃႇ ႁွတ်ႈၵႃႈလႂ်ၸဝ်ႈၼႃႇ ႁူဝ်ႁွတ်ႈၵႃႈလႂ် ႁူဝ်ယူႇၵႃႈၼၼ်ႉၼႃႇ။ လႄႈၸဝ်ႈလႆႈသုင်းသွမ်းႁႃႉ လႆႈသုင်း မီးဝၢၼ်ႈၵူၼ်းမီးၵူႈတီႈဢႃႉ ဝႃႈၸိူင်ႉၼၼ် မီးဝၢၼ်ႈၵူၼ်းမီးၵူႈတီႈဢႃႉ ၵႂႃႇၸွမ်းၸဝ်ႈသြႃႇၼႆႉ သမ်ႉမီးႁိုဝ်ၶၢမ်ႈၵႂႃႇမိူင်းလၢဝ်းဢႃႉ ဢဝ်ၶီႇႁိူဝ်းၵႂႃႇ ႁိူဝ်းမီးၵႃႈလႂ်ၼႆႉ မီး ပိူၼ်ႈမီးတၵႃႇၸဝ်ႈသြႃႇလူး ဝႃႈၸိူင်ႉၼၼ်ၼႃႇ။ ၸင်ႇပိူၼ်ႈသမ်ႉၸႅတ်ႈထၢမ်တီႈၸဝ်ႈသၢင်ႇၼႆႉ ၶႆႈၼႄ ၸင်ႇလႆႈႁူႉဝႃႈ လွင်ႈၸိူင်ႉၼႆၼႆႉ ၸင်ႇပဵၼ်လွင်ႈ ဢၼ်ဢုပ်ႇ ဢၼ်ဢႃႇၸၢၼ်ႇယွတ်ႈၶဝ်ဝႃႈ လႆႈဢုပ်ႇတေႃႇ ဢုပ်ႇတေႃႇ ဢုပ်ႇတေႃႇၵၼ်ၼႃႇ ၵူၼ်းသိုပ်ႇၵူၼ်းၸိူင်ႉၼႆ ၸဝ်ႈသၢင်ႇလၢတ်ႈၼႄ ၸင်ႇလႆႈပိူၼ်ႈႁူႉဢႃႉ။ ၵမ်းၼႆႉ ပိူၼ်ႈႁွင်ႉဝႃႈ ပိူၼ်ႈႁူႉဝႃႈ ၸဝ်ႈမျၢတ်ႈ ၸဝ်ႈမျၢတ်ႈၼႆႉမီးၼမ်ၼႃႇ ရႁၢၼ်းမျၢတ်ႈၼႆႉမီးၼမ် ယူႇၼႂ်းထိူၼ်ႇၼႂ်းၶိူဝ်းႁေလႄႈ ၵျၢင်ႉၵျၢင်ႉၵမ်ၵမ်ယူႇၸိူင်ႉၼႆၼႆႉ။ ၵမ်းၼႆႉ ၵူၼ်းလူင်ဢၼ်ပိူၼ်ႈတိူင်ႇပၢင်ႇၵၼ် ႁဵတ်းပၢင်ၵုမ် လႆႈၶေႃႈတတ်းတတ်းဢႃႉၼႆၼႃႇ ပိူၼ်ႈၸင်ႇၵႂႃႇႁႃၸဝ်ႈၶဝ်ၸိူင်ႉၼႆၼႃႇ။ ပိူၼ်ႈၸင်ႇၵႂႃႇႁႃၸဝ်ႈၶဝ် ၵႂႃႇႁႃလၢႆလၢႆၸဝ်ႈ ႁေၵေႃႈဝႃႈ တၵႃႇ ႁဝ်းၶႃႈတၵႃႇၼႆႉ ယွၼ်းပိုင်ႈပႃႇရမီႇၸဝ်ႈႁဝ်းၶဝ်။ မိူဝ်ႈလဵဝ်ၼႆႉ မိူင်းထႆးၼႆႉ တေပဵၼ်ၽိုၼ်းပဵၼ်ၾႆးထႅင်ႈယဝ်ႉ။ တေၺႃးမၢၼ်ႈၶဝ် ၶဝ်ႈမႃးတိုၵ်း။ သိုၵ်းမၢၼ်ႈၼႆႉ တေမႃးပဵၼ် 200,000၊ သိုၵ်းထႆးႁဝ်းသမ်ႉမီး 50,000 ၵူၺ်း။ ႁႅင်းၵေႃႈ ဢမ်ႇပဵင်းၵၼ် ဢမ်ႇတၢၼ်ႇၵၼ်။ ပဵၼ်လွင်ႈၼၵ်းၸႂ် ဝူၼ်ႉလွင်ႈလႂ်ၵေႃႈ တိုၵ်ႉၼၵ်းၸႂ်ယူႇလႄႈ ၸင်ႇလႆႈမႃးထိုင်တီႈၸဝ်ႈၶဝ်ၶႃႈ။ ယွၼ်းဢၶႂၢင်ႉယႂ်ႇယႂ်ႇၼမ်ၼမ် ၸဝ်ႈၶဝ် ၽႃႇဝၼႃႇ ယူႇၼႂ်းထိူၼ်ႇၼႂ်းလွႆ ၵေႃႈပီယၢဝ်းၶၢဝ်းႁိုင် ယဝ်ႉၵေႃႈ ၸဝ်ႈၶဝ်ႁူႉၵၼ်ဝႃႈ ၸဝ်ႈလႂ်တေၸွႆႈလႆႈ တေမဵတ်ႉတႃႇ လၢတ်ႈၼႄတၵႃႇၼႆႉၸိူင်ႉႁိုဝ် လွၵ်းလၢႆးၸိူင်ႉႁိုဝ် သဵၼ်ႈတၢင်းၸိူင်ႉႁိုဝ်လႆႈၶႃႈၼႆ။ တၵႃႇဢၼ်ပဵၼ်ၵူၼ်းတႄႉၵူၼ်းဝႃႈၼႆႉ ၵူၼ်းယႂ်ႇဝၢၼ်ႈမိူင်း ပိူၼ်ႈၸင်ႇၵႂႃႇဝႆႈႁႄတွင်ႈထၢမ်။ ၵမ်းၼႆႉ ၸဝ်ႈၼၼ်ႉၸင်ႇဝႃႈ ႁဝ်းတေယွၼ်းၶၢဝ်းယၢမ်း 4 ဝၼ်းၼႆဝႃႈ။ ႁဝ်းတေယွၼ်းၶၢဝ်းယၢမ်း 4 ဝၼ်း။ ပေႃးတဵမ် 4 ဝၼ်းယဝ်ႉ တၵႃႇၶဝ်ၶိုၼ်းမႃးၸူးႁဝ်းမုၼ်ၸဝ်ႈလႃႈ။ ၸူဝ်ႈၶၢဝ်း 4 ဝၼ်းၼႆႉ ႁဝ်းတေၵႂႃႇဢုပ်ႇၵၼ်တူၺ်း တင်းၸဝ်ႈသြႃႇႁဝ်းၶဝ် လၢႆၸဝ်ႈလၢႆပႃး ဢၼ်ပိူၼ်ႈဝႃႈတေႃႇယႂ်ႇ ဢၼ်ပိူၼ်ႈၶဝ်ႈသၢၼ်ႇမႃးႁိုင်တင်းၼမ် မီးၼမ်ယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပႆႇၸၢင်ႈလၢတ်ႈၸိူင်ႉႁိုဝ် ပႆႇၸၢင်ႈႁပ်ႉပၢၵ်ႇ ပႆႇၸၢင်ႈလၢတ်ႈၸိူင်ႉႁိုဝ်ၶႃႈ။ ႁႂ်ႈမိူဝ်းၶိုၼ်းႁေ တၵႃႇၶဝ်မိူဝ်းၶိုၼ်း ဝႆႉၶၢဝ်းယၢမ်း 4 ဝၼ်းၼႃႇ။ ပူၼ်ႉ 4 ဝၼ်းၼေႃႈ ပေႃးဝၼ်းထီႉ 5 ပုၼ်ႉၼႃႇ မႃးၶိုၼ်း ၶိုၼ်းမႃးၸူးႁဝ်းၸဝ်ႈ တေလၢတ်ႈၼႄ တေလႆႈႁဵတ်းၸိူင်ႉႁိုဝ်လႄႈ တေလႆႈမဵတ်ႉတႃႇတၵႃႇၶဝ်ၸိူင်ႉႁိုဝ်ၼၼ်ႉၼႃႇ ဝၼ်းထီႉ 5 ၼႆႉ ၶိုၼ်းမႃးၶိုၼ်းၼႆဝႃႈ။ ၵမ်းၼႆႉ တၵႃႇၶဝ်ၶိုၼ်းၶုပ်းဝႆႈႁေၵေႃႈ မႃးပႂ်ႉထႅင်ႈ 4 ဝၼ်း။ ပေႃးထိုင်ဝၼ်းထီႉ 5 ၼႃႇ ပေႃးထိုင်ဝၼ်းထူၼ်ႈ 5 ၵေႃႈ ၶိုၼ်းၵႂႃႇ ၶိုၼ်းပႃးၵႂႃႇ ၶိုၼ်းပႃးၵႂႃႇ။ ပေႃးၵႂႃႇၼႆၵေႃႈ ၸဝ်ႈဢၼ်ပိူၼ်ႈယူႇၼႂ်းထမ်ႈၼႂ်းႁူး ယူႇၼႂ်းႁိူၼ်းၼႂ်းလွႆၵေႃႈ ပိူၼ်ႈၵေႃႈမႃးၸူးၵၼ် လၢႆၸဝ်ႈလၢႆပႃးႁေၵေႃႈ ဢၼ်ပိူၼ်ႈလႆႈၼင်ႈတြႃး ၶဝ်ႈသၢၼ်ႇၼႃႇ ၵႂၢမ်းထႆးပိူၼ်ႈဝႃႈ ၶဝ်ႈသၢၼ်ႇၼႆႉၼႃႇၼေႃႈ ၶဝ်ႈသၢၼ်ႇ ႁေၵေႃႈ ပိူၼ်ႈလႆႈၵႂႃႇတီႈမိူင်းၼိပ်ႉပၢၼ်ႇ ပိူၼ်ႈၶဝ်ႈသၢၼ်ႇႁေ ပိူၼ်ႈၵႂႃႇတီႈမိူင်းၼိပ်ႉပၢၼ်ႇ မိူင်းၽီၼၼ်ႉၼႃႇၼေႃႈ မိူင်းၽီတၢင်းၸၼ်ႉ မိူင်းၸၼ်ႉၽႃႉပုၼ်ႉ ၵႂႃႇတီႈမိူင်းၼိပ်ႉပၢၼ်ႇၼႃႇ ၵႂႃႇတီႈမိူင်းၽီမိူင်းသၢင်ၼႃႇ ပိူၼ်ႈၵႂႃႇလၢတ်ႈဝႃႈ တီႈၵုၼ်ၸမ်ႇပူႇတီႇပႃႇၼႃႇ တီႈၼႂ်းမိူင်း ပိူၼ်ႈလၢတ်ႈၵႂၢမ်းပႃႇလိၼၼ်ႉၼႃႇ တီႈ ပေႃးဝႃႈၵႂၢမ်းတႆးၵေႃႈ တီႈမိူင်းထႆးၼႆႉၶႃႈ။ ၸိုဝ်ႈပႃႇလိၼႆႉ လုင်းသြႃႇၵေႃႈလိုမ်းဢႃႈ ပဵၼ်ၵႂၢမ်းပႃႇလိၼႃႇၼေႃႈ။ တီႈပဵၼ်ၸိုဝ်ႈပႃႇလိၼႆႉ မီးတီႈမိူင်းထႆးၼႆႉ ဝႃႈ ႁဝ်းၶိုၼ်းထွမ်ႇၼွင်ႉၵႆႉတွင်းၼႆႉ မၼ်းလႆႈတႅမ်ႈဝႆႉ ႁဵတ်းလႄႈ ဢၼ်တေၸွႆႈလႆႈၼႆႉၼႃႇ ၼႃႈတီႈပိူၼ်ႈမီးၵူႈတီႈ ၼႃႈတီႈပိူၼ်ႈၼႆႉ မီးၼႃႈတီႈၽႂ်ၼႃႈတီႈမၼ်းၼႃႇ။ ၼႃႈတီႈၽႂ်ၵေႃႈမီး ဢၼ်ယူႇတီႈမိူင်း ၼႂ်းမိူင်းၼႆႉၵေႃႈ ၼႃႈမိူင်းတၢင်းၼႆႉ ၸဝ်ႈၼႆႉပႂ်ႉ၊ ၼႃႈမိူင်းတၢင်းၼႆႉ ၸဝ်ႈၼႆႉပႂ်ႉ၊ ၼႃႈမိူင်းတၢင်းၼႆႉ ၸဝ်ႈၼႆႉပႂ်ႉ၊ ၼႂ်းၵၢင် ၸဝ်ႈၼႆႉပႂ်ႉၼႆ ၶဝ်ၵေႃႈလၢတ်ႈၼႄ ၶဝ်ၵေႃႈလၢတ်ႈၼႄ။ ၵမ်းၼႆႉသမ်ႉ ဢၼ်ၸိူင်ႉတၵႃႇၶဝ်လူဝ်ႇၼႆႉ လူဝ်ႇလႆႈပၢင်းဢဝ်ထႅင်ႈ၊ လူဝ်ႇလႆႈပၢင်းဢဝ်ထႅင်ႈ၊ ပၢင်းဢဝ်ထႅင်ႈပႃးၼိုင်ႈ ၶေႃၶေႃၼေႃႈ၊ ပၢင်းဢဝ်ထႅင်ႈပႃးၶေႃၶေႃ။ ႁဵတ်းၼႆၵေႃႈ ၸဝ်ႈၶဝ်တေပၢင်းပၼ်၊ ႁဝ်းၸဝ်ႈတေပၢင်းပၼ်ၼႃႇ။ ၵမ်းၼႆႉ ၸဝ်ႈရႁၢၼ်းၶဝ်ၸဝ်ႈ ၸင်ႇႁပ်ႉပၢၵ်ႇႁႂ်ႈဝႃႈ တေပၢင်းပၼ်။ ပိူၼ်ႈၸင်ႇမႃး မိူဝ်ႈပၢၼ်ၶုၼ်ႁေႃၶမ်း ပိူၼ်ႈပၢၼ်ၼၼ်ႉၵႃႈ တၢင်းၶုၼ်ႁေႃၶမ်းၵေႃႈ လႆႈၵႂႃႇဝႆႈႁေ ပိူၼ်ႈၵေႃႈဝႃႈ ယွၼ်းႁႂ်ႈၸဝ်ႈၶဝ်မႃးပၢင်းပၼ် တေႁဵတ်းႁၢင်ႈဝႆႉၼႂ်းဝၢင်းႁေႃၶမ်းၼႆဝႃႈ။ မိူဝ်ႈတႄႇတႄႉၼႆႉ မီးၸဝ်ႈလဵဝ် မီးၼႂ်းဝၢင်းႁေႃၶမ်း။ ပိူၼ်ႈၵေႃႈႁဵတ်းၵၼ်ၼၼ်ႉၼႃႇ၊ ပိူၼ်ႈၵေႃႈပၢင်းပၼ်ၼႃႇ။ ပေႃးပၢင်းပၼ်ယဝ်ႉ ပိူၼ်ႈႁွင်ႉဝႃႈ ၸုမ်းၵူၼ်းလီၼႆႉၵေႃႈ ၼုင်ႈၶူဝ်းၽူၵ်ႇၶူဝ်းၶၢဝ်ၼႆႉၼႃႇ၊ ၸုမ်းၵူၼ်းလီၼႆႉ ထိုဝ် ၵျၢင်ႉသိၼ်ပႅတ်ႇၼႃႇ၊ ၵျၢင်ႉသိၼ်ပႅတ်ႇ ၼုင်ႈၶူဝ်းၶၢဝ် ၵျၢင်ႉသိၼ်ပႅတ်ႇ ႁႂ်ႈၵေႃႈမႃး ပုၼ်ႈတႃႇတေႁဵတ်းႁၢင်ႈဢၼ်ၼႆႉ ပိူၼ်ႈၵေႃႈမႃးတီႈဝၢင်း ႁႂ်ႈၵေႃႈပိူၼ်ႈ ၸဝ်ႈယၢၼ်းၶဝ်ပၢင်းပၼ် ပိူၼ်ႈၵေႃႈဢဝ်မေႃယႃၶဝ်တႅၵ်ႇပၢင်း ယဝ်ႉၵေႃႈ ပေႃးဝႃႈလႆႈယဝ်ႉၼႆၵေႃႈ ပိူၼ်ႈၵေႃႈဢဝ်လိၼ်ၼႆႉပၼ်ႇပလွၵ်ႉၶိုၼ်ႈမႃးၼႂ်းဝၢင်း။ ပေႃးပၼ်ႇလႆႈယဝ်ႉၼႆ ပေႃးပၼ်ႇပဵၼ်ယဝ်ႉၼႆ ပေႃးပဵၼ်ပိူင်ဢွင်ႇယဝ်ႉၼႆ ၸင်ႇၵွႆႈဢဝ်ပလွၵ်ႉၼၼ်ႉ ႁဵတ်းပဵၼ်ႁၢင်ႈတွင်း။ ၵူၺ်းၵႃႈ မီးၸဝ်ႈလဵဝ်ၵူၺ်း ၵူႈပွၵ်ႈ မီးၸဝ်ႈလဵဝ်။ ႁေၵေႃႈ ၵေႃႈလႆႈ ပေႃးႁိုင်မႃး ႁိုင်မႃး ႁိုင်မႃးၼႆ ၸဝ်ႈႁေႃၶမ်းၼႆႉၵေႃႈ ၼွၼ်းၽေးၼႃႇ ၼွၼ်းၽေးၵႂႃႇ ၶိုၼ်ႈၼိပ်ႉပၢၼ်ႇၵၼ်။ ပေႃးဝႃႈႁဵင်ၸဝ်ႈၶိုၼ်ႈၼိပ်ႉပၢၼ်ႇၼၼ်ႉၼႆ ၵူၼ်းလူင်ၸိူဝ်းၼႆႉ ၸင်ႇဢုပ်ႇၵၼ်ဝႃႈ ၼႂ်းဝၢင်းႁေႃၶမ်းမီး ၼႂ်းတပ်ႉႁဝ်း ၼႂ်းတပ်ႉသိုၵ်းႁဝ်းၵေႃႈ လူဝ်ႇလႆႈမီး ၵႂႃႇယွၼ်းႁႂ်ႈပိူၼ်ႈႁဵတ်းမႄႈၽိမ်းမၼ်းမိူၼ်မိူၼ်ၼႆႉ။ ပေႃးၵႃႈၼႆႉၶိုၼ်း ႁႂ်ႈမႃး ႁႂ်ႈၸဝ်ႈရႁၢၼ်းသင်ႇၶႃႇၶဝ်ၸဝ်ႈ မႃးပၢင်းထႅင်ႈ ႁႂ်ႈၶဝ်ႁဵတ်းၼမ်ၼမ် ႁႂ်ႈလႆႈဝႆႉၵူႈတပ်ႉၵူႈတပ်ႉ။ မၼ်းမီးသီႇတီႈၼႃႇ သီႇၼႃႈမိူင်း တပ်ႉပႂ်ႉသီႇၼႃႈမိူင်းၼႆႉ ၽၢၵ်ႈ 1 ၽၢၵ်ႈ 2 ၽၢၵ်ႈ 3 ၽၢၵ်ႈ 4 မၼ်းလႆႈမီး ပိူၼ်ႈဢဝ်ႁႂ်ႈလႆႈဝႆႉၵူႈတီႈၵူႈတီႈ မၼ်းၵေႃႈႁဵတ်းထႅင်ႈၼမ်ၼမ် ဝႆႉၼႂ်းၵၢင်ၸႂ်မိူင်း ယဝ်ႉၵေႃႈဝႆႉထႅင်ႈၵူႈတီႈတီႈ။ ဢၼ်ၼႆႉ ပေႃးႁဵတ်းဢွၵ်ႇမႃးၸိူင်ႉၼၼ်ၼႆ ဢၼ်ၵူၼ်းၽၢႆႇပေႃႇရိသတ်း ၽၢႆႇၸဝ်ႈငိုၼ်းသႃႇၶဝ်ၵေႃႈဝႃႈ ဢိူဝ်ႈ ႁဝ်းၵေႃႈလူဝ်ႇမီး ဢိူဝ်ႈ။ ၽၢႆႇထၼႃးၶၢၼ်းၶဝ်ဝႃႈ ႁဝ်းၵေႃႈလူဝ်ႇမီး ဢိူဝ်ႈ။ ၽၢႆႇဢၼ်သုင်သုင်ၶဝ်ၵေႃႈ ႁဝ်းၵေႃႈလူဝ်ႇမီးၼႆ ၸင်ႇလႆႈမၼ်းၼမ် မိူဝ်ႈလဵဝ်ၼႆႉ ၼမ်ၼၵ်း ၽႄႈၵႂႃႇၵူႈတီႈ ႁႄႈလႄႈ ပိူၼ်ႈၼႆႉ ပိူၼ်ႈပၢင်းမႃးၶေႃၼႃႇ။ မိူဝ်ႈၼၼ်ႉ ပိူၼ်ႈပႆႇႁွင်ႉထႆးၶႃႈ ပိူၼ်ႈႁွင်ႉထႆးၶႃႈ မိူဝ်ႈၼၼ်ႉ ၸိုဝ်ႈတီႈမိူင်းၼႆႉၵေႃႈ ဢမ်ႇၸိုဝ်ႈ ၸိုဝ်ႈတူဝ်လဵဝ်ၼႆႉ ဢမ်ႇၸႂ်ႈ ပဵၼ်ၸိုဝ်ႈပႃႇလိ ယဝ်ႉၵေႃႈ ၸိုဝ်ႈၵူၼ်းၵေႃႈ ဢမ်ႇၸိုဝ်ႈထႆး မိူဝ်ႈၼၼ်ႉ မိူဝ်ႈပိူၼ်ႈႁဵတ်းၼႆႉၼႃႇ ႁႄႈလႄႈ ပဵၼ်မႃး ၸိုဝ်ႈၸဝ်ႈဝႃႈ ၽြႃးသယၢမ်း เทวาธิราช ၼေႃႈ ၸိုဝ်ႈၸဝ်ႈ ၽြႃးသယၢမ်း เทวาธิราช ၼႃႇ ဝႃႈၸိူင်ႉၼၼ်ၼႃႇ ၽြႃးသယၢမ်း เทวาธิราช ၼႃႇ သႃႇထု သႃႇထု သႃႇထု။ ဝႃႈ ၸင်ႇဝႃႈ ပေႃးႁဝ်းဝႃႈ ၵႂၢမ်းၶေႃႈၼႆႉၼႃႇ ႁဝ်းၵေႃႈဝႃႈ သႃႇထု ဝႃႈၸိူင်ႉၼႆ မႃး မုင်ႈၶိင်းၶႃႈသေၵမ်းၼႃႇ မႃးမုင်ႈၶိင်းၶႃႈသေၵမ်း မႃးၵုမ်းၶွင်းၶႃႈသေၵမ်း မႃးၸွႆႈၶႃႈသေၵမ်း ဝႃႈၸိူင်ႉၼၼ်။ တင်ႈတႄႇၼၼ်ႉမႃး ပိူၼ်ႈၵေႃႈႁဵတ်းၵေႃႉၵႆႇ ပိူၼ်ႈၵေႃႈႁဵတ်းဝႃႈၼႃႇ။ ဢၼ်ၼႆႉ တီႈၶႃႈမႃးတၢင်ႇလၢတ်ႈ ပေႃႈမႄႈပီႈၼွင်ႉၶဝ်ၵေႃႈ ၽႂ်ၵေႃႈဝႃႈၵေႃႈလႆႈၼႃႇ ၽႂ်ၵေႃႈဝႃႈၵေႃႈလႆႈ။ ပေႃးႁဝ်းႁွတ်ႈၵႃႈလႂ် ႁဝ်းၵေႃႈယုၵ်ႉမိုဝ်းဝႆႈၸိူင်ႉၼႆ သႃႇထု ၸဝ်ႈၽြႃးသယၢမ်း เทวาธิราช ၸဝ်ႈသယၢမ်း เทวาธิราช ၸဝ်ႈၽြႃးသယၢမ်း เทวาธิราช သႃႇထု ဝႃႈၸိူင်ႉၼႆ ဝႃႈၸိူင်ႉၼႆၼႃႇ။ ၵုမ်းၶွင်းၶႃႈသေၵမ်း မုင်ႈၶိင်းၶႃႈသေၵမ်း ဝႃႈၸိူင်ႉၼႆ။ မီးမၢၵ်ႇၶွၼ်ႇပွင်း ၼိုင်ႈဢၼ် 100 ၼၼ်ႉလႄႈ ၼိုင်ႈဢၼ် 100 ဢဝ်ၼေႃႈ။ ၵမ်းၶႃႈ ပေႃႈမႄႈပီႈၼွင်ႉၶဝ် ယွၼ်းၼႃႈၶၢင်ႈၵမ်း။ ၸႂ်ႈ ၸႂ်ႈၼႃႇ။ ဢေႃႈ လႄႈၵေႃႈ ပႅတ်ႈၼႆႉ ၶိုၼ်းၸဵပ်းတႃႇလႅင်ဝႆႉၼႆၼႃႇ။ ဢေႃႈ မၼ်းလႆႈပႃး။ မီးႁႃႉ။ မီးၼေႃႈ။ ဢဝ်ဢၼ်လဵဝ်ၼႃႇ။ ဢဝ်ဢၼ်ၶႅပ်းသၢဝ်းပဵၼ်။ ၵၼ်တေႃႇၶႃႈၼေႃႈ။ ပေႃးဝႃႈ လႆႈသိုပ်ႇၶိုၼ်းၼၼ်ႉ မိူဝ်ႈၵႆႈၶႃႈ။ ပေႃးဝႃႈ တႆးႁဝ်းၵေႃႈ ၸိုဝ်ႈတႆးႁဝ်းၵေႃႈ ႁွင်ႉဝႃႈ မိူဝ်ႈၵွၼ်ႇၼႆႉ တီႈၼႂ်းသိုၵ်းပိုၼ်းၼႆႉ မၼ်းမီးမိူင်းၶႃႈ၊ မိူင်းသႅမ်ၼႆၶႃႈၼႃႇ။ ၼႂ်းပိုၼ်းၼၼ်ႉ ၶႃႈၶၢႆၼႆႉ တႅမ်ႈဝႆႉၸိူင်ႉၼၼ်။ ယဝ်ႉၵေႃႈ သိုပ်ႇမႃးႁေၵေႃႈ ပဵၼ်မိူင်းသႅမ် မိူင်းသႅမ်။ ပေႃးႁိုင်ႁိုင်မႃး တေပဵၼ်မိူင်းသယၢမ်းၼႆၶႃႈ။ ၼႂ်းသိုၵ်းပိုၼ်းတႆးၼႃႇ မိူင်းသယၢမ်း မိူင်းသယၢမ်းၼႆႉ ႁိူဝ်ႈႁိူင်းပိူင်းသႂ် တေႃႇထိုင် ၶႄႇၶဝ်လႆႈတိုၵ်း ၶႄႇလႆႈ ၵူၼ်းၼၼ်ႉလႆႈပၢႆႈ ပၢႆႈလူင်းမႃးၸွမ်းၼမ်ႉ ၸွမ်းမႄႈၼမ်ႉ။ ဢၼ်လူင်းၸွမ်းမႄႈၼမ်ႉလမ်ၵေႃႈ ၵႂႃႇၶမ်ယူႇတီႈမိူင်းဝႅတ်ႉၼၢမ်းၼႆဝႃႇ။ ဢၼ်လူင်းၸွမ်းမႄႈၼမ်ႉၶွင်ၵေႃႈ ၵႂႃႇပဵၼ်လၢဝ်း ပဵၼ်ဢီႇသၢၼ်ၼႆၶႃႈဝႃႇ တႆးၼႆႉၼႃႇ။ ဢၼ်လူင်းမႃးၸွမ်းၼမ်ႉၶူင်းၵေႃႈ မႃးပဵၼ်တႆးႁဝ်း လႄႈမႃးပဵၼ်ထႆး ဢၼ်ယူႇတေႃႈလဵဝ်ၼႆႉၼႃႇ။ ၼႃႇ ၶဝ်ၵေႃႈႁွင်ႉ မိူဝ်ႈၵူႈပွၵ်ႈၼႆႉ ၶဝ်ၵေႃႈဢမ်ႇႁွင်ႉတႆး ဢမ်ႇႁွင်ႉထႆး ႁွင်ႉဝႃႈႁင်ၼႆ ႁွင်ႉဝႃႈ သယၢမ်းၼႆၶႃႈ။ ႁွင်ႉဝႃႈသယၢမ်း တိုၵ်ႉပဵၼ်သယၢမ်းမိူၼ်ၵၼ်ၶႃႈၼႃႇ။ မႃးႁွတ်ႈမိူင်းၵွၵ်ႇၵေႃႈ တိုၵ်ႉပဵၼ်ဝႃႈ ႁွင်ႉဝႃႈသယၢမ်းယူႇၼႃႇ။ ပိူၼ်ႈႁွင်ႉဝႃႈမိူင်းသယၢမ်း သယၢမ်းမိူင်းယိမ်ႉၼႃႇ ပဵၼ်မိူင်းသယၢမ်းယူႇၶႃႈ။ ပေႃးဝႃႈႁဵတ်းၼၼ်မႃး ၶဝ်ၸင်ႇၵွႆႈလႅၵ်ႈၼႃႇ လႅၵ်ႈပဵၼ်ဝႃႈ ထႆးလႅၼ်းၼႃႇ ၸင်ႇၵွႆႈလႅၵ်ႈမႃးၸိူင်ႉၼႆၼႃႇၶႃႈၼႃႇ။ ၶႃႈ ပေႃးၸိူင်ႉၼၼ်လႄႈ လွင်ႈၸဝ်ႈဢၼ်ၼႆႉၵေႃႈ ပေႃးႁဝ်းၶႃႈပဵၼ်တႆးၼႆၵေႃႈ ဝႃႈမိူၼ်ၵၼ် ဝႆႈမိူၼ်ၵၼ် လႄႈၵေႃႈ ၵူဝ်းၵႆႇလႆႈမိူၼ်ၵၼ်။ ပေႃးဝႃႈၸိုဝ်ႈၼၼ်ႉ တိုၵ်ႉပဵၼ်ၸိုဝ်ႈႁဝ်းတေႃႇတေႃႈလဵဝ်ၼႃႇ။ မိူဝ်ႈၼၼ်ႉႁဝ်းပဵၼ်ဢၼ်လဵဝ်ၵၼ်။ မၼ်းမိူဝ်ႈၵူႈပွၵ်ႈ မိူဝ်ႈပႆႇထိုင်သိုၵ်းၵမ်ႇၽႃႇၼႆႉ မၼ်းမီးၶႃႈ မိူင်းၵဝ်မိူင်းမႂ်း မၼ်းမီးၼႃႇ။ ၽႂ်လႆႈယူႇၵႃႈလႂ်ၵေႃႈ ယူႇလႆႈၵူႈတီႈ ႁဵတ်းၼၼ်ၵူၺ်းၼႃႇ။ ႁဵတ်းၼၼ်ၼႃႇ ပေႃးႁဝ်းဝႃႈ မိူဝ်ႈလဵဝ်ၼႆႉၵေႃႈ ႁဝ်းၵေႃႈၽိုၵ်းဝႃႈၸိူင်ႉၼၼ်ၵေႃႈလႆႈ။ ပေႃးႁဝ်းၺႃးလွင်ႈယၢပ်ႇၽိုတ်ႇၼႃႇ ပွင်ႇမၢႆဝႃႈ ႁိူဝ်းဝိၼ်မၢၼ်ႈမႃးယဝ်ႉၼႆ ႁိူဝ်းဝိၼ်မၢၼ်ႈၼႆႉ ဝိၼ်မႃးပိုၵ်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 းၼႆ ႁဝ်းၵေႃႈဝႆႈ သႃႇထု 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 ၽြႃးသယၢမ်း တေႇဝႃႇထိရၢတ်ႈ ၵုမ်းၶွင်းသေၵမ်းၶႃႈ။ ၽြႃးသယၢမ်း တေႇဝႃႇထိရၢတ်ႈ ၵုမ်းၶွင်းသေၵမ်းၶႃႈ။ ၽြႃးသယၢမ်း တေႇဝႃႇထိရၢတ်ႈ ၵုမ်းၶွင်းသေၵမ်းၶႃႈ။ ဝႃႈၸိူင်ႉၼႆၼႃႇ ၵုမ်းၶွင်းဢၼ်ဝႃႈၼၼ်ႉ မုင်ႈၶိင်းႁဝ်းၼႆႉၼႃႇ ၸဝ်ႈသယၢမ်းၼႃႇ ၵုမ်းၶွင်းမုင်ႈၶိင်းၶႃႈသေၵမ်းၶႃႈ။ ပေႃးဝႃႈဢၼ်ႁဝ်းဝႃႈ ၵူႈဝၼ်းၵူႈဝၼ်းၼႆႉ ႁဝ်းဝႃႈႁိုဝ်ၼႆ သႃႇထု ၸဝ်ႈလီၽီမျၢတ်ႈ ၵုမ်းၶွင်းၶႃႈသေၵမ်းၶႃႈ။ သႃႇထု ၸဝ်ႈလီၽီမျၢတ်ႈ ၵုမ်းၶွင်းၶႃႈသေၵမ်းၶႃႈ။ သႃႇထု ၸဝ်ႈလီၽီမျၢတ်ႈ ၵုမ်းၶွင်းၶႃႈသေၵမ်းၶႃႈ မုင်ႈၶိင်းၶႃႈသေၵမ်းၶႃႈ ၼႆၵေႃႈတိုၵ်ႉဝႃႈၼႃႇ။ ပေႃးဝႃႈၸဝ်ႈလီၽီမျၢတ်ႈ ဢၼ်ဝႃႈၼၼ်ႉ ပႃးၵူႈမဵဝ်းၼႃႇ ဢၼ်ၼၼ်ႉၵေႃႈတိုၵ်ႉဝႃႈ ၵူၺ်းၵႃႈတီႈမိူင်းၼႆႉ ၶဝ်ၸမ်ဝႃႈႁိုဝ်ၼႆ ဝႃႈၸိူင်ႉၼႆ ဝႃႈၸိူင်ႉၶႃႈဝႃႈမိူဝ်ႈၵႆႈၼႃႇ ပေႃးဝႃႈ ႁၼ်ၽေးမႃးၼႆ ပေႃးႁၼ်ၽေးမႃး ပေႃးၽေးပေႃႇမႃးၼႆၵေႃႈ ႁဝ်းဝႃႈ သႃႇထု ၸဝ်ႈသယၢမ်း ႁႄႉၵင်ႈၽေးပၼ်ၶႃႈသေၵမ်းၶႃႈ။ သႃႇထု ၸဝ်ႈသယၢမ်း သယၢမ်းတေႇဝႃႇထိရၢတ်ႈ ႁႄႉၵင်ႈပၼ်ၽေးၶႃႈသေၵမ်းၶႃႈ။ သႃႇထု ၸဝ်ႈသႃႇယၢမ်း ထေႇဝႃႇထိရၢတ်ႈ မုင်းၶိင်း ၵုမ်းၶွင်းၶႃသေၵမ်းၶႃႈ။ သႃႇထု ၸဝ်ႈသႃႇယၢမ်း ထေႇဝႃႇထိရၢတ်ႈ မုင်းၶိင်း ၵုမ်းၶွင်းၶႃသေၵမ်းၶႃႈ ၼႆ ဝႃႈၸိူင်ႉၼၼ်ၼႃႇ။ သႃႇထု ဝႃႈၸိူင်ႉၼႆၵူၺ်း။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်မီးဝႆႉၼႂ်းယူႇထုပ်ႉၼႃႇ။ ပေႃးဝႃႈ သင်ဝႃႈႁဝ်းသမ်ႉၶႂ်ႈႁဵတ်းၼႃႇ၊ သင်ဝႃႈႁဝ်းသမ်ႉၶႂ်ႈႁဵတ်းၼႆၵေႃႈ ႁဝ်းၵေႃႈ မိူဝ်ႈလဵဝ်ႁဝ်းၵေႃႈမီးယူႇ ၼႂ်းမိူင်းတႆးႁဝ်း ဢၼ်ၸဝ်ႈသြႃႇႁဝ်းၶဝ်ၼၼ်ႉၼႃႇ ၸဝ်ႈသြႃႇလူင်ၼႃႇ ၸိူဝ်းဢၼ်မီးသိၼ်မီးထမ်း ၸိူဝ်းဢၼ်မီးဝိၼႄး ၸိူဝ်းဢၼ်ၸွမ်းဝိၼႄးလီလီ ဢၼ်မီးသိၼ်မီးထမ်း ဢၼ်မီးသမႃႇထိ သီႇလသမႃႇထိ ၶႅမ်ႉၶႅမ်ႉၼမ်ၼႃႇ။ ႁဝ်းၵေႃႈ ပေႃးႁဝ်းၶႂ်ႈႁဵတ်းတႃႇဝၢၼ်ႈႁဝ်း ႁဝ်းၵေႃႈပၢင်းဢဝ်ၸဝ်ႈသြႃႇၶဝ်ၼၼ်ႉ ယွၼ်းဢဝ်ၸဝ်ႈသြႃႇၶဝ်ၼၼ်ႉ မႃးပၢင်းပၼ်ႁဝ်းၼႃႇ မႃးပၢင်းပၼ်ႁဝ်း။ ၸဝ်ႈသြႃႇၶဝ်ၵေႃႈတေႁေႃးလၢတ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈႁဝ်း ၵူၼ်းၼႃးႁဝ်း ၵူၼ်းဝၢၼ်ႈၵူၼ်းမိူင်းႁဝ်း မီးၵူၼ်းတၢင်ႇၶိူဝ်းမႃးပေႉၵိၼ် မီးၵူၼ်းတၢင်ႇၶိူဝ်းမႃးၼိပ်ႉၸၢၵ်ႈ လွင်ႈယူႇလွင်ႈသဝ်းၶဝ် ႁႂ်ႈၶဝ်လႆႈၵတ်းယဵၼ်သေၵမ်း။ မိူဝ်ႈလဵဝ်ၼႆႉ ႁဝ်းမုၼ်ၸဝ်ႈ လႆႈမႃး ဢၼ် ယွၼ်းမဵတ်ႉတႃႇတၵႃႇႁဝ်းၼႃႇ ယွၼ်းမုၼ်ၸဝ်ႈလႆႈၶဝ်ႈဝႆႈၼေႃႈ ပေႃးဝႃႈၶဝ် သိၵ်ႉၶႃႇၶဝ် 227 ၵၼ် ၶဝ်ႈဝႆႈ ၶဝ်ၵေႃႈလၢတ်ႈၸိူင်ႉၼႆၵူၺ်း ၶဝ်ၵေႃႈယိပ်း ပၼ်ႇမွၵ်ႇႁႂ်ႈလၢတ်ႈ ယွၼ်းမဵတ်ႉတႃႇတၵႃႇၶဝ်မႃးယူႇၼႂ်းမိူင်းတႆး မႃး မုင်းၶိင်းပၼ် ၵူၼ်းမိူင်းတႆး ယွၼ်းႁႂ်ႈမိူင်းတႆးၼၼ်ႉ လႆႈၵတ်းယဵၼ်မိူၼ်ၼင်ႇမိူင်းထႆး ယွၼ်းႁႂ်ႈမိူင်းတႆးၼၼ်ႉ လႆႈၵတ်းယဵၼ်မိူၼ်ၼင်ႇမိူင်းထႆးသေၵမ်း။ ပေႃးဝႃႈမိူင်းထႆးၼႆႉၵတ်းယဵၼ် ထၢင်ႇႁၢင်ႈ ၽုၵ်ႇၽၵ်းယိူဝ်ႈၼၢင်းၶဵဝ်ႁေၶၢႆၵေႃႈပဵၼ်သထေး ၽုၵ်ႇၽၵ်းယိူဝ်ႈ ၶၢႆလႆႈၵူႈဝၼ်း ၶၢႆငိုၼ်းလႆႈၵူႈဝၼ်း ၽုၵ်ႇၽၵ်း ၽုၵ်ႇယိူဝ်ႈ ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇ ၽုၵ်ႇမွၵ်ႇၽုၵ်ႇမၢၵ်ႇ လႆႈၶၢႆၵူႈမဵဝ်း လဵင်ႉတူဝ်သတ်းၵေႃႈ လဵင်ႉလႆႈၵူႈမဵဝ်း ၶၢႆလႆႈၵူႈမဵဝ်း တီႈမိူင်းထႆး။ ယွၼ်းႁႂ်ႈမိူင်းတႆးႁဝ်းလႆႈၵတ်းယဵၼ်မိူၼ်ၼၼ်။ ႁဝ်းမီးလိၼ်လီလီ ထၢင်ႇႁၢင်ႈၽုၵ်ႇၽၵ်းၽုၵ်ႇယိူဝ်ႈ ဢဝ်ၶၢႆလႆႈ။ ႁဝ်းမီးတီႈၶႅမ်ႉၶႅမ်ႉ ထၢင်ႇႁၢင်ႈလဵင်ႉသတ်းၵူႈမဵဝ်းမဵဝ်း လဵင်ႉသၢႆၸႂ်လႆႈ။ ပိူၼ်ႈၼႂ်းမိူင်းထႆးၼႆႉ ပိူၼ်ႈဝႃႈ ၼႂ်းၼမ်ႉမီးပႃ ၼႂ်းၼႃးမီးၶဝ်ႈ ပိူၼ်ႈလၢတ်ႈၸိူင်ႉၼၼ်ၼႃႇ။ ႁဝ်းၵေႃႈ ႁဝ်းလူဝ်ႇၽိတ်ႈပၢင်း ႁဝ်းၶႂ်ႈၽိတ်ႈပၢင်းၼႆ ႁဵတ်းၸိူင်ႉလၢႆးလၢတ်ႈ လၢႆးလုင်းသြႃႇလၢတ်ႈမိူဝ်ႈၵႆႈၼႆႉ ပေႃးၵူၼ်းလူင်ဢွၼ်ႁူဝ် ၵူၼ်းလူင်ႁဝ်းဢၼ်ယႂ်ႇသုတ်းလႄႈ ပဵၼ်မုၼ်ၸဝ်ႈၼၼ်ႉၼႃႇၼေႃႈ။ ပေႃးဝၢႆးႁႂ်ႈၶုၼ်ႁေႃၶမ်းၼွၼ်းၽေးၼႆ ဢၼ်ယႂ်ႇလႄႈ ပိူၼ်ႈၵေႃႈပဵၼ်မုၼ်ၸဝ်ႈၼႃႇ။ မိူဝ်ႈလဵဝ်ၼႆႉ တူဝ်တႅၼ်းႁဝ်းၼႆႉ ႁူဝ်ၸႂ်ၵူၼ်းၼႂ်းမိူင်းႁဝ်းၼႆႉ မၼ်းယူႇတီႈမုၼ်ၸဝ်ႈၶႃႈၼႃႇ။ ႁဝ်းၽၢၵ်ႇႁူဝ်ၸႂ်ႁဝ်း သၢႆၸႂ်ႁဝ်း ႁဝ်းၽၢၵ်ႇၽဝႃႉႁဝ်းဝႆႉတီႈမုၼ်ၸဝ်ႈ။ မုၼ်ၸဝ်ႈၼႆႉ မီးဢမ်းၼၢတ်ႈသုင်သုတ်းၶႃႈ တေႃႈလဵဝ်ၼႆႉ။ ၼႂ်းမိူင်းပူၼ်ႉၼႆႉ မၼ်းတေမီးဢႃႇၼႃႇၸၵ်ႉ တင်းထမ်ႇမၸၵ်ႉ မီးသွင်မဵဝ်း။ ဢႃႇၼႃႇၸၵ်ႉ တင်းထမ်ႇမၸၵ်ႉၼႆႉ မၼ်းမိူၼ်ၸၢင်ႉသွင်ငႃး၊ ၸၢင်ႉၼႆႉမီးသွင်ငႃးၼႃႇ၊ ၵူၼ်းၼႆႉၵေႃႈ မီးသွင်ႁႅင်း။ ႁႅင်းထီႉၼိုင်ႈၼႆႉ ပိူၼ်ႈႁွင်ႉဢႃႇၼႃႇၸၵ်ႉ၊ ဢႃႇၼႃႇၸၵ်ႉ ဢၼ်ဝႃႈ ဢႃႇၼႃႇၸဝ်ႈဝၢၼ်ႈၶုၼ်မိူင်းၼႆႉ ပိူၼ်ႈႁွင်ႉဢႃႇၼႃႇၸၵ်ႉ။ ဢႃႇၼႃႇၸၵ်ႉ ၸဝ်ႈဝၢၼ်ႈၶုၼ်မိူင်းၵေႃႈ မိူၼ်ၸိူင်ႉတႆးႁဝ်း လွႆတႆးလႅင်းၼၼ်ႉၼႃႇ ဢႃႇၼႃႇၸၵ်ႉ ႁိူဝ်ႈႁိူင်းပိူင်းသႂ်။ ၵမ်းၼႆႉ ပေႃးမႃးတူၺ်းထမ်ႇမၸၵ်ႉၼႃႇ ထမ်ႇမၸၵ်ႉၼႆႉ မိူၼ်ၸိူင်ႉ ၸဝ်ႈသြႃႇႁဝ်းၶဝ် ၸဝ်ႈသင်ႇၶႃႇႁဝ်းၶဝ် ဢၼ် ၵူႈၸဝ်ႈၵူႈပႃးၼၼ်ႉလႄႈၼႃႇ ၵူႈၸဝ်ႈၵူႈပႃးၼႆႉ ပိူၼ်ႈႁွင်ႉထမ်ႇမၸၵ်ႉဢႃႈ။ ပေႃးသွင်မဵဝ်းၼႆႉ ၵႂႃႇၸွမ်းၵၼ်ၵေႃႈ ႁၢင်ႈလီၼႃႇ မိူၼ်ၸၢင်ႉသွင်ငႃး။ ၵမ်းၼႆႉ ႁဝ်းၼႆႉ ႁဝ်းပဵၼ်ၵူၼ်းမိူင်းၼႆႉ ႁဝ်းသမ်ႉတေလႆႈဢိင်ပိုင်ႈ ထမ်ႇမၸၵ်ႉ။ ထမ်ႇမၸၵ်ႉၼႆႉ ႁႅင်းယႂ်ႇၼႃႇ ၼႃႇ။ ထမ်ႇမၸၵ်ႉၼႆႉ ႁဵတ်းပၼ်ႁဝ်းလႆႈၵူႈမဵဝ်း။ ၵူၺ်းၼႃႇ ႁဝ်းလူဝ်ႇၵႂႃႇယွၼ်းၶဝ်ၸဝ်ႈ။ ႁဝ်းၼႆႉ ႁဝ်းပဵၼ်ၵူၼ်း ႁဝ်းပဵၼ်ၵူၼ်းမီးၼုင်ႈၶူဝ်းသွင်ၶႅၼ် ႁဝ်းသမ်ႉလူဝ်ႇမေႃလၢတ်ႈ ႁဝ်းသမ်ႉလူဝ်ႇမေႃယွၼ်း။ ဢၼ်ၶဝ်ပဵၼ်ၸဝ်ႈမျၢတ်ႈၼႆႉ ၶဝ်ဢမ်ႇၶႂ်ႈလၢတ်ႈတေႃႇၽႂ်ဢႃႈ။ ပေႃးဝႃႈ ၶဝ်ၶႂ်ႈယူႇၵတ်းယဵၼ် ၶဝ်ၸင်ႇဝႃႈ ၶဝ်ပဵၼ်ၸဝ်ႈမျၢတ်ႈ။ ၵူၺ်းၵႃႈ ပေႃးဝႃႈတၵႃႇၼႆႉသမ်ႉ ၵႂႃႇယွၼ်းပိူၼ်ႈၼႆ ၶဝ်ၵေႃႈၵႃႈလႆႈပၼ်ၼႃႇ။ ၼႃႇ ၶဝ်ၵႃႈလႆႈပၼ်။ ပေႃးႁဝ်းၵႂႃႇယွၼ်းၼႆ ၶဝ်ၵႃႈလႆႈပၼ်ႁဝ်း ၼႃႇ။ ပေႃးႁဝ်းၵႂႃႇယွၼ်းဝႃႈ ဢိူဝ်ႈ ၸဝ်ႈသြႃႇႁဝ်းၶႃႈ မဵတ်ႉတႃႇပၼ် ၶႃႈတၵႃႇႁဝ်းၶဝ် မိူင်းတႆးႁဝ်းၼႆႉ ႁႂ်ႈၵတ်းယဵၼ်မိူၼ်ၼင်ႇမိူင်းထႆးၶႃႈ၊ မဵတ်ႉတႃႇ ၵရုၼႃႇ ၸဵၼ်းၸႃးပၼ်သေၵမ်းၶႃႈၼႃႇ။ ပေႃးဢဝ်ၵွၵ်းမွၵ်ႇႁႂ်ႈၵႂႃႇယွၼ်းၶဝ် ၶဝ်ၵေႃႈၵႃႈလႆႈႁဵတ်းပၼ်ႁဝ်းၼႃႇ၊ ၶဝ်ၵႃႈလႆႈႁဵတ်းပၼ်ႁဝ်း ပဵၼ်ဝတ်ႉတြႃးၶႃႈၼႃႇ။ မၼ်းပဵၼ် ပိူၼ်ႈႁွင်ႉဝႃႈ ဢၼတ်ႉၸၵ်ႉ တင်းထမ်ႇမၸၵ်ႉ မၼ်းဢိင်ၺႃး မီးၺႃးၵၼ် ပိုင်ႈဢိင်ၵၼ်ၵူၺ်း ပိုင်ႈငၢမ်းငၢမ်း ပိုင်ႈၵူၺ်း။ ပေႃးႁဝ်းၵႂႃႇယွၼ်း ၼႃႇ ပေႃးႁဝ်းၵႂႃႇယွၼ်း ၶဝ်ၵေႃႈတေ ၶဝ်ၼင်ႈတြႃးႁေၵေႃႈ ၶဝ်ၸဝ်ႈတေလၢႆၸဝ်ႈလၢႆပႃး မႃးၸူးၵၼ်ႁေလႄႈ ဝႃႈ ဢိူဝ်ႈ ႁဝ်းတေႁဵတ်းပၼ် ၽီမိူင်းတႆးသူၼႃႇ ၸိုင်ဝႃႈၼႆၼႃႇ ၼႆၵေႃႈလႆႈ ပေႃးၶႂ်ႈႁဵတ်းထႅင်ႈ။ ပေႃးဝႃႈဢမ်ႇႁဵတ်းဢႃႈ ၸူးဢဝ်ဢၼ်ႁဵတ်းဝႆႉ ၽြႃးသယၢမ်းတေႇဝႃႇထိရၢတ်ႈၼၼ်ႉ ၼႆၵေႃႈလႆႈ။ ၼႆႉမၼ်းယူႇတီႈ မုၼ်ၸဝ်ႈတႆးႁဝ်း။ ပေႃးမုၼ်ၸဝ်ႈလူင်ႁဝ်းဝႃႈ ဢိူဝ်ႈ ဢမ်ႇႁဵတ်းဢႃႈ ၸူးၼၼ်ႉၼႃႇ ႁဝ်းၵေႃႈပဵၼ်တႆးၵေႃႈတႆး တႆးလႄႈထႆးႁေ လၢဝ်းႁေ ႁဝ်းပဵၼ်ပီႈၼွင်ႉၵၼ် ႁဝ်းပဵၼ်ၵူၼ်းၶိူဝ်းလဵဝ်ၵၼ် ႁဝ်းတိုၼ်းပဵၼ်ဢၼ်လဵဝ်ၵၼ်ၵူၺ်း ယဝ်ႉဢူင်ႇလဵဝ်ၵၼ်ၼႃႇ ယဝ်ႉၸဝ်ႈလဵဝ်ၵၼ် ၼႆၵေႃႈလီ ႁဵတ်းထႅင်ႈၵေႃႈလီ မၼ်းၵေႃႈ မၼ်းၽိတ်း ဢၼ်လႂ်ၵေႃႈဢမ်ႇၽိတ်းၶႃႈ။ ၼႆႉပဵၼ်လွင်ႈလီ ပုၼ်ႈတႃႇဝၢၼ်ႈမိူင်းႁဝ်းၼႆႉ ႁႂ်ႈလႆႈၵတ်းယဵၼ်။ ဝၼ်းမႃးတေၶိုၼ်းလီၵၼ်မူတ်းၼႃႇ၊ ဝၼ်းမႃးတေၶိုၼ်းလီၵၼ်မူတ်း။ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉ ပီႈၼွင်ႉဝႃႉၶဝ်ၼႆႉ ၶဝ်ပႂ်ႉတူၺ်းတႆးႁဝ်းၼႃႇ၊ ပေႃးတႆးႁဝ်းႁႅင်းယႂ်ႇ ပေႃးတႆးႁဝ်းမီးငိုၼ်း ပဵၼ်သထေး ပဵၼ်လဝ်ႈပၢၼ်း ပဵၼ်ၵူၼ်းပေႉတူဝ် ပေႉဝႃႉပေႉတူဝ်ပၼ်ၼႆ ၶဝ်ၵေႃႈၶိုၼ်းဢဝ်ၵွင်ႈၶဝ်ၼၼ်ႉ မႃးပၼ်တႆးမူတ်းႁေ ၶဝ်ယူႇၸွမ်းတႆး။ ယဵၼ်ယူႇၸွမ်းတႆးၼႆႉ မိူၼ်ႁိုဝ်ၼႆ မိူၼ်ၸိူင်ႉၼင်ႇ တႆးႁဝ်းၶႃႈယူႇတီႈၼႂ်းမိူင်းဝႅတ်ႉၼၢမ်းၼၼ်ႉၼႃႇ မိူၼ်ၸိူင်ႉတႆးႁဝ်းယူႇတီႈမိူင်းသိပ်းသွင်ပၼ်းၼႃးၸိူဝ်းၼႆႉၼႃႇ ယူႇၸွမ်းပိူၼ်ႈၸိူဝ်းၼၼ်ႉၼႃႇ။ တႆးႁဝ်းယူႇၼႂ်းမိူင်းသိပ်းသွင်ပၼ်းၼႃးၵေႃႈ ပေႃးထၢမ်ၶႄႇၼႆ ၶႄႇဝႃႈႁိုဝ် ၶႄႇၵေႃႈ เขตปกครองตนเอง တႄႉၵေႃႈ ပေႃးၵႂႃႇတူၺ်းၵေႃႈ ထၢင်ႇႁၢင်ႈၵဵဝ်ႇၵူႈမဵဝ်း ၵူၺ်းၼႃႇ ဢမ်ႇလႆႈယိပ်းၵွင်ႈ။ ပဵၼ်ၸၢဝ်းၶိူဝ်းၼႂ်းမိူင်းတႆးၵေႃႈမိူၼ်ၼႃႇ ၵူႈၸၢဝ်းၶိူဝ်းမိူၼ်ၵၼ်ၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈပႂ်ႉႁႂ်ႈတႆးႁဝ်း မီးငိုၼ်းမီးၶမ်း မေႃႁဵတ်းမေႃသၢင်ႈ မီးပႃႇရမီႇ မီးဢမ်းၼၢတ်ႈ မေႃပူၵ်းပွင် မေႃပူၵ်းပွင်။ ပလွင်ၵေႃႈမိူၼ်ၵၼ်ၼႃႇ ၶဝ်ၵေႃႈၶိုၼ်းဢဝ်ၵွင်ႈပၼ်တႆး ႁႂ်ႈယူႇၸွမ်းတႆးမႃး เขตปกครองตนเอง ၼႆႉ ၶဝ်ၵေႃႈယူႇ မိူၼ်ၸိူင်ႉတႆးႁဝ်းယူႇၼႂ်းမိူင်းယူႇၼၢၼ်းႁႃႉ ၵေႃႈမီး เขตปกครองตนเอง ၵႂႃႇလူး တႆးႁဝ်းၵေႃႈ ယူႇၼႂ်းမိူင်းသိပ်းသွင်ပၼ်းၼႃးၵေႃႈ เขตปกครองตนเอง ၼႃႇ ယူႇႁင်းၵူၺ်း ထၢင်ႇႁၢင်ႈလွတ်ႈလွတ်ႈလႅဝ်းလႅဝ်း ၵူၺ်းၵႃႈဢမ်ႇယိပ်းၵွင်ႈ မီးၵႃႈၼၼ်ႉ မၼ်းၵေႃႈယူႇၸွမ်းၵၼ်ၶိုၼ်းၼႆ ပေႃးႁိုင်မႃး။ မိူဝ်ႈလဵဝ်ၼႆႉၵေႃႈ ပိူဝ်ႈမီးဢၼ်ယႃႉဢၼ်ၵဝ်းလႄႈ ၼႃႇ မၼ်းမီးဢၼ်ယႃႉဢၼ်ၵဝ်းၼႆႉ ပဵၼ်ၸိူင်ႉၼႆ။ ပေႃးထိုင်ဝၼ်းလီၶိုၼ်းမႃးၵေႃႈ ၶိုၼ်းလီၶိုၼ်းလႆႈၼႃႇ။ ၵေႃႈ ဢၼ်တၢင်ႇလၢတ်ႈၼႆႉတႄႉ တီႈၼႂ်းမိူင်းထႆးၼႆႉ ၶဝ်ႁဵတ်းၸဝ်ႈၽြႃးသယၢမ်းတေႇဝႃႇထိရၢတ်ႈၼႃႇ။ ပေႃးဝႃႈၶဝ်ႁဵတ်းယဝ်ႉၼႆ ပေႃးဝႃႈၶဝ်ႁဵတ်းယဝ်ႉ ပေႃးလႆႈတၢင်ႇဢၼ်တေၵႂႃႇၸႃႇၼႆႉ တၢင်ႇသိၵ်ႉထီႇယဝ်ႉၼႆၵေႃႈ ၼႂ်းမၢၼ်ႈဢၼ်ယူႇတီႈၽယႃးတူင်းသူႇၼႆႉ 50,000 ၶႃႈၼႃႇ။ ၶဝ်ၶိုၼ်းတိုၵ်းၵၼ်ၶိုၼ်းႁိုဝ် မၢၼ်ႈတေႃႇမၢၼ်ႈ ၶိုၼ်းတိုၵ်းၵၼ်ၶိုၼ်းဢႃႈ။ ၽီၽၢမ်းၶဝ်ၶႃႈ ၽီၽၢမ်းၶဝ် မၢၼ်ႈတေႃႇမၢၼ်ႈ ၶိုၼ်းတိုၵ်းၵၼ်ၽၼ်းၵၼ် တိုၵ်းၵၼ်ၽၼ်းၵၼ်ႁေ ၶဝ်ထွႆၶိုၼ်းမိူဝ်းၵႂႃႇမူတ်းမူတ်းဢႃႈ တီႈၽယႃးတူင်းသူႇၼႆႉၼႃႇ မၢၼ်ႈၸုမ်းၼႆႉ။ လႄႈၵေႃႈ မၢၼ်ႈဢၼ်ၵိုတ်းထႅင်ႈသွင်ငႃး ဢၼ်တၢင်းတႂ်ႈၵေႃႈ မိူၼ်ၵၼ်ၶႃႈ။ ၼႂ်းတႃၶဝ်ၼႆႉ ၶဝ်ႁၼ်ဝႃႈ သိုၵ်းထႆးၼႆႉ ဢဝ်ၸၢင်ႉ ဢဝ်မႃႉ ဢဝ်ဢမျွၵ်ႈ ၵႂႃႇယိုဝ်းၶဝ်ၼႆဝႃႇ။ ၶဝ်ၵေႃႈၶိုၼ်းတိုၵ်းၵၼ်မၢင်ၵၼ် တိုၵ်းၵၼ်မၢင်ၵၼ် ၶဝ်ၵေႃႈလႆႈၶိုၼ်းထွႆမိူဝ်း။ လႄႈၵေႃႈ ထႅင်ႈၸုမ်း မၼ်းၸုမ်းမီး 1000 ၵေႃႈ ဢမ်ႇၸႂ်ႈ 100,000 ၵေႃႈ မဵၼ်ၼၼ်ၼႃႇ ၼႃႇ ထွမ်ႇတူၺ်းၼႂ်းယူႇထုပ်ႉၶႃႈ။ ၶဝ်ၶိုၼ်းတိုၵ်းၵၼ်မၢင်ၵၼ် တိုၵ်းၵၼ်မၢင်ၵၼ် တၢၼ်ႇထႆးၵႂႃႇ ၵႂႃႇပႂ်ႉဝႆႉလႅၼ်လိၼ် ဢမ်ႇတၼ်းလႆႈႁွတ်ႈတီႈၶဝ်ယူႇ။ ၵူၺ်းၵႃႈ ၶဝ်သမ်ႉပေႃးမၢင်ၵၼ်ၼႃႇ ၽၼ်းၵၼ် တိုၵ်းၵၼ်မၢင်ၵၼ် ႁေၵေႃႈ ၶဝ်ၵေႃႈထွႆမိူဝ်း။ လႄႈ ဢၼ်ၽိသဵတ်ႇၼၼ်ႉလႄႈ ဝၢႆးႁေႁဵတ်းၸဝ်ႈသယၢမ်းတေႇဝႃႇထိရၢတ်ႈယဝ်ႉၼႆႉ မၢၼ်ႈဢမ်ႇမႃးမိူင်းထႆးထႅင်ႈႁေပွၵ်ႈၼႆၶႃႈ။ ဢမ်ႇမႃးထႅင်ႈႁေပွၵ်ႈၶႃႈ။ သိုၵ်းမၢၼ်ႈ ဢၼ်ၶီႇႁူဝ်သိုၵ်းႁေမႃးၼၼ်ႉ ဝၢႆးႁေၸဝ်ႈၽြႃးသယၢမ်းတေႇဝႃႇထိရၢတ်ႈယဝ်ႉၼႆႉ မၢၼ်ႈၼႆႉ ဢမ်ႇမႃးမိူင်းထႆးထႅင်ႈႁေပွၵ်ႈ။ ဢၼ်ၼႆႉ ၶႂ်ႈႁႂ်ႈပေႃႈမႄႈပီႈၼွင်ႉၶဝ်ႁူႉဝႆႉဝႃႈ ႁႅင်ႈလႄႈ မိူင်းထႆးၼႆႉ ပိူၼ်ႈဝႆႈ ၽြႃးသယၢမ်းထေႇဝႃႇထိရၢတ်ႈၼႆႉ ပိူၼ်ႈဝႆႈဢယေးၸႃႉ ပိူၼ်ႈၼပ်ႉထိုဝ်ၸႃႉ ပိူၼ်ႈၼပ်ႉယမ်ၸႃႉ ပိူၼ်ႈဝႆႈၸႃႉၼႆႉ ၵွပ်ႈပိူဝ်ႈဝႃႈ တင်ႈတႄႇႁဵတ်းယဝ်ႉယႃႇ သေႇၶျႃႇလီငၢမ်း ပေႃးႁဵတ်းယဝ်ႉ ပၼ်ႁၢင်ႈယဝ်ႉၵေႃႈ မုၼ်ၸဝ်ႈၶဝ်မႃးတင်ႈဢၼေႇၵၸႃႇ သွင်ၸႂ်တၢင်ႇသိတ်ႉထိယဝ်ႉ ၵၢပ်ႈသွမ်းႁေ ၸဝ်ႈသြႃႇၶဝ်ၵေႃႈႁေႃး ဢၼ်ၼင်ႇၵႃႇထႃႇၶဝ် ၼၼ်ႉတႄႉပဵၼ်ၼႃႈတီႈမုၼ်ၸဝ်ႈၶဝ် ပိူၼ်ႈႁူႉလိူဝ်ႁဝ်းဢႃႈ ၸိူင်ႉၼႆတႄႉၼႃႇ။ ဢဝ်လႄႈႁေႃး ႁႂ်ႈဝၢၼ်ႈမိူင်းၵတ်းယဵၼ် သွင်ၸႂ်ၸိူင်ႉႁိုဝ် တၢင်ႇဢၼေႇၵၸႃႇၸိူင်ႉႁိုဝ်ၼၼ်ႉ မုၼ်ၸဝ်ႈၶဝ်ႁေႃး ပေႃးႁေႃး တၵႃႇၶဝ်ၵေႃႈ ၶိုၼ်းၵၢပ်ႈၵူတ်ႉလူႇႁေ ပိူၼ်ႈၵေႃႈယၢတ်ႇၼမ်ႉႁေ ၽိူဝ်ႇဝၢႆးႁေ ၸဝ်ႈသယၢမ်းတေႇဝႃႇထိရၢတ်ႈ ႁဵတ်းယဝ်ႉၼႆႉ မႃးၼႆႉ မႃးမိူင်းထႆးထႅင်ႈပွၵ်ႈ ဢၼ်ၼႆႉႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉဝႆႉဝႃႈ ၼႂ်းမိူင်းထႆးၼႆႉ မိူဝ်ႈၵူႈပွၵ်ႈၵေႃႈ မၢၼ်ႈၵေႃႈယၢမ်ႈမႃးၼိပ်ႉၸၵ်ႉၼႃႇ မၢၼ်ႈယၢမ်ႈမႃးၽဝ် မၢၼ်ႈယၢမ်ႈမႃးယႃႉ မၢၼ်ႈယၢမ်ႈမႃးတိုၵ်းၼႃႇ ယူႇယူႇမႃး ယူႇယူႇမႃးၼႃႇ မၢၼ်ႈမႃးပေႉၵိၼ်ၵႂႃႇမိူင်းထႆးၵေႃႈ ၵူၺ်းၵႃႈဝၢႆးႁေႁဵတ်း ၸဝ်ႈသယၢမ်းတေႇဝႃႇထိရၢတ်ႈယဝ်ႉၼႆႉ မၢၼ်ႈၼႆႉမႃးထႅင်ႈပွၵ်ႈ လုင်းသြႃႇၵေႃႈၶႂ်ႈႁဵတ်း ႁဵတ်းတီႈမိူင်းတႆးႁဝ်း ၶႂ်ႈႁဵတ်းၸႃႉ ၵေႃႈၼႃႇ လူဝ်ႇမီးငိုၼ်းၼမ်ၼေႃႈ လူဝ်ႇမီးငိုၼ်းၼမ် လုင်းသြႃႇၵေႃႈၶႂ်ႈလၢတ်ႈဝႃႈ လူႇၶၢမ်ႇ ပေႃးၽႂ်ၶႂ်ႈလူႇ မႃးလႄႈ ႁဝ်းတေႁဵတ်းတီႈမိူင်းတႆးႁဝ်း ပေႃးၽႂ်မီးငိုၼ်းဢဝ်မႃး ငိုၼ်းၼႆႉ ဢမ်ႇလူဝ်ႇမႃးပၼ်လုင်းသြႃႇၼႃႇ ဢမ်ႇလူဝ်ႇပၼ် သူ ပေႃးဝႃႈၽႂ်တေပၼ်ငိုၼ်းၵႃႈႁိုဝ်ၼႆ ႁႂ်ႈလၢတ်ႈလၢႆလၢႆၵူၺ်း ငိုၼ်းၼႆႉ ဢမ်ႇလူဝ်ႇမႃးပၼ်လုင်းသြႃႇ ႁဝ်းႁူႉဝႃႈ ၸရၢင်းငိုၼ်းႁဝ်း ပေႃးၼႆ ႁဝ်းတေၸႂ်ႉသူဢူၼ်းမိူဝ်းတီႈမိူင်းတႆးၵမ်းလဵဝ် ဢူၼ်းမိူဝ်းပၼ်သၢင်ႈၼၼ်ႉၼႃႇ ဢူၼ်းမိူဝ်းပၼ်ၵူၼ်းပၼ်ၼၼ်ႉၼႃႇ ပေႃးဢူၼ်းမိူဝ်းပၼ်ဢဝ်ၼႆ ၵူၼ်းပၼ်တေဢဝ်ၵႃႈႁိုဝ်ၼႆ ႁဝ်းတေလႆႈထၢမ်ၶဝ် တၢင်းသုင်ၵႃႈၼႆႉ ပုင်ႇၸၢမ်ပဵၼ်ၸိူင်ႉၼႆ တၢင်းသုင်ၵႃႈၼႆႉ သူတေဢဝ်ၵႃႈႁိုဝ် ပေႃးၵူၼ်းပၼ်ဝႃႈ ႁဝ်းတေဢဝ် 15 သႅၼ်ၼႆၵေႃႈ ႁဝ်းၵေႃႈဢူၼ်းမိူဝ်းငိုၼ်း တႃႇငိုၼ်းမၢၼ်ႈ 15 သႅၼ် ႁႂ်ႈမိူဝ်းႁွတ်ႈတီႈၶဝ် ၶဝ်တေႁဵတ်းႁင်းၶဝ် ပေႃးႁဵတ်းယဝ်ႉၼႆ ႁႂ်ႈပၢင်းမုၼ်ၸဝ်ႈ ႁႃႈပႃး ႁူၵ်းပႃး ၸဵတ်းပႃး ပႅတ်ႇပႃး ၵဝ်ႈပႃးၼႃႇ တင်ႈတႄႇႁႃႈပႃးၶိုၼ်ႈၼႆၵႃႈ ပၢင်းႁႅဝ်ၵေႃႈ ႁႂ်ႈမုၼ်ၸဝ်ႈၶဝ်မႃး ဝၼ်းပလိၵ်ႈၼႃႇ ပလိၵ်ႈၵီႈ 11 သုၵ်း ဝၼ်းပလိၵ်ႈယဝ်ႉၵေႃႈ ႁဝ်းၵေႃႈဢဝ်ၶူဝ်းလူႇၵၢပ်ႈၶဝ်ၸဝ်ႈႁေ ပေႃးၵၢပ်ႈၶဝ်ၸဝ်ႈၵေႃႈ ၵၢပ်ႈၸွမ်းႁေ ႁဝ်းပေႃးၶဝ်ၸဝ်ႈသုင်းၸွမ်းယဝ်ႉၵေႃႈ ၵၢပ်ႈၶူဝ်းလူႇႁေ ႁဝ်းၵေႃႈလူႇတၢၼ်းႁေ ယၢတ်ႇၼမ်ႉႁေ ၼႆၵေႃႈလီဢႃႈ မိူင်းတႆးႁဝ်းလီဢႃႈ ႁဝ်းၵေႃႈလူဝ်ႇလႆႈသူးတွင်းဢႃႈ သူးတွင်းဢဝ်ဝႃႈ ၸဝ်ႈသယၢမ်းတေႇဝႃႇထိရၢတ်ႈ မဵတ်ႉတႃႇမႃးယူႇတီႈမိူင်းတႆးႁဝ်း မိူင်းတႆးလႄႈမိူင်းထႆးၼႆႉ ပဵၼ်မိူင်းပီႈမိူင်းၼွင်ႉၵၼ် မိူင်းတႆးမိူင်းထႆး ပဵၼ်မိူင်းပီႈမိူင်းၼွင်ႉၵၼ် မိူင်းတႆးမိူင်းထႆးမိူင်းလၢဝ်းၼႆႉ ပဵၼ်မိူင်းပီႈမိူင်းၼွင်ႉၵၼ် ၸဝ်ႈပူၵ်းၶွင်း မိူင်းတႆး မိူင်းထႆး မိူင်းလၢဝ်း မိူၼ်ၵၼ် ႁႂ်ႈလႆႈမဵတ်ႉတႃႇ ၵရုၼႃႇ မႃးယူႇမိူင်းတႆးႁဝ်း မဵတ်ႉတႃႇ မႃးယူႇမိူင်းတႆးႁဝ်း မႃးပူၵ်းၶွင်းမိူင်းတႆးႁဝ်း ယွၼ်းႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆးၶႃႈ ယွၼ်းႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆးၶႃႈ ယွၼ်းႁႂ်ႈမိူင်းတႆးႁဝ်းၶႃႈ လႆႈၵတ်းယဵၼ်မိူၼ်ၼင်ႇမိူင်းထႆးၶႃႈ ပေႃးမိူၼ်မိူင်းထႆးၼႆ ၵျေႃႇၼႃႇ ႁဝ်းမီးၼႃး ႁဝ်းၵေႃႈႁဵတ်းၽုၵ်ႇၶဝ်ႈ ပေႃးၽုၵ်ႇၶဝ်ႈယဝ်ႉ ၶိုၼ်းၽုၵ်ႇၽၵ်း ဢလူဝ်ႇၼႃးၼႆႉ မၼ်းလႆႈယူႇလၢႆပွၵ်ႈၼႃႇ ပေႃးမီးၼႃးၼႆႉၼႃႇ ၽုၵ်ႇၽၵ်းၵေႃႈလႆႈၶၢႆ ၽုၵ်ႇထူဝ်ႇၽုၵ်ႇတႅင်လႆႈၶၢႆ ၽၵ်းမီႇၽၵ်းၵီႈၵေႃႈလႆႈၶၢႆ လဵင်ႉမူလဵင်ႉပႃလဵင်ႉၵႆႇလႆႈၶၢႆၵူႈမဵဝ်း။ မိူင်းထႆးၼႆႉ ၵျေႃႇဝႃႈၵျေႃႇၼႃႇ ပဵၼ်မိူင်းမီးၸဝ်ႈႁေႃၶမ်း ပဵၼ်မိူင်းမီးဢၼ်လွတ်ႈလႅဝ်းၵွၼ်းၶေႃၼႆႉ ၵျေႃႇၼႃႇ။ တီႈမိူင်းတႆးႁဝ်းၵေႃႈ တီႈလိၼ်တႄႉလီၼႃႇ တီႈလိၼ်လီၼႃႇ ၵူၺ်းၼႃႇ ပေႃးႁဝ်းၽုၵ်ႇၵေႃႈ ႁဝ်းဢမ်ႇမီးတီႈၶၢႆၼၼ်ႉၼႃႇၼေႃႈ။ ႁဝ်းၽုၵ်ႇၵေႃႈ ဢမ်ႇမီးတီႈၶၢႆ ၵွပ်ႈဝႃႈ မိူင်းႁဝ်းၼႆႉ မၼ်းပႆႇၵတ်းယဵၼ်။ ပေႃးၵတ်းယဵၼ် မၼ်းထိုင်မိူင်းထႆးၼႆႉတႄႉ ႁဝ်းၵေႃႈ ႁဝ်းၵၼ်ၶၢႆတေႃႇၵၼ်ၵေႃႈလႆႈၼႃႇ ၼေႃႈ။ ၽုၵ်ႇႁေ ဢဝ်မႃးၶၢႆၼႂ်းၵၢတ်ႇၼႃႇ ၽုၵ်ႇႁေ ဢဝ်ၶၢႆမိူင်းၶႄႇ။ မိူင်းၶႄႇၼႆႉ ၵူၼ်းၼမ်ၼႃႇ မိူင်းၶႄႇၼႆႉ ၵူၼ်းမီးပဵၼ်ႁဵင်လၢၼ်ႉပၢႆဝႃႈၼႃႇ။ မိူင်းထႆးၼႆႉ ပိူၼ်ႈၽုၵ်ႇၽၵ်းၼႆႉ ပိူၼ်ႈဢဝ်တၢင်းၵဵင်းႁၢႆးၼႆႉ သူင်ႇၵႂႃႇၶၢႆမိူင်းၶႄႇၼႆႉ။ ၵူၼ်းၶၢႆၽၵ်းမီႇၽၵ်းၵီႈ ၵူၼ်းၶၢႆၽၵ်းယဵၼ်ၼႃႇၶဵဝ်ၼႆႉ ငိုၼ်းၼႆႉၼႃႇ ၼိုင်ႈဝူင်ႈၼႆႉ လႆႈပဵၼ်သႅၼ်ဝႃႈၼႃႇ ၼိုင်ႈဝူင်ႈၼႆႉ လႆႈပဵၼ်သႅၼ်ၼႃႇ သႅၼ်ငိုၼ်းထႆးၼႃႇ။ ၼႆႉပဵၼ်ၵူၼ်းႁဵတ်း ၼႆႉပဵၼ်တႆးႁဝ်းၼႆႉ ပေႃႈလဵင်ႉမႄႈလဵင်ႉ ၼႆႉပဵၼ်ၶႄႇ ပေႃႈလဵင်ႉမႄႈလဵင်ႉ ၼႆႉပဵၼ်ၶႄႇ ဢဝ်မႃးၶၢတ်ႈၼႃးၼႃႇ ၼႃးၼႆႉပဵၼ်ၵူၼ်းထႆး ၸဝ်ႈၶွင်ၼႃးၼႆႉပဵၼ်ထႆး ပိူၼ်ႈၸင်ႇမႃးၶၢတ်ႈၼႃး ပေႃးၶၢတ်ႈႁေ ပိူၼ်ႈၶိုၼ်းၽုၵ်ႇ ၵူၼ်းၽုၵ်ႇၼႆႉပဵၼ်တႆးၼႃႇ ၼၼ်ႉပဵၼ်ၵူၼ်းႁူႉၸၵ်းလုင်းသြႃႇၼႆႉ လၢတ်ႈၼႄလုင်းသြႃႇ ၵူၼ်း ၵူၼ်းႁဵတ်းၵၢၼ်ၼႆႉ ပဵၼ်တႆး၊ ၸဝ်ႈၶွင်တီႈၼႃးၼႆႉ ပဵၼ်ထႆး၊ ၵႄႈဢၼ်မႃးၶၢတ်ႈၼႆႉ ပဵၼ်ၶႄႇ။ ပိူၼ်ႈမႃးၶၢတ်ႈႁေၵေႃႈ ၽုၵ်ႇၵူႈမဵဝ်းဢႃႉ၊ ပိူၼ်ႈၽုၵ်ႇႁေ ဢဝ်မိူဝ်းၶၢႆမိူင်းၶႄႇ။ ၼိုင်ႈဝူင်ႈၼႆႉ ပိူၼ်ႈလႆႈငိုၼ်းဢၢၼ်ႇသႅၼ်ဝႃႈၼႃႇ၊ ၼိုင်ႈဝူင်ႈၵူၺ်းၼႃႇ။ လႆႈၶၢႆၵူႈဝၼ်းၶႃႈလူး။ ပိူၼ်ႈတၢင်ႇၶိုၼ်ႈမိူဝ်းၶၢႆမိူင်းၶႄႇၼႆႉ မိူင်းၶႄႇၼႆႉ ၵူၼ်းၼမ်ၼႃႇ။ မဵဝ်းလႂ်လႄႈ ႁဝ်းလႆႈၶၢႆတေႃႇမိူင်းၶႄႇၼႆႉ ႁဝ်းပဵၼ်သထေးတႄႉ။ ပေႃးၶႄႇၼႆႉ ၶဝ်ၵူၼ်းၼမ်ၼႃႇ။ မိူင်းထႆးၼႆႉ ပိူၼ်ႈဢဝ်မိူဝ်းၶၢႆမၢၵ်ႇမႆႉ ၵူႈမဵဝ်းမဵဝ်း။ မၢၵ်ႇမႆႉဢၼ်ၸၢၼ်ႈ ဢၼ်ၶႅမ်ႉၶႅမ်ႉၼႆႉ ပိူၼ်ႈလိူၵ်ႈဢဝ်ဢၼ်ၶႅမ်ႉၶႅမ်ႉၼႆႉ မိူဝ်းၶၢႆမိူင်းၶႄႇ။ မၢၵ်ႇလိၼ်ႉၸီႇ မၢၵ်ႇလမ်းယႆး မၢၵ်ႇငေႃႉ မၢၵ်ႇတူႇရဵၼ်း မၢၵ်ႇႁၢင်ႈၵေႃႈယဝ်ႉ ဢၼ်တီႈမိူင်းထႆး တီႈမၢၵ်ႇမႆႉၼႆႉ ဢၼ်ႁၢင်ႈလီႁၢင်ႈလီၼႆႉ ပိူၼ်ႈလိူၵ်ႈႁႂ်ႈမိူဝ်းၶၢႆမိူင်းၶႄႇ။ မိူင်းၶႄႇၼႆႉ ၵူၼ်းၼမ် ဢဝ်ႁွင်ႈမိူဝ်းၶၢႆၵေႃႈလႆႈ တီႈဢၼ်ၶဝ်သိုဝ်ႉ တီႈဢၼ်ၶဝ်ၵိၼ်ၼၼ်ႉၼႃႇ မၼ်းၶၢႆလီၼႃႇ မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈပဵၼ်ၵူၼ်းႁိူၼ်းၼႆႉ ႁဝ်းၶႃႈပဵၼ်ၵူၼ်းမိူင်းၼႆႉၼႃႇ ႁဝ်းသူးတွင်းဝႃႈ ယွၼ်းသူးႁႂ်ႈမိူင်းတႆးၼႆႉ ၵတ်းယဵၼ်မိူၼ်ၼင်ႇမိူင်းထႆးၼႆႉၶႃႈ။ ႁဝ်းဝႆႈၽြႃး ဝႆႈၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ဝႆႈၸဝ်ႈလီၽီမျၢတ်ႈ ဝႆႈၸဝ်ႈဝၢၼ်ႈၸဝ်ႈမိူင်း ၶုၼ်ၽီၶုၼ်သၢင် ဝႆႈၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆ ၼႂ်းလေႃးၵႃႉ မိူင်းၽီမိူင်းသၢင် ႁဝ်းၶႃႈဝႆႈယွၼ်းသူးၵေႃႈ ယွၼ်းသူးၸိူင်ႉၼႆ ဝႆႈၸိူင်ႉၼႆၼႃႇ။ ယွၼ်းႁႂ်ႈမိူင်းတႆးႁဝ်း ၵတ်းယဵၼ်မိူၼ်ၼင်ႇမိူင်းထႆးၶႃႈ။ ယွၼ်းႁႂ်ႈမိူင်းတႆးႁဝ်းၶႃႈ လႆႈၵတ်းယဵၼ်မိူၼ်ၼင်ႇမိူင်းထႆးၶႃႈ။ ယွၼ်းႁႂ်ႈမိူင်းတႆးႁဝ်းၶႃႈ လႆႈၵတ်းယဵၼ်မိူၼ်ၼင်ႇမိူင်းထႆးၶႃႈ။ ပေႃးၵတ်းယဵၼ်ႁဝ်းၵေႃႈ လီၼႃႇဝႃႈ ႁဝ်းလူဝ်ႇႁဵတ်းၼႃးၵိၼ် ႁဝ်းၵေႃႈလႆႈႁဵတ်း၊ ႁဝ်းလူဝ်ႇႁဵတ်းသူၼ်ၵိၼ် ႁဝ်းၵေႃႈလႆႈႁဵတ်း။ ၵႃႉၶၢႆႁင်ၵေႃႈ ႁဝ်းဢဝ်မႃးၶၢႆမိူင်းထႆးၵေႃႈလႆႈ ဢဝ်မႃးၶၢႆမိူင်းၶႄႇၵေႃႈလႆႈၼႃႇ။ လူဝ်ႇၵတ်းယဵၼ်ၼၼ်ႉၼႃႇ။ ၵတ်းယဵၼ်ၼႃႇ တေႁၵ်ႉၵၼ် ၽွမ်ႉၵၼ် တေၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼႃႇၼေႃႈ။ မိူဝ်ႈၼႆႉ သဵင်ပေႃးၶႂ်ႈဢွၵ်ႇ ၶႃႈၼႆႉၵွၼ်ႇ။ ပေႃးၽႂ်ၶႂ်ႈလႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈ သင်ႇမႃးၼႃႇ။ ၶႃႈတေပၼ်ပႃးၵႂၢမ်းဝႆႈၶႃႈ၊ ၵႂၢမ်းဝႆႈပဵၼ်ပုၵ်ႉ ပဵၼ်ပုၵ်ႉ မီးသီႇပုၵ်ႉၶႃႈ။ ၶႃႈတေပၼ်ပႃးၵႂၢမ်းဝႆႈၶႃႈ ပေႃးၽႂ်မႃးသိုဝ်ႉၼႃႇ။ ၼႆႉဢဝ်ၸပ်းတူဝ်ၸိူင်ႉၼႆ သႂ်ႇထူင်ၵေႃႈလႆႈ၊ ဢဝ်ႁွႆႈၶေႃးၵေႃႈလႆႈ။ ဢၼ်ၼႆႉၵေႃႈ ဢဝ်သႂ်ႇထူင်ၵေႃႈလႆႈ၊ ဢဝ်သႂ်ႇထူင်ၵေႃႈလႆႈ၊ ဢဝ်သႂ်ႇထူင်ၸပ်းတူဝ်ၵေႃႈလႆႈၼႃႇ။ ဢၼ်ၼႆႉပဵၼ်တွင်းၶႃႈ ၼႆႉပဵၼ်တွင်း။ ဢၼ်ၼႆႉသမ်ႉ ဢဝ်ႁွႆႈၶေႃးၵေႃႈလႆႈ ၸပ်းတူဝ်ၵေႃႈလႆႈ။ ယင်းမီးထႅင်ႈ ၼႂ်းယူႇထုပ်ႉၼႃႇ ၼႂ်းယူႇထုပ်ႉ ပေႃးၽႂ်ၶဝ်ႈတူၺ်းၼႂ်းယူႇထုပ်ႉ တူၺ်းလၢႆးၵၢၼ်ဢၼ်တီႈလုင်းသြႃႇလၢတ်ႈၼႆႉ လၢႆးၵၢၼ်ဢႃႇၸၢၼ်ႇယွတ်ႈၼႆႉ မီးၵူၼ်းထႆးၼႆႉၶႃႈၼႃႇ ၵူၼ်းထႆးၼႆႉ ဢဝ်မႆႉမၢၵ်ႇၵႅင်းၶႃႈဝႃႈ ဢဝ်မႆႉမၢၵ်ႇၵႅင်းၼႆႉ ၶႅၵ်ႇႁဵတ်းႁၢင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁေ သွင်ႇၼႆႉၼႃႇ ပဵၼ်ၵူၼ်းမီးၼႃႇၼႆဝႃႈ။ ဢၼ်ၼႆႉ ၶႃႈတိုၵ်ႉႁူႉဝႆႉ ၶႃႈတိုၵ်ႉႁူႉဝႆႉၼႃႇ။ သူၸဝ်ႈလႆႈယိၼ်းၼေႃႈ မိူဝ်ႈၼႆႉ ပေႃးသူၸဝ်ႈမီးတူၼ်ႈမၢၵ်ႇၵႅင်း တူၼ်ႈမၢၵ်ႇၵႅင်းလူင်ယႂ်ႇယႂ်ႇၼႆႉၼႃႇ တူၼ်ႈမၢၵ်ႇၵႅင်းၶႃႈၼႃႇ ဢဝ်မႆႉမၢၵ်ႇၵႅင်းၼႆႉ ၶႅၵ်ႇႁဵတ်းႁၢင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးၽႂ်သွင်ႇၼႆႉ ပဵၼ်သထေးၼႆႉ ပဵၼ်ၵူၼ်းမၢၵ်ႈၵူၼ်းမီးတႄႉတႄႉၶႃႈဝႃႈၼႆ။ ၼႆႉတူၺ်းၼႂ်းယူႇထုပ်ႉၶႃႈ ၶႃႈတိုၵ်ႉႁၼ်ၼႆႉ ၶႃႈႁၼ်ႁေၵေႃႈ ၶႃႈတူၺ်းပဵၼ်သွင်သၢမ်ပႅၼ်ႇၼႃႇ ၶႃႈတူၺ်းပဵၼ်သွင်သၢမ်ပႅၼ်ႇ ၶႃႈၸူမ်းၼႃႇ။ မိူဝ်ႈဝႃးၼႆႉ ၶႃႈလႆႈႁၼ် ၼႂ်းၾဵတ်ႉပုၵ်ႉဢၼ်ၼိုင်ႈဢႃႇ ပဵၼ်ပီႈၼွင်ႉၵႃလိၶဝ်ႁဵတ်းၽြႃး ၽြႃးၼၵႃးမုင်း မႆႉသၢင်းၸိင် ၽြႃးသီႇဝလိ ၸဝ်ႈသီႇဝလိ ၸဝ်ႈဢုပၵုတ်ႈ ၸဝ်ႈသင်ႇၵေႇၸေး ၸဝ်ႈၽြႃးလၢႆမဵဝ်းလၢႆၸဝ်ႈ ပဵၼ်မႆႉသၢင်းၸိင် ဢၼ်ဝႃႈၼၼ်ႉ ၶႃႈသမ်ႉၶုၵ်းၸႂ်လႆႈဝႃႈ ဢူဝ်ႈ တီႈမိူင်းထႆးၼႆႉ ဢၼ်ပိူၼ်ႈဢဝ်မႆႉမၢၵ်ႇၵႅင်း ၶႅၵ်ႇႁဵတ်းႁၢင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပဵၼ်သထေးဝႃႈၼႆ ၶႃႈတေလၢတ်ႈပီႈၼွင်ႉတႆးႁဝ်းၼႆႉ တင်ႈတႄႇမိူဝ်ႈဝႃးၼႆႉ ၶႃႈၸဵၼ်းၸႃးဝႆႉၵႂၢမ်းၶေႃႈၼႆႉၼႆႉၼႃႇ တင်ႈတႄႇမိူဝ်ႈဝႃးမႃးထိုင်မိူဝ်ႈၼႆႉ ၵမ်းၼႆႉ ၶႃႈလႆႈလၢတ်ႈဢဝ်ဢႃႈ ၶႃႈလႆႈလၢတ်ႈဢႃႈ ပဵၼ်ၵုသူဝ်ႇဢႃႈ လႆႈၵုသူဝ်ႇဢႃႈ တူၼ်ႈမၢၵ်ႇၵႅင်းၶႃႈၼႃႇ တူၼ်ႈမၢၵ်ႇၵႅင်းယႂ်ႇယႂ်ႇ ၼိုင်ႈယႂ်ႇၼိုင်ႈလီဢႃႈ တူၼ်ႈမၢၵ်ႇၵႅင်း မႆႉမၢၵ်ႇၵႅင်းၶႃႈဢႃႈ ဢဝ်မႆႉမၢၵ်ႇၵႅင်းၼႆႉ ၶႅၵ်ႇၼႃႇ ၶႅၵ်ႇႁဵတ်းႁၢင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ဢဝ်သွင်ႇဝႆႉၶႃႈၼႃႇ ပဵၼ်သထေးၶႃႈဝႃႈၼႆ ဢဝ်မႆႉမၢၵ်ႇၵႅင်းၶႃႈၼႃႇ ဢၼ်ၼႆႉ ပေႃးၸႃႉၶၢႆၼႆႉ ပဵၼ်တွင်းၶႃႈၼႆႉ ပဵၼ်တွင်းၼႃႇ ၵူၺ်းၵႃႈ ပေႃးပဵၼ်မႆႉၼႆႉ တူဝ်ႁဵတ်းၶႅမ်ႉၶႅမ်ႉ မိူဝ်ႈၵူင်ႁၵ်းၼႃႇ တူဝ်ႁဵတ်းယႂ်ႇယႂ်ႇ ပေႃးႁဵတ်းလဵၵ်ႉၼႆႉ ၵူင်ႁၵ်းၼေႃႈ ႁဵတ်းယႂ်ႇယႂ်ႇၼႃႇ ပေႃးပဵၼ်မႆႉမၢၵ်ႇၵႅင်း ႁဵတ်းႁႂ်ႈသွင်ႇဝႆႉ ဢဝ်မႆႉမၢၵ်ႇၵႅင်းၼႆႉ ၶႅၵ်ႇႁဵတ်းႁၢင်ႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ၵူဝ်းၵႆႇဝႆႉၶႃႈၼႃႇ ပဵၼ်သထေး ဢၼ်ၼႆႉတႄႉ ဢၼ်ၵူၼ်းမိူင်းထႆးၶဝ် လႆႈႁဵတ်းသွင်ႇႁႂ်ႈလႄႈ ၶဝ်ဢွင်ႇဢဝ်တူဝ်လဵဝ်ၼႆႉ ၶႃႈၶဝ်ၵႂႃႇတူၺ်းတီႈၶဝ်ႁဵတ်းၶၢႆၼႆႉ ၼိုင်ႈသူႇၼႆႉ 200,000 ၶႃႈဝႃႈ ငိုၼ်းထႆးၼႆႉ ၼိုင်ႈသူႇၶႃႈၼႃႇ 200,000 ၶႃႈဝႃႈ ၶဝ်ဝႃႈ ဢူဝ်ႈ ၵႃႈတႄႉၵႃႈဝႃႈ ၵႃႈလိူဝ်တွင်းၵႂႃႇၼေႃႈ တွင်းၼႆႉ ဢၼ်ၼႆႉ ဢမ်ႇထိုင်သႅၼ်ၶႃႈ ဢၼ်ၼႆႉ ဢမ်ႇထိုင်သႅၼ်ၼႃႇ။ ပေႃးပဵၼ်မႆႉမၢၵ်ႇၵႅင်းၼႆႉ 200,000 ၶဝ်ဝႃႈ။ ဢလူဝ်း ၵႃႈဝႃႈၵႃႈ သမ်ႉမီးၵူၼ်းသိုဝ်ႉၼမ် ၵူၼ်းၸွင်ႇၵေႃႈမီးၼႃႇ။ ၼႆႉ မိူဝ်ႈလဵဝ်ၼႆႉ မႅၼ်ႈၽွင်းတီႈၵူၼ်း လႄႇၵၼ်ၸွင်ႇၶႃႈ။ ၶႃႈၵေႃႈငႃႈၸွင်ႇၵေႃႈ တႄႉဝႃႈ ၶႃႈတူၺ်းလႃးၶႃးဢႃႈ ၶႃႈတူၺ်းၵၢင် 200,000 ၼႆႉ ၵႃႈၼႃႇ ၼႃႇ ၵႃႈတဵမ်ၵၢင်ၵေႃႈ ၼႃႇ လူဝ်ႇ ၵႃႈတဵမ်ၵၢင် လူဝ်ႇႁဝ်းမီး ဢၼ် ဝတ်ႉထုၼမ်ၼမ် ႁႂ်ႈၵႂႃႇပၼ်ၶဝ် ၼႃႇ ၵႃႈတဵမ်ၵၢင် ပဵၼ်ၶွင်လီလူးၼေႃႈ ပဵၼ်ၶွင်လီ။ ဢၼ်ၼႆႉပဵၼ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပဵၼ်တွင်းၶႃႈၼႃႇ ပဵၼ်တွင်း ပဵၼ်တွင်း။ ဢၼ်ၼႆႉသမ်ႉပဵၼ်တွင်းလိူင် ၼႃႇ တွင်းလိူင် တွင်းပႃးၶမ်း။ ဢၼ်ၼႆႉပဵၼ်တွင်းပဵၼ်ႇၸလေႃးႁ တွင်းႁႃႈမဵဝ်း မီးၶမ်း မီးငိုၼ်း မီးၸိုၼ်း မီးလဵၵ်း မီးသွတ်ႇ မီးႁႃႈမဵဝ်း ပိူၼ်ႈႁွင်ႉပဵၼ်ႇၸလေႃးႁ ၼႆႉၼႃႇ ပဵၼ်ႇၸလေႃးႁ ပဵၼ်ႇၸ ပွင်ႇဝႃႈႁႃႈ တွင်းႁႃႈမဵဝ်း ဢၼ်ၼႆႉ ၸႃႉဝၢင်းဢွၵ်ႇမႃးလမ်လမ်ႁေ ဢၼ်ၼႆႉသမ်ႉတွင်းလိူင် ၼႃႇ တွင်းလိူင် ၼႃႇ ၼႆႉၶႃႈ ပေႃးၸဝ်ႈလႂ်ၶႂ်ႈလႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဢၼ်ပဵၼ်တွင်းၵေႃႈ ၵပ်းသိုပ်ႇမႃး။ ၵူၺ်းၵႃႈ ပေႃးၶႂ်ႈလႆႈပဵၼ်မႆႉ ႁႂ်ႈပဵၼ်မႆႉမၢၵ်ႇၵႅင်းၼႆႉ ႁဝ်းၵေႃႈလူဝ်ႇဢဝ်မႆႉမၢၵ်ႇၵႅင်း ၵႂႃႇၸူးပီႈၼွင်ႉၵႃလိ ၵႃလိၵုၼ်ႁဵင်ၼၼ်ႉၼႃႇ ပိူၼ်ႈမေႃၶႅၵ်ႉ ႁဝ်းၵေႃႈၵႂႃႇၸၢင်ႈၶဝ်ၶႅၵ်ႉၼႃႇ မႆႉမၢၵ်ႇၵႅင်းၼႃႇ။ ဢဝ်မႆႉမၢၵ်ႇၵႅင်း ဢၼ်တူၼ်ႈယႂ်ႇယႂ်ႇ ၵႄႇၵႄႇ ၼိုင်ႈၵႄႇၼိုင်ႈလီၼႃႇ မႆႉမၢၵ်ႇၵႅင်း တွင်းဝႆႉၵၼ်ၼႃႇ ၼႆႉ လႆႈၶႅမ်ႉၶျၢၼ်ႇၼႃႇၶႃႈ ဝႃႈၼႆ မၢၵ်ႈမီးၼႃႇဝႃႈၼႃႇ။ ဢဝ်ၵႃႈၼႆႉၵွၼ်ႇၼႃႇ မိူဝ်ႈၼႆႉၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီၵိၼ်ဝၢၼ် ၽေးၵၢင်ႉယၢၼ်ၵၢင်ႉၵူႈၵေႃႉ ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ်ၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။